မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ် လၢႆးၵၢၼ်ၸိၼ်းသႄႇၼႆၶႃႈ လၢႆးၵၢၼ်ၸိၼ်းသႄႇထႅင်ႈၶႃႈ။ ၵေႃႈမိူဝ်ႈဝႃးၵေႃႈ ၵွပ်ႈပိူဝ်ႈၶၢဝ်းယၢမ်းမၼ်းသဵင်ႈၵႂႃႇၶႃႈၼေႃႈ မၼ်းတၼ်းလႆႈလၢတ်ႈယဝ်ႉ။ ႁဝ်းၶႃႈႁၢင်ႈႁႅၼ်းမႃး ၶေႃႈထၢမ်ၼႆႉမီးယူႇ မီးၸဵတ်းၶေႃႈပႅတ်ႇၶေႃႈၵၼ်ၶႃႈ။ ၵူၺ်းၵႃႈ မိူဝ်ႈဝႃးၼႆႉ ႁဝ်းၶႃႈလႆႈထၢမ် ၵႂၢမ်းထၢမ်လၢႆလၢႆတႄႉ လႆႈတွပ်ႇၶေႃႈၼိုင်ႈၵူၺ်းၶႃႈ။ ဢၼ်တီႈလိူဝ် တိုၵ်ႉၵိုတ်းယူႇထႅင်ႈႁူၵ်းၶေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်ၶႃႈၼေႃႈ။ လၢႆးၵၢၼ်ၸိၼ်းသႄႇၶႃႈ ဢၼ်ႁဝ်းၶႃႈတေလၢတ်ႈဝၼ်းလႂ်ဝၼ်းၼၼ်ႉၼႃႇ ႁဝ်းၶႃႈတေလၢတ်ႈ လူဝ်ႇလႆႈၼုင်ႈသိူဝ်ႈ လူဝ်ႇလႆႈၼုင်ႈသိူဝ်ႈသီၸိူင်ႉႁိုဝ် ႁႂ်ႈၵႃႉၶၢႆလီ ၼုင်ႈသိူဝ်ႈၸိူင်ႉႁိုဝ် ႁႂ်ႈမီးမဵတ်ႉတႃႇလီ ၵႂႃႇတၢင်းလႂ်မီးၸူၵ်ႈမီးလၢပ်ႈၼႃႇ။ ဢၼ်လူဝ်ႇႁဵတ်းပဵၼ်ဢီႈသင်လၢႆလၢႆ ဢၼ်လူဝ်ႇဢမ်ႇ ဢၼ်တီႈဢမ်ႇပႆႇလူဝ်ႇႁဵတ်း ထၢမ်မီးသင် လူဝ်ႇလႆႈသတိမီးသင် ၸိူဝ်းၼႆႉ ႁဝ်းၶႃႈတေထၢမ် ၵူၼ်းႁူႉၵၼ်ၼႃႇ ၵူၼ်းႁူႉ ၵူၼ်းႁူႉၼႆႉ ပိူၼ်ႈႁွင်ႉဝႃႈ ၵူႇရု။ မၼ်းဢွၵ်ႇၼႂ်းၵႂၢမ်းပႃႇလိဝႃႈ ၵုရုၼႃႇၶႃႈ။ ၵႂၢမ်းပႃႇလိဝႃႈ ၵုရု။ ၵုရုၼႆႉ ပွင်ႇဝႃႈ ၽူႈႁူႉ။ ၵေႃႈၵႂၢမ်းတႆးဝႃႈ ၶူးၼၼ်ႉၼႃႇ ၶူး ၶရူႇၼႆႉၼႆႉ မၼ်းမႃးၵႂၢမ်းပႃႇလိလူးၶႃႈ ပဵၼ်ၵုရုၼၼ်ႉၼႃႇ ၵုရု ၵုရုၼၼ်ႉၼႃႇၼႃႇ။ ၶူးဢၼ်ဝႃႈလုၵ်ႉၵၼ်ၼၼ်ႉမႃးၶႃႈၼေႃႈ။ ၽူႈႁူႉၼႃႇ ႁဝ်းၶႃႈတေထၢမ်ၵူၼ်းႁူႉ ႁႂ်ႈႁဝ်းၶႃႈလႆႈထွမ်ႇၸွမ်းၵၼ်ၶႃႈ။ ႁဝ်းၶႃႈတေဢၢၼ်ႇၼႄလွင်ႈဢၼ်ၵိုတ်းမိူဝ်ႈဝႃးၶႃႈၼေႃႈ။ ပေႃးၼႃႈႁိူၼ်းဝၢႆႇၵႂႃႇၸူးၽၢႆႇတၢင်းလႂ် ထုၵ်ႇလီတႃးသီဢီႈသင် ပေႃးၶႂ်ႈပၢႆးယူႇလီ ၶႅမ်ႉတဵမ်ထူၼ်ႈလႄႈ လွင်ႈၼႃႈႁိူၼ်းမူၼ်းလီ မီးလွင်ႈမၼ်ႈၵိုမ်းသဵင်ႈၵႃႈ ပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ၼႆၸိုင် ထုၵ်ႇလႆႈတႃးသီဢီႈသင်ၼႆၶႃႈ။ ၶေႃႈထီႉဢၼ်မိူဝ်ႈၼႆႉ ႁဝ်းၶႃႈတေထၢမ်ၼႃႇ။ ၵမ်းၼႆႉႁႃႉ ပေႃးၼႃႈႁိူၼ်းဝၢႆႇၵႂႃႇၸူးတၢင်းလႂ် ထုၵ်ႇလီတႃးသီသင် ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼိူဝ်ႁဝ်းၶႃႈ ၵူၼ်းဢၼ်ယူႇၼႂ်းႁိူၼ်းလဵဝ်ၵၼ် ႁႂ်ႈပေႃးမေႃႁၵ်ႉၵၼ် မီးမဵတ်ႉတႃႇတီႈၵၼ် ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၸိူဝ်းၼႆႉ ထုၵ်ႇလီတႃးသီသင်ၼႆၶႃႈၼေႃႈ။ ယဝ်ႉၵေႃႈ ပေႃးၼႃႈႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းလႂ် လႄႈ ဢမ်ႇထုၵ်ႇလီတႃးသီသင် သီလႂ်လူဝ်ႇလႆႈငိူင်ႉဝႄႈၶႃႈၼေႃႈ။ သီမဵဝ်းဢၼ်ဢမ်ႇလူဝ်ႇလီတႃးၼၼ်ႉ ၼႃႈႁိူၼ်းႁဝ်းၶႃႈ ဝၢႆႇတၢင်းလႂ် လူဝ်ႇလႆႈငိူင်ႉဝႄႈသီသင်ၼႆ ႁဝ်းၶႃႈတေထၢမ်ၵၼ်ၼေႃႈ။ ယဝ်ႉၵေႃႈ ႁိူၼ်းလင်ၼိုင်ႈလႄႈလင်ၼိုင်ႈ ၸဵင်ႇလႂ်ၽၢႆႇလႂ် တေမီးၽွၼ်းလီတီႈၵူၼ်းၵေႃႉလႂ်ၼႆၶႃႈၼေႃႈ။ တေမီးတီႈလုၵ်ႈႁႃႉ တီႈပေႃႈႁႃႉ တီႈမႄႈႁႃႉ တီႈပီႈၼွင်ႉ တေမီးတီႈလႂ်ၼႆၶႃႈၼေႃႈ။ တေမီးတီႈၵူၼ်းၵေႃႉလႂ်ၶႃႈ ၽွၼ်းလီၽွၼ်းၸႃႉမၼ်းၶႃႈၼေႃႈ။ လႄႈၵေႃႈ ၸိၼ်းသႄႇလႆႈလၢတ်ႈဝႃႈ ဢမ်ႇလီပွႆႇႁႂ်ႈႁိူၼ်းႁဝ်းၶႃႈၼၼ်ႉ ၵဝ်ႇၶႃႈ။ ယႃႇပေပၼ်ၵဝ်ႇ ယႃႇပေပၼ်ယွၵ်ႇၶႃႈၼေႃႈ။ ၽွၼ်းၸႃႉတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးလုၵ်ႈဢွၼ်ႇ လိုဝ်ၵႂၢမ်းပေႃႈၵႂၢမ်းမႄႈ လုၵ်ႈဢွၼ်ႇဢမ်ႇထွမ်ႇၵႂၢမ်းပေႃႈမႄႈ ဢမ်ႇၼၼ်ၵေႃႈ လုၵ်ႈဢွၼ်ႇတိုဝ်ႉ ၶၢၼ်ႉၵႂႃႇႁူင်းႁဵၼ်း ၶၢၼ်ႉသွၼ်လိၵ်ႈသွၼ်လၢႆး ဝႃႈယၢပ်ႇသွၼ်ယၢပ်ႇၸိူဝ်းၼႆႉၵေႃႈ တေႁဵတ်းႁိုဝ်ၼႆၶႃႈ။ ႁဝ်းၶႃႈတေထၢမ်ၸိၼ်းသႄႇၶႃႈ။ မိူဝ်ႈၼႆႉၵေႃႈ ထွမ်ႇၸွမ်းၵၼ်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵေႃႈႁဝ်းၶႃႈလၢတ်ႈ ယွၼ်းပိုတ်ႇပၢင်ၸိၼ်းသႄႇၶႃႈမႃးၶႃႈၼေႃႈ။ မႃးႁူပ်ႉၵပ်းပေႃႈမႄႈပီႈၼွင်ႉၶဝ်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းသိၼ်သႄႇ တေဢဝ်ၼမ်ႉႁူႉလီလီ တၢင်းႁူႉလီလီ ဢၼ်ၶႅမ်ႉၶႅမ်ႉၼၼ်ႉ မႃးတွၼ်ႈ မႃးၽၢၵ်ႇ မႃးတွၼ်ႈ မႃးလၢတ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵၼ်ၶႃႈၼေႃႈ။ ပေႃးထွမ်ႇတူၺ်းၶႃႈ ၵူႈမိူဝ်ႈလီ တေထၢမ်မႃးၶဝ်ႈမႃးၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ထႅင်ႈၵမ်းၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇၶႃႈ။ မိူဝ်ႈၼႆႉ ဝၼ်းထီႉ 27 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈၼေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ လႄႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႃႇၶႃႈ။ ႁူဝ်ၶေႃႈမိူဝ်ႈၼႆႉ မီးၼင်ႇၼႆၶႃႈ။ ႁူဝ်ၶေႃႈၵႂၢမ်းထၢမ် ၶေႃႈထီႉၼိုင်ႈၶႃႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼႆၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝႃႈ ဝၼ်းၼၵႃးၼႃႇ ဝၼ်းငိူၵ်ႈ။ ၵွပ်ႈၼၼ် မိူဝ်ႈၽုၵ်ႈၼႆႉ ငိူၵ်ႈၼႃႇ လႄႈတင်းမႃ ဢမ်ႇမႅၼ်ႈၵၼ်ၶႃႈ။ မိူဝ်ႈၽုၵ်ႈ ၽူႈလႂ်သေဢမ်ႇဝႃႈ ပေႃးဝႃႈၵိူတ်ႇပီငိူၵ်ႈၼႃႇ ဢမ်ႇၼၼ်ၵေႃႈ မႃၼႃႇ 2 ပီၼႆႉ လူဝ်ႇလႆႈမီးသတိၶႃႈၼႃႇ။ 2 ပီၼႆႉၼႃႇ ဢမ်ႇမႅၼ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ။ ဢေႃႈၶႃႈ ၵူၼ်းၵိူတ်ႇပီငိူၵ်ႈ လႄႈ ၵူၼ်းၵိူတ်ႇပီမႃၼႆႉ ဢေႃႈၶႃႈ ဢမ်ႇမႅၼ်ႈၵၼ် လႆႈဝႆႉသတိၶႃႈ မိူဝ်ႈၽုၵ်ႈၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသွင်ၶႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၼႆၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈလိၼ်ၶႃႈ။ ၵူၺ်းၵႃႈ ပဵၼ်ထၢတ်ႈလိၼ် မိူၼ်ၼင်ႇလွႆၼႃႇ ထၢတ်ႈလိၼ်ယႂ်ႇ။ ၵွပ်ႈၼၼ် မိူဝ်ႈၽုၵ်ႈ ၵူၼ်းတေမီးမႃႇၼယႂ်ႇ တေမီးမႃႇၼယႂ်ႇႁေ ယဝ်ႉၵေႃႈပဵၼ် မိူဝ်ႈၽုၵ်ႈ ၵူၼ်းတေတိုဝ်ႉ ၵူၼ်းတေလိူဝ်ၵႂၢမ်းၼိုင်ႈၶႃႈ မိူဝ်ႈၽုၵ်ႈၼၼ်ႉၶႃႈၼႃႇ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသၢမ်ၶႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင် ပေႃးႁႅင်းထၢတ်ႈၸႂ်တူၵ်း ဢမ်ႇၼၼ်ၵေႃႈ ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉၶႃႈ။ ထုၵ်ႇလီသႂ်ႇသီလိူင်ၸိူဝ်းၼႆႉၶႃႈ ထုၵ်ႇလီသႂ်ႇသီလိူင် ယဝ်ႉၵေႃႈ သီၵေႃႇၾီႇ သီသူမ်ႈ မီးသၢမ်သီၼႆႉၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသီႇၶႃႈ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ပေႃးၶႂ်ႈၽီၵူၼ်းတင်းလၢႆ မီးမဵတ်ႉတႃႇႁၵ်ႉၼႆၶႃႈ ၼႆၶႃႈ။ ထုၵ်ႇလီသႂ်ႇသီၶၢဝ်ၶႃႈ ၽုၵ်ႈထုၵ်ႇလီသႂ်ႇသီၶၢဝ်ၶႃႈၼေႃႈ သီလဵဝ်ၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉႁႃႈၶႃႈ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ ၵႃႉၶၢႆမီးၼမ်ႉမျၢတ်ႈၼမ်ႉတူဝ်ၼႆၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသီၶဵဝ်ၶႃႈ။ ပေႃးသႂ်ႇသီၶဵဝ်ၼႆႉ တေပဵၼ်မိူၼ်ၼင်ႇၶူးမိူင်းလီထၢမ်ၶဝ်ႈမႃးၼၼ်ႉၶႃႈ။ တေၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈၵၼ်ၼေႃႈ။ ဢေႃႈၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉႁူၵ်းၶႃႈ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇႁၵ်ႉၼႆႁဝ်းၶႃႈၼႆၶႃႈ။ ၸဵင်ႇၸၢၼ်းဝၼ်းဢွၵ်ႇသိုဝ်ႈသိုဝ်ႈၶႃႈ။ ၵႂႃႇၸဵင်ႇၸၢၼ်းဝၼ်းဢွၵ်ႇသိုဝ်ႈသိုဝ်ႈၶႃႈၼေႃႈ။ ဢေႃႈၶႃႈ ၵႂႃႇၸဵင်ႇၸၢၼ်းဝၼ်းဢွၵ်ႇၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉၸဵတ်းၶႃႈ။ ၶေႃႈထီႉၸဵတ်းၼႆႉ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ၵႂႃႇၸူးတၢင်းႁွင်ႇသိုဝ်ႈသိုဝ်ႈၶႃႈၼႃႇ။ ဢေႃႈၶႃႈ။ ၵႂႃႇၸူးတၢင်းႁွင်ႇသိုဝ်ႈသိုဝ်ႈ။ ၵႂႃႇတၢင်းႁွင်ႇၶႃႈၼေႃႈ ၶႃႈ လီ။ ယဝ်ႉၵေႃႈ ၵႂၢမ်းထၢမ်ၶေႃႈထီႉပႅတ်ႇၶႃႈ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ ႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇ ပၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ မိူဝ်ႈၽုၵ်ႈၼၼ်ႉ ပိူၼ်ႈႁွင်ႉ တၢင်းၶႄႇပိူၼ်ႈႁွင်ႉဝၼ်းငုၺ်ႉၼႃႇႁႃႉ ငုၺ်ႉ။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈဢၼ်ထုၵ်ႇလီၵေႃႇၸႃႉပထမႁဵတ်းၼႆႉ တင်ႈတဵင်းၶႃႈ တင်ႈတဵင်းမႂ်ႇၼႃႇႁႃႉ။ ယဝ်ႉၵေႃႈ ၵႂႃႇသူးတွင်းတီႈထွတ်ႈတီႈမျၢတ်ႈ တီႈဢၼ်ႁဝ်းယုမ်ႇယမ်ၼပ်ႉထိုဝ်ၼၼ်ႉၼႆၵေႃႈ ၶေႃႈသူးတွင်းၶွင်ၼၼ်ႉၵေႃႈ တေတဵမ်ထူၼ်ႈၼႃႇၼေႃႈ။ ယဝ်ႉၵေႃႈ ၼႂ်းၵၢၼ်တီႈတေၵႃႉၶၢႆၵေႃႈ ပဵၼ်ဝၼ်းလီၶႃႈ။ ၼႂ်းၵၢၼ်တီႈၵႃႉၶၢႆ ၼႂ်းၵၢၼ်တီႈတေမၵ်းမၼ်ႈလူင်းလၢႆးမိုဝ်း ၼႂ်းၵၢၼ်တီႈမင်ႇၵလႃႇသွင်ႇၵၼ် တႅင်ႇငၢၼ်းၵၼ်ၼႆႉၵေႃႈ ပဵၼ်ဝၼ်းလီၶႃႈ။ ၼႆႉၶႃႈ ဢၼ်လီတႄႇၸႃႉပထမႁဵတ်း ၼႂ်းဝၼ်းၽုၵ်ႈၼၼ်ႉၶႃႈ ၼႃႇႁႃႉ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉၵဝ်ႈၶႃႈ။ မိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉတဵမ်တဵမ် ပိူၼ်ႈႁွင်ႉဝႃႈ လိူဝ်သေဝၼ်းငုၺ်ႉ။ ဝၼ်းငုၺ်ႉ တီႈပွင်ႇဝႃႈႁိုဝ်ၼႆ ဝၼ်းငုၺ်ႉၼႆႉ တီႈပွင်ႇဝႃႈ မီးၽေးၵိုင်ႉၵၢင်ႉၼႃႇ ဝႃႈတေပဵၼ်ၶိုၼ်ႈလွႆလူင်းႁိူဝ်းၼႃႇ။ ၸႃႉဢၼ်ပဵၼ်ဢူၺ်းၵေႃႉၶဝ် ၵႆႉၶဝ်ထိူၼ်ႇၶဝ်ၶိူဝ်းၸွမ်းၼၼ်ႉၼႃႇ။ ပေႃးၺႃးဝၼ်းငုၺ်ႉယိၵ်ႈ ႁွင်ႉတဵမ်တဵမ်ဝႃႈ ႁွင်ႉငုၺ်ႉယိၵ်ႈ။ ပေႃးၺႃးဝၼ်းငုၺ်ႉယိၵ်ႈၼႆ လူဝ်ႇလႆႈဝႆႉသတိယႂ်ႇယႂ်ႇၼမ်ၼမ် ပဵၼ်လမ်ႇလွင်ႈၼႃႇ။ ၵွပ်ႈပိူဝ်ႈမၼ်းမႅၼ်ႈၸွမ်းၵၢၼ်ဢၼ်တႃႇတီႈတေၵႂႃႇဢႅဝ်ႇထိူၼ်ႇ ၶိုၼ်ႈႁူၺ်ႈၶိုၼ်ႈလွႆ ဢမ်ႇၼၼ်ၵေႃႈ ၵႂႃႇတူတ်ႈၶိုၼ်ႈတူၼ်ႈမႆႉသုင် ၶိုၼ်ႈတီႈသုင် လူင်းတီႈတႅမ်ႇၼႃႇႁႃႉ ၶိုၼ်ႈတိုၵ်းသုင်သုင်ၼေႃႈ။ ဢမ်ႇၼၼ်ၵေႃႈ ဢႅဝ်ႇထိူၼ်ႇ မိူၼ်ၼင်ႇဝႃႈၼၼ်ႉၼႃႇ ယဝ်ႉၵေႃႈ ဢဝ်လဵၼ်ႈၼမ်ႉ လမ်ၼမ်ႉ ဢမ်ႇၼၼ်ၵေႃႈ ၶီႇႁိူဝ်းလဵၼ်ႈၼိူဝ်ၼမ်ႉ ၸွမ်းၼႆႉ ၶိုၼ်ႈၼိူဝ်လွင်ႈတႂ်ႈ ၸွမ်းၼႆႉ ပႆႇလီၶႃႈ မိူဝ်ႈၽုၵ်ႈၼၼ်ႉၶႃႈၼေႃႈ။ ဢမ်ႇလီလိူဝ်ပိူၼ်ႈ ၼႂ်းၵၢၼ်ၶိုၼ်ႈႁူၺ်ႈလႄႈ လူင်းႁိူဝ်းၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 10 ၶႃႈ ထၢမ်ပုၼ်ႈတႃႇၼၢင်းယိင်းၶႃႈ။ မိူဝ်ႈၽုၵ်ႈၼႆႉ ၵူၼ်းယိင်းၸိူဝ်းဢၼ်ပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ်ၼႆႉ လူဝ်ႇလႆႈသတိဝီႇရိယ မီးၸိူင်ႉႁိုဝ်လၢႆလၢႆၶႃႈ။ မီးသၢမ်မဵဝ်းၶႃႈ။ ၼိုင်ႈ ယႃႇပေၵႂႃႇယူႇၼႂ်းမုၵ်ႉၽႆးၸႄႈ ၸိူင်ႉၼၼ်ၼႃႇ။ ၵႂႃႇၵမ်းၵမ်းၼႆႉ ဢွၵ်ႇမႃးၵေႃႈလႆႈ ပေႃးဢမ်ႇၵႂႃႇၶႅၼ်းလီၶႃႈၼႃႇ။ ၸၢင်ႈပဵၼ်မုၵ်ႉၽႆးမွင်ႁိူၼ်းၼႆႉ မၼ်းပဵၼ် မုၵ်ႉၾႆးၶဝ်ႁဵတ်းဝႆႉ ႁႅၼ်ႇတီႇႁႅင်းၵူၺ်းၼႃႇ။ ယႃႇပေလဵၼ်ႈၸမ်မုၵ်ႉၾႆးၼမ်ၼႃႇၶႃႈၼႃႇ ဢမ်ႇၽုၵ်ႈၼႃႇ။ ယဝ်ႉၵေႃႈ ယႃႇပေၵႂႃႇယူႇၵႂႃႇၸႄႈၵႂႃႇၵိၼ်ၶဝ်ႈၼမ်မုၵ်ႉၾႆးၼၼ်ႉ ဢဝ်ဢွၵ်ႇမႃးၵိၼ်တၢင်းၼွၵ်ႈၶႃႈၼေႃႈ ဢၼ်ပဵၼ်မႄႈမၢၼ်ႈၶဝ်။ သၢမ် ယႃႇပေၵႂႃႇလဵၼ်ႈၸွမ်းဢၼ်တီႈပိူၼ်ႈ ၼိုင်ႈ ၶေႃႈထူၼ်ႈသၢမ်ၼႆႉ ယႃႇပေၵႂႃႇၸႂ်းၵူၼ်းၼႂ်းထွင်ႇ ယႃႇပေၵႂႃႇတီႈဢၼ်ပိူၼ်ႈၶင်သတ်းၶင်ၵူၼ်းၶႃႈၼေႃႈ။ တီႈဢၼ်မၼ်းပဵၼ် ဝႃႈတီႈပဵၼ် တီႈပိူၼ်ႈၶင်ၶွၵ်ႈ ၶင်ၼူၵ်ႉ ၶင်မူ ၶင်မႃ ၶင်ပဵတ်း ၶင်ၵႆႇ ၶင်ၼႆႇ ၶင်ၸွၼ်ႈ ၶင်ၵေႃႈယဝ်ႉ ယႃႇပေၵႂႃႇၸမ်ၶႃႈ။ ပေႃးဢမ်ႇၵႂႃႇၸမ်ၸွမ်းၼႆၼႆၵေႃႈ ယဝ်ႉၵေႃႈ ထႅင်ႈမဵဝ်း ဢမ်ႇလီၵႂႃႇလႄႇသူၼ်သတ်းၶႃႈ။ ၵွပ်ႈဝႃႈ သူၼ်သတ်းပိူၼ်ႈၶင်သတ်းဝႆႉပၼ်တူၺ်းၶႃႈၼႃႇ။ ဢေႃႈၶႃႈ။ ပေႃးၵႂႃႇၸွမ်းၼႆၼႆ လုၵ်ႉတေတၢင်းလူႉလႄႈၶႃႈ။ ပေႃးၼၼ် ယႃႇပေၵႂႃႇၶႃႈၼႃႇ။ မီးသတိသၢမ်လွင်ႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇ တီႈႁဝ်းၶႃႈထၢမ်တွပ်ႇ ဝၼ်းလႂ်ဝၼ်းၼၼ်ႉၶႃႈ။ ၵႂၢမ်းထၢမ်ၶႃႈၼႆႉမိူၼ်ၵၼ် တႄႇဝႃႈ ၵႂၢမ်းတွပ်ႇတႄႉ ဢမ်ႇမိူၼ်ၵၼ်ႁေဝၼ်းၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵမ်းၼႆႉ သိုပ်ႇသေလွင်ႈထၢမ်တွပ်ႇယဝ်ႉ ႁဝ်းၶႃႈတေသိုပ်ႇ ဢၼ်လၢႆးၵၢၼ်ဢၼ်မိူဝ်ႈဝႃး ႁဝ်းၶႃႈလႆႈထၢမ်ၸိၼ်းသႄႇႁဝ်း လွင်ႈႁိူၼ်းၶႃႈ လွင်ႈႁိူၼ်း။ မိူဝ်ႈဝႃးၼႆႉ ထၢမ်ဝႃႈ ႁိူၼ်းဝၢႆႇၵႂႃႇၸူးတၢင်းလႂ် မီးတီႈပွင်ႇဝႃႈၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ ၸိၼ်းသႄႇလႆႈလၢတ်ႈဝႆႉဝႃႈ တၢင်းဢွၵ်ႇပဵၼ်ထၢတ်ႈမႆႉ ၸဵင်ႇၸၢၼ်းဝၼ်းဢွၵ်ႇ ပဵၼ်မႆႉယုင်း မႆႉၶိူဝ်း၊ တၢင်းၸၢၼ်းပဵၼ်ထၢတ်ႈၾႆး ၸဵင်ႇၸၢၼ်းဝၼ်းတူၵ်းပဵၼ်ထၢတ်ႈလိၼ် လိၼ် တၢင်းတူၵ်းပဵၼ်ထၢတ်ႈၶမ်း ၸဵင်ႇႁွင်ႇဝၼ်းတူၵ်းပဵၼ်ထၢတ်ႈတွင်း ထၢတ်ႈၶမ်းၶႃႈ။ တၢင်းႁွင်ႇပဵၼ်ထၢတ်ႈၼမ်ႉ ၸဵင်ႇႁွင်ႇဝၼ်းဢွၵ်ႇပဵၼ်ထၢတ်ႈလိၼ် တၢင်းဢွၵ်ႇသိုဝ်ႈသိုဝ်ႈပဵၼ်ထၢတ်ႈမႆႉ ၸႃႉၵႂႃႇၸိူဝ်းၼႆႉ။ သင်ဝႃႈ ပေႃႈမႄႈပီႈၼွင်ႉၶဝ် မိူဝ်ႈဝႃးဢမ်ႇလႆႈတူၺ်း မႃးတူၺ်းမိူဝ်ႈၼႆႉ ပေႃးၼႆၸိုင် ၶိုၼ်းၵႂႃႇတူၺ်းၶိုၼ်းတၢင်းလင်ၶႃႈၼေႃႈ၊ ၶိုၼ်းၵႂႃႇတူၺ်းၶိုၼ်းတၢင်းလင် ၵႂႃႇတူၺ်းဝႃႈ ဢၼ်ႁဝ်းၶႃႈလႆႈလၢတ်ႈၵႂႃႇၼၼ်ႉ တီႈၸိၼ်းသႄႇလႆႈပွင်ႇလႅင်းဝႆႉၼၼ်ႉ မၼ်းၶႅမ်ႉၼႃႇၶႃႈ။ မိူဝ်ႈဝႃးၼႆႉၶႃႈၼႃႇ မၼ်းၶႅမ်ႉၼႃႇၶႃႈ။ မၼ်းမီးပႅတ်ႇၼႃႈမိူင်းၶႃႈဢေႃႈ၊ မၼ်းမီးပႅတ်ႇၼႃႈမိူင်းၶႃႈ။ တၢင်းဢွၵ်ႇပဵၼ်ထၢတ်ႈမႆႉ၊ တၢင်းတူၵ်းပဵၼ်ထၢတ်ႈၶမ်း၊ တၢင်းၸၢၼ်းပဵၼ်ထၢတ်ႈၾႆး၊ တၢင်းႁွင်ႇပဵၼ်ထၢတ်ႈၼမ်ႉၼႆၶႃႈၼေႃႈ။ ယဝ်ႉၵေႃႈ ၸဵင်ႇၸၢၼ်းဝၼ်းဢွၵ်ႇပဵၼ်မႆႉယုင်းၶႃႈ၊ ၸဵင်ႇၸၢၼ်းဝၼ်းတူၵ်းပဵၼ်ထၢတ်ႈလိၼ်၊ ၸဵင်ႇႁွင်ႇဝၼ်းတူၵ်းပဵၼ်ထၢတ်ႈထွင်း ထၢတ်ႈၶမ်းၶႃႈ ထၢတ်ႈၶမ်း။ ၸဵင်ႇႁွင်ႇဝၼ်းဢွၵ်ႇၶႃႈ ပဵၼ်ထၢတ်ႈလိၼ် ၸိူင်ႉၼႆၶႃႈ။ ႁဝ်းၶႃႈသမ်ႉလူဝ်ႇႁဵတ်းႁိူၼ်း ယဝ်ႉၵေႃႈ တႃးသီသင် ႁႂ်ႈမႅၼ်ႈၸွမ်းၼၢမ်ႇ ႁႂ်ႈပၢႆးယူႇလီၶႅမ်ႉ ႁႂ်ႈပၢႆးမၢၵ်ႈမီးၶႅမ်ႉ ၸိူင်ႉၼႆၶႃႈ။ မၼ်းၶႅမ်ႉၸႃႉ မိူဝ်ႈဝႃးၶႃႈၼေႃႈ။ ဢၼ်ၼၼ်ႉၵေႃႈ ပေႃႈမႄႈပီႈၼွင်ႉႁဝ်း ဢမ်ႇဝႃႈတူဝ်ၶႃႈ ဢမ်ႇဝႃႈတူဝ်သူၸဝ်ႈ ၵူၼ်းႁဝ်းၶႃႈၵူႈၵေႃႉၼႆႉၵေႃႈ လူဝ်ႇမီးႁိူၼ်းယူႇၵူႈၵေႃႉ။ ႁဝ်းၶႃႈႁႃငိုၼ်းၼႆႉ တီႈၼိုင်ႈၼႆႉ ႁဝ်းၶႃႈႁဵတ်းႁိူၼ်းၶႅမ်ႉၶႅမ်ႉ ပိူၼ်ႈဝႃႈႁဵတ်းႁေႃႁဵတ်းႁိူၼ်းၼႆၶႃႈ။ ပွင်ႇဝႃႈ ႁေႃႁဝ်း ႁိူၼ်းႁဝ်းၶႃႈၼႃႇၼေႃႈ။ ႁဵတ်းႁေႃႁဵတ်းႁိူၼ်းၼႆႉ ႁဝ်းႁဵတ်းႁိူၼ်းႁဝ်း ႁႂ်ႈႁဝ်းလႆႈယူႇလီၵိၼ်ဝၢၼ် ႁႂ်ႈႁဝ်းၶႃႈမီးငိုၼ်းမီးၶမ်း ႁႂ်ႈႁဝ်းၶႃႈ ႁိူၼ်းႁဝ်းၶႃႈ ႁႂ်ႈၶႅမ်ႉၼႃႇ တီႈယူႇ တီႈၵိၼ် တီႈသဝ်း တီႈၼွၼ်း မၼ်းပဵၼ်ၵုင်ႇပဝႃႇသိၵ်ႉၶႃႇ ၵူၼ်းႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈႁႃငိုၼ်းၼႆႉၵေႃႈ တီႈၼိုင်ႈ ၶႂ်ႈမီးႁိူၼ်းၶႅမ်ႉၶႅမ်ႉ ႁဵတ်းႁိူၼ်းၶႅမ်ႉၶႅမ်ႉဝႆႉယဝ်ႉ မီးမေး မီးလုၵ်ႈ မီးလၢင်း မီးၼႃႈႁိူၼ်းၶႅမ်ႉၶႅမ်ႉ ႁႂ်ႈမီးပၢႆးယူႇလီၶႅမ်ႉၶႅမ်ႉ ပေႃးပၢႆးယူႇလီၶႅမ်ႉယဝ်ႉ ပၢႆးမၢၵ်ႈမီးၶႅမ်ႉ ၸိူင်ႉၼႆၶႃႈၼေႃႈ။ ႁဝ်းၶႃႈလူဝ်ႇၵျႃႉၵူႈၵေႃႉၵူႈၵူၼ်းၶႃႈ။ ဢၼ်ၼႆႉ ႁဝ်းဝႃႈ ၸိၼ်းသႄႇၼႆႉ ဢဝ်ၵႂႃႇႁဵၼ်းတၢင်းႁူႉတီႈမိူင်းၵွၵ်ႇ ႁႂ်ႈၶိုၼ်းမႃးလၢတ်ႈ ပေႃႈမႄႈပီႈၼွင်ႉၶဝ်။ ၶႃႈႁဝ်းၶႃႈ သြႃႇၶူးမိူင်းလီၶႃႈ၊ ၶႃႈၸိုဝ်ႈ သြႃႇၶူးမိူင်းလီ။ ၶႃႈႁဝ်းၶႃႈ ယွၼ်းၶွပ်ႈၸႂ်တၢင်ႇ တီႈမၼ်းၸဝ်ႈမႃးလၢတ်ႈတႄႉတႄႉၶႃႈ။ ၼႆႉပဵၼ်တၢင်းယုမ်ႇယမ်သုၼ်ႇတူဝ် ဢၼ်ပိူၼ်ႈဝႃႈ ၵႂၢမ်းယုမ်ႇသုၼ်ႇပုၵ်ႉၶူၼ်းၶႃႈ။ ၵေႃႉလႂ်ၵေႃႉၼၼ်ႉ ဢမ်ႇယုမ်ႇၵေႃႈယဝ်ႉ ယုမ်ႇၵေႃႈယဝ်ႉ ၸၢမ်းထွမ်ႇတူၺ်းၶႃႈၼေႃႈ။ ၵူၼ်းႁဝ်းၶႃႈ တၢင်းယိူင်းဢၢၼ်းၵေႃႈ ဢမ်ႇမိူၼ်ၵၼ်၊ တၢင်းလူဝ်ႇၵေႃႈ ဢမ်ႇမိူၼ်ၵၼ်၊ တၢင်းၶႂ်ႈပဵၼ်ၵေႃႈ ဢမ်ႇမိူၼ်ၵၼ်၊ ဝႃႇသၼႃႇၵေႃႈ ဢမ်ႇမိူၼ်ၵၼ်ၶႃႈ။ ဢၼ်ႁဝ်းၶႃႈ ဝႃႇသၼႃႇ လွင်ႈလေႃးၵ လေႃးၵုပ်ႈ လေႃးၵီႇတႄႉ ႁဝ်းၶႃႈၸူမ်းၸႃႉၶႃႈ။ ပေႃးဝႃႈႁဝ်းၶႃႈ ၶႂ်ႈႁူႉလွင်ႈလေႃးၵၼႃႇ လေႃးၵၼီႇတိ ဢမ်ႇဝႃႈ လေႃးၵီႇပွင်းၶျုၵ်ႈ ဢမ်ႇဝႃႈ ၵၢၼ်လေႃးၵ လေႃးၵီႇ တင်းသဵင်ႈၼႆႉ ႁဝ်းၶႃႈၶႂ်ႈႁူႉၼႃႇ။ ပေႃးဝႃႈပိူၼ်ႈႁူႉလိူဝ်ႁဝ်းၼႆ မႃးလၢတ်ႈၼႄႁဝ်းၼႆ ႁဝ်းၶႃႈၸူမ်းထွမ်ႇၼႃႇ၊ ႁဝ်းၶႃႈၸူမ်းထွမ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် သင်ဝႃႈၸႂ်မိူၼ်ၶူးမိူင်းလီ ပေႃးဝႃႈ ဝႃႇသၼႃႇမိူၼ်ၵၼ် ယဝ်ႉၵျိူၵ်ႈမိူၼ်ၵၼ် ပေႃးၼႆ ယွၼ်းႁႂ်ႈသူၸဝ်ႈ ၵူတ်းသျႄးပၼ်ၵူႈၵေႃႉၵူႈၵေႃႉၶႃႈၼႃႇ။ ၸိူဝ်းမႃးထွမ်ႇလၢႆးၵၢၼ်ၼႆႉၶႃႈၼႃႇ ၶႃႈယွၼ်းၸိူင်ႉၼႆၶႃႈ။ မိူဝ်ႈၵၢင်ဝၼ်းၼႆႉ ၶႃႈၵေႃႈလၢတ်ႈၶႃႈ ပေႃးဝႃႈၽႂ်တူၺ်းႁေ ဢမ်ႇသျႄးၼႆၼႃႇ မိူၼ်ၼင်ႇႁွင်ႈၼမ်ႉၼၼ်ႉၼႃႇ မၼ်းႁႅင်ႈပႅတ်ႈယဝ်ႉၶႃႈ။ ပိူၼ်ႈဝႃႈၼမ်ႉႁႅင်ႈၶႃႈၼႃႇ။ တႄႇဝႃႈၼၼ်ႉ ၼမ်ႉႁႅင်ႈမၼ်းပဵၼ်သၽႃႇဝၶွင်မၼ်းၼႃႇ။ ၵူၺ်းၵႃႈ ၼႂ်းၸႂ်ႁဝ်းၼႆႉ ပိူၼ်ႈႁွင်ႉဝႃႈ ၼမ်ႉၸႂ်ၶႃႈ၊ ၼမ်ႉၸႂ်ႁႅင်ႈ ၼမ်ႉၸႂ်ႁႅင်ႈၶႃႈ။ ပေႃးဢမ်ႇၵူတ်းသျႄးလႄႈ ပဵၼ်ၵူၼ်းၼမ်ႉၸႂ်ႁႅင်ႈ ၵူၼ်းဢမ်ႇမီးၼမ်ႉၸႂ်ၼၼ်ႉၶႃႈၼေႃႈ ၼမ်ႉၸႂ်။ ယဝ်ႉၵေႃႈ ပိူၼ်ႈၵႂၢမ်းတႆးထႅင်ႈၶေႃႈဝႃႈ ၸႂ်ၵႅပ်ႈ ၸႂ်ၵႅပ်ႈ ပေႃးတၼ်းႁူးႁွႆၼၼ်ႉၼႃႇ ၸႃႉ ႁွႆၼႆႉ ပိူၼ်ႈႁူးၵႅပ်ႈၸွမ်းၵူတ်ႉၼၼ်ႉၼႃႇ ပိူၼ်ႈၵႄႈဝႃႈ ၵူၼ်းၸႂ်ၵႅပ်ႈၼႃႇ။ ပေႃးႁဝ်းဝႃႈ ၶွင်ပိူၼ်ႈသမ်ႉၶႂ်ႈလႆႈ ၶွင်ႁဝ်းသမ်ႉၶႂ်ႈပၼ်ပိူၼ်ႈ ႁၼ်ၶွင်ပိူၼ်ႈလီ သမ်ႉၶွႆ သမ်ႉၶႂ်ႈလႆႈ တႄႉၵေႃႈ ႁဝ်းသမ်ႉဢမ်ႇယိုၼ်ႈပၼ်ပိူၼ်ႈၽွင်ႈၼႃႇ။ မၼ်းလူဝ်ႇယိုၼ်ႈပၼ်ပိူၼ်ႈၽွင်ႈ။ မိူၼ်ၼင်ႇၶႃႈၵႂႃႇလၢတ်ႈဝႃႈ ၶႃႈၵႆႉလၢတ်ႈၼႂ်းလၢႆးၵၢၼ်ၶႃႈဝႃႈ ပေႃးႁဝ်းၵႂႃႇယွၼ်းသူးတီႈၽြႃးပဵၼ်ၸဝ်ႈၼႆႉ ႁဝ်းၵႂႃႇယွၼ်း ယွၼ်း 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 ၶႂ်ႈမီးႁိူၼ်း ၶႂ်ႈမီးၵႃး ၶႂ်ႈထုၵ်ႇႁူၺ် ၶႂ်ႈယူႇလီ ၶႂ်ႈၵႃႉမျၢတ်ႈၶၢႆမၢၼ် ၶႂ်ႈပဵၼ်သထေးၼႆႉ ၵႂႃႇယွၼ်းၵူႈဝၼ်းၵူႈဝၼ်း။ ပေႃးႁဝ်းဢမ်ႇၵျၢင်ႉတြႃးလူး ပေႃးႁဝ်းဢမ်ႇၼင်ႈသမႃႇထိလူး ပေႃးႁဝ်းဢမ်ႇဝႆႈၽြႃးလူး ပေႃးႁဝ်းဢမ်ႇလွင်းသွမ်းလူး ပေႃးႁဝ်းဢမ်ႇလူႇတၢၼ်းလူး မၼ်းၵေႃႈဢမ်ႇမီး ဢၼ်ပိူၼ်ႈဝႃႈ ပိုၼ်ႉထၢၼ်မၼ်း ဢၶေႇၶၢမ်ႇမၼ်း မၼ်းဢမ်ႇမီးၶႃႈ။ ပေႃးႁဝ်းၶႃႈၶႂ်ႈႁႂ်ႈဢွင်ႇမႅင်ႇၼႆၼႃႇ ၵၢၼ်ယွၼ်းၵူႈမဵဝ်းၼႆႉ ႁဝ်းၶႃႈလူဝ်ႇႁဵတ်းတၢင်းလီ လူဝ်ႇၼင်ႈသမႃႇထိ လူဝ်ႇၼပ်ႉမၢၵ်ႇ လူဝ်ႇဝႆႈၽြႃး လူဝ်ႇၽႄႇမဵတ်ႉတႃႇ ၼၼ်ႉၼႃႇ ပိူၼ်ႈႁွင်ႉပိုၼ်ႉထၢၼ်မၼ်း ငဝ်ႈၶၢမ်ႇပိုၼ်ႉမၼ်းလီ ၸင်ႇၵွႆႈယွၼ်းလႆႈ။ ဢၼ်ၼႆႉၵေႃႈ တီႈပေႃႈမႄႈပီႈၼွင်ႉၶဝ် မႃးထွမ်ႇလၢႆးၵၢၼ်ၸိၼ်းသႄၵေႃႈ ၶႃႈႁဝ်းၶႃႈ သြႃႇၶူးမိူင်းလီ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ဝႆႉၸႂ်ငိုၼ်းၸႂ်ၶမ်း ဝႆႉၸႂ်ယႂ်ႇၸႂ်ယၢဝ်း ၶႅၼ်းတေႃႈၵူတ်းသျႄးပၼ်ၶႃႈၼေႃႈ။ ၵူႈၵေႃႉၵူႈၵူၼ်းၶႃႈ ၵူတ်းသျႄးၶႃႈၼႃႈ။ ႁဝ်းၶႃႈတေသိုပ်ႇလၢႆးၵၢၼ်ၶႅမ်ႉၶႅမ်ႉပၼ်ၶႃႈ မၼ်းၼမ်ၼႃႇၶႃႈ မီးၼမ်ၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တိုၵ်ႉမႃးတႄႇႁူဝ်ဢူးမၼ်းၵူၺ်း။ ပေႃးပဵၼ်ဝူဝ်းတူဝ်ၵေႃႈ တိုၵ်ႉလႆႈႁၢင်ၵူၺ်းၶႃႈၼႆႉ။ ႁူဝ်ၸႂ်ၼႆႉ ပႆႇၵႂႃႇၶႃႈ၊ ၼိူဝ်ႉၵုမ်ႇမၼ်း ၼိူဝ်ႉသၼ်မၼ်းၼႆႉ ပႆႇထိုင်ၶႃႈ။ တိုၵ်ႉၵႂႃႇႁၢင်ၼႆႉ ပေႃးပဵၼ်ဝူဝ်းတူဝ်ၶႃႈၼႃႈ တိုၵ်ႉလႆႈႁၢင်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် တၢင်းႁူႉၶဝ်ၼႆႉ ၶဝ်မီးဝႆႉၼမ်ၼႃႇ ၶဝ်ၵေႃႈႁဵတ်းမႃးၼမ်ၼႃႇ။ ႁဝ်းလူဝ်ႇၸူၵ်းဢဝ် ၸူၵ်းဢဝ် ႁႂ်ႈဢဝ်မႃးလၢတ်ႈၼႄၵၼ်ၵူၺ်း။ ႁဝ်းၶႃႈတေထၢမ်ပၼ် သၢမ်မဵဝ်း သီႇမဵဝ်း ႁႃႈမဵဝ်း ႁူၵ်းမဵဝ်း ၸဵတ်းမဵဝ်း ပေႃႈမႄႈပီႈၼွင်ႉၶဝ် မႃးပိုတ်ႇထွမ်ႇၼႃႈ ႁဝ်းႁဵတ်းၵေႃႉၵၼ် လႆႈတၢင်းႁူႉမိူၼ်ၵၼ်ၶႃႈၼေႃႈ။ ဢၼ်ႁဝ်းၶႃႈဢမ်ႇပႆႇယၢမ်ႈႁဵၼ်း ႁဝ်းၶႃႈၵေႃႈတေလႆႈႁဵၼ်း။ ပေႃးႁဝ်းၶႃႈၵႂႃႇၸၢင်ႈၶႄႇ ၶႄႇတႄႉတႄႉၼႆႉ ပေႃးၵႂႃႇၸၢင်ႈၶဝ်တူၺ်းပၼ်ႁဝ်းၼႆႉ ၶဝ်ဢဝ်ႁဝ်းပဵၼ် 10,000 20,000 30,000 ဢၼ်ၼႆႉၼႆႉ ၸိၼ်းသႄႇၼႆႉ သမ်ႉပေႃးဝႃႈပဵၼ်ၶႄႇၵေႃႈ ၸႂ်ပဵၼ်တႆးၶႃႈၼႆႉ မၼ်းႁၵ်ႉတႆးၶႃႈ မၼ်းလၢတ်ႈၵႂၢမ်းတႆးၵေႃႈ ပီႇလီယဝ်ႉၶႃႈလူးၼႆႉၼေႃႈ။ ႁဝ်းၶႃႈၵေႃႈ တေထၢမ် ႁႂ်ႈလၢတ်ႈၼႄႁဝ်းၶႃႈ လွင်ႈႁိူၼ်းၼႆႉ ဝၢႆႇၵႂႃႇတၢင်းလႂ်မီးငိုၼ်း၊ ႁိူၼ်းၼႆႉ ဝၢႆႇၵႂႃႇတၢင်းလႂ် ယူႇလီၵိၼ်ဝၢၼ်၊ ႁိူၼ်းၼႆႉ ႁဵတ်းႁိုဝ်ႁဵတ်းႁႂ်ႈၵူၼ်းၼႂ်းႁိူၼ်းႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်၊ ႁိူၼ်းၼႆႉ ႁဵတ်းႁိုဝ် ဝၢႆႇၵႂႃႇတၢင်းလႂ် ႁဵတ်းႁႂ်ႈမၢၵ်ႈမီး တႃးသီသင် ၸိူဝ်းၼႆႉ ႁဝ်းၶႃႈတေထၢမ်လွင်ႈႁိူၼ်း လွင်ႈႁိူၼ်းၶႃႈ ႁႂ်ႈပွင်ႇၸႅင်ႈလႅင်းၸႂ်ၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်ၵေႃႈ ထၢမ်မႃးတီႈၶႃႈၼႃႈ၊ ၶႃႈတေၶိုၼ်းထၢမ်ၸိၼ်းသႄႇပၼ်ၼႃႈ၊ ထၢမ်မႃးၶႃႈ။ ၵပ်းသိုပ်ႇမႃးၶႃႈၼေႃႈ။ ၵမ်းၼႆႉ ၶေႃႈထၢမ် ၶေႃႈထီႉသွင် ဢၼ်ၵိုတ်းၶေႃႈထီႉၼိုင်ႈ လႆႈဢၢၼ်ႇၵႂႃႇယဝ်ႉၼႃႈ။ ၼႃႈႁိူၼ်းဝၢႆႇၵႂႃႇၸူးတၢင်းလႂ် ထုၵ်ႇလီတႃးသီသင်၊ ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇႁၵ်ႉၼႂ်းႁဝ်းၶႃႈ၊ ၵူၼ်းယူႇၼႂ်းႁိူၼ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မေႃႁၵ်ႉၵၼ် မီးမဵတ်ႉတႃႇတီႈၵၼ် ၸိူင်ႉၼႆၶႃႈ။ လႄႈ ႁဝ်းၶႃႈလိူမ်ႈမႃးၼေႃႈ၊ ႁဝ်းၶႃႈၵူဝ်ၶၢဝ်းယၢမ်းမၼ်းတၼ်း ၵူဝ်မၼ်းတၼ်းလႆႈထွမ်ႇ ႁဝ်းၶႃႈတေတႄႇဢဝ်ၶႃႈ တႄႇဢဝ်ၶႃႈၼႃႈ။ ဢႄႇႁႅမ်ႉၵွၼ်ႇၼႃႈ ပေႃႈမႄႈပီႈၼွင်ႉၶဝ် ဢႄႇႁႅမ်ႉၵွၼ်ႇ။ ၶႅမ်ႉၼႃႇလႄႈ ဢႄႇႁႅမ်ႉၼၼ်ႉၼႃႇ ဢႄႇႁႅမ်ႉတုမ်ႉၼႆႉ ယုမ်ႉႁႅင်းၵၼ်ၶႃႈ။ ထၢမ်ၸိၼ်းသႄႇၶႃႈ ပေႃးဝႃႈ ၼႃႈႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းလႂ် ထုၵ်ႇလီတႃးသီသင်၊ ပေႃးၶႂ်ႈပၢႆးမၢၵ်ႈမီး ပၢႆးယူႇလီၶႅမ်ႉတဵမ်ထူၼ်ႈ လႄႈ ပၢႆးၼႃႈႁိူၼ်းမူၼ်းလီ လႄႈ မၼ်ႈၵိုမ်း သေဢမ်ႇၵႃး ပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ၼႆၸိုင် ထုၵ်ႇလီတႃးပၼ်သီသင်ၶႃႈ။ ၶႅၼ်းတေႃႈ ၸိၼ်းသႄႇၶႃႈ လၢတ်ႈၼႄသေၵမ်းၶႃႈ။ တူၺ်းၼႆႉၼေႃႈ တီႈၸိၼ်းသႄႇတႅမ်ႈဝႆႉၼႆႉၼႃႇ ဢၼ်ၼႆႉပဵၼ်ႁုၼ်ႇၵူၼ်းၶႃႈၼေႃႈ။ ဢၼ်ၼႆႉႁုၼ်ႇၵူၼ်း ၸုၵ်းႁေ ဝၢႆႇၼႃႈၵႂႃႇၸူးတၢင်းဢွၵ်ႇၼႃႇႁႃႉ။ ပေႃးၼၼ်ၼႃႇႁႃႉ ၼႂ်းၵၢၼ်တူၺ်းၶွင်ႁဝ်းၼႆႉ ႁဵတ်းၸိူင်ႉၼႆၶႃႈ။ ပေႃးတႃဝၼ်းဢွၵ်ႇတၢင်းလႂ်ၼႆၼႃႇ ၸိူင်ႉၼႆ ပီႈၼွင်ႉၶဝ်မႃး ပေႃးတႃဝၼ်းဢွၵ်ႇတၢင်းလႂ်ၼႆ ႁဝ်းၸုၵ်းႁေ ဝၢႆႇၼႃႈၵႂႃႇၸူးတၢင်းတႃဝၼ်းဢွၵ်ႇၼႃႇႁႃႉ။ ပေႃးပဵၼ်ၸိူင်ႉၼၼ်ၼႆ တၢင်းလင်ႁဝ်းၼႆႉ တေပဵၼ်တႃဝၼ်းတူၵ်းၼႃႇႁႃႉ။ ပေႃးယဵတ်ႇမိုဝ်းၽၢၵ်ႇၶႂႃသိုဝ်ႈသိုဝ်ႈၼႆ တေပဵၼ်တၢင်းၸၢၼ်း၊ ယဵတ်ႇမိုဝ်းၽၢၵ်ႇသၢႆႉသိုဝ်ႈသိုဝ်ႈၼႆ တေပဵၼ်တၢင်းႁွင်ႇ။ တီႈၸဵင်ႇႁူဝ်ဝႃႇႁဝ်းၽၢၵ်ႇၶႂႃၼႆႉၼႆ တေပဵၼ်ၸဵင်ႇၸၢၼ်းဝၼ်းဢွၵ်ႇၼႃႇ။ ဢၼ်ၽၢၵ်ႇႁူဝ်ဝႃႇသၢႆႉသိုဝ်ႈသိုဝ်ႈၼႆႉၼႆ တေပဵၼ်ၸဵင်ႇႁွင်ႇဝၼ်းဢွၵ်ႇၼႃႇႁႃႉ။ ဢၼ်ပဵၼ်ၸဵင်ႇဢႅဝ်သိုဝ်ႈသိုဝ်ႈၼႆႉၼႆ တေပဵၼ်တႃ ပိူၼ်ႈႁွင်ႉဝႃႈ ၸဵင်ႇၸၢၼ်းဝၼ်းတူၵ်းၼႃႇႁႃႉ။ ၵမ်းၼႆႉ တႃႇသိုၵ်းဢႅဝ်ၽၢၵ်ႇသၢႆႉၼႆႉ သိုဝ်ႈသိုဝ်ႈၼႆႉ တေပဵၼ်ၸဵင်ႇႁွင်ႇဝၼ်းတူၵ်း။ ဢၼ်ႁဝ်းသိၼ်သႄႇလၢတ်ႈဝႃႈ ပေႃးဝၼ်းလႂ်ထုၵ်ႇလီၵႂႃႇတၢင်းလႂ်ၼႆၼၼ်ႉ မၢင်ပွၵ်ႈႁိူၼ်းႁဝ်းယူႇၵႃႈၼႆႈ ၵူၺ်းတၢင်းဢွၵ်ႇႁိူၼ်းႁဝ်းသမ်ႉ မၢင်ပွၵ်ႈမီးဝႆႉၵႃႈၼႆႈ။ ဢၼ်သိၼ်သႄလၢတ်ႈသမ်ႉဝႃႈ လူဝ်ႇၵႂႃႇတၢင်းၼႆႉ တေလႆႈႁဵတ်းႁိုဝ်။ ႁဵတ်းၼႆၶႃႈ။ ႁဝ်းယူႇၼႂ်းႁိူၼ်းႁဝ်းၼၼ်ႉ ၼႃႇ ႁဝ်းပႆၵႂႃႇတၢင်းၼႆႉ ႁဝ်းယူႇၼႂ်းႁိူၼ်းႁဝ်းၼၼ်ႉ ႁဝ်းပႆၵႂႃႇၸူးတၢင်းၼႆႉ ပေႃးသိၼ်သႄဝႃႈ လူဝ်ႇၵႂႃႇၼႆ ပႆၸူးတၢင်းၼႆႉ ၼႂ်းႁိူၼ်းႁဝ်းၼၼ်ႉ ပႆၵႂႃႇၸူးၽေ ႁၢႆၸႂ်သွင်သၢမ်ၵမ်းၼိုင်ႈ သူးတွင်းပရၢတ်ႉထၼႃႇ ၸင်ႇၵွႆႈဢွၵ်ႇႁေႃႁိူၼ်းၵႂႃႇတၢင်းလႂ်ၵေႃႈလႆႈ ၼႃႇ။ ၽီဢမ်ႇပႃးဝႃႈ ၼႃႈႁိူၼ်းဝႆႉတၢင်းၼႆႉ မၼ်းၸၢင်ႈၵႂႃႇၼႆႉလႆႈၼႃႇ ၸႂ်ႈၶႃႈ။ ပေႃးသင်ဝႃႈ တၢင်းၼွၵ်ႈႁိူၼ်းၼႃႇ တၢင်းၼွၵ်ႈႁိူၼ်း မၼ်းမီးၵၢင်ၵူင်ႇၵၢင်ႇယူႇၼႆၵေႃႈ ပေႃးသိၼ်သႄဝႃႈ လူဝ်ႇၵႂႃႇၸူးတၢင်းဢွၵ်ႇဢိူဝ်ႈၼႆ ပေႃးသင်ဝႃႈ ၼႃႈႁိူၼ်းၼၼ်ႉ သမ်ႉမီးတၢင်းၸၢၼ်းၼႆ ႁဝ်းၵေႃႈဢွၵ်ႇတၢင်းၸၢၼ်းမႃး ၽတ်ႉလဵပ်ႈႁိူၼ်းႁဝ်းၼႆႉ မႃးတၢင်းတၢၼ်ဢွၵ်ႇ ၵႂႃႇၸုၵ်းတီႈတၢင်းၼႆႉ ပႆၵႂႃႇသိုဝ်ႈသိုဝ်ႈ တိုၵ်ႉၸဵင်ႇႁူဝ်ၼၼ်ႉ တိုၵ်ႉႁူဝ်ၼၼ်ႉ တေၵေႃႈသူးတွင်း ၵမ်ႇမၵ်ႉၵလႃႇလီ ၵမ်ႇမၵ်ႉၵလႃႇမျၢတ်ႈၼႆၵေႃႈ ဢွၵ်ႇႁူဝ်ၵႂႃႇၼႆ ပဵၼ်ၼႆၶႃႈ။ ဢၼ်ၼႆႉ လွၵ်းလၢႆးၼႆၶႃႈ။ ဢဝ်လႃႈ ၶူးမိူင်းလီ ပေႃးထၢမ် ထၢမ်ၵမ်းၸေႇၶႃႈၼေႃႈ။ ဢဝ် ၼႃႇ ဢဝ်တဵဝ်းတင်းၼႆႉ တင်း ႁွင်ႈၵၼ်ၶႃႈၼေႃႈ။ ဢဝ်တဵဝ်းတင်းႁွင်ႈ။ ဢေႃႈၶႃႈ ပေႃးႁဝ်းၶႃႈတူၺ်းဝႆႉႁိူၼ်းလင်ၼိုင်ႈၼႆၵေႃႈ မိူၼ်ၼင်ႇၸိၼ်းသႄတႅမ်ႈၼႆၼႃႇၶႃႈ။ ႁဝ်းၶႃႈၶႂ်ႈႁူႉဝႃႈ တေလႆႈတႃးသီသင် ႁႂ်ႈပၢႆးယူႇလီၶႅမ်ႉ ႁႂ်ႈၼႃႈႁိူၼ်းမူၼ်းလီ ႁႂ်ႈပၢႆးမၢၵ်ႈမီးၶိုၼ်ႈယႂ်ႇမႂ်ႇသုင် ႁဝ်းၶႃႈတေတႄႇထၢမ် ၼႃႈတၢင်းႁွင်ႇၼႆၶႃႈ။ ၼႃႈတၢင်းႁွင်ႇၼႆႉ ဢေႃႈၶႃႈ ပဵၼ်ၸိူင်ႉၶႃႈ။ ၼႃႈတၢင်းႁွင်ႇၼႆႉ ပေႃးၼႃႈႁိူၼ်းၽႂ်ဝႆႉၵႂႃႇၸူးတၢင်းႁွင်ႇၼႆႉၶႃႈၼႃႇ ထုၵ်ႇလီတႃးပၼ် သီလမ်ၵေႃႈလႆႈၶႃႈ၊ သီသွမ်ႇၵေႃႈလႆႈၶႃႈ၊ သီၾႃႉၵေႃႈလႆႈၶႃႈၼႃႇ။ ၸွမ်းၼႆႉၼႆႉ တေႁဵတ်းႁႂ်ႈ ႁိူၼ်းလင်ၼႆႉၼႆႉ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယဝ်ႉၵေႃႈ ပၢႆးယူႇလီၵေႃႈ ၵႅၼ်ႇၶႅင်ၼႃႇ။ ပေႃးတႃးသီၼႆႉ ပေႃးၼႃႈႁိူၼ်းဝႆႉၸူးတၢင်းၼႆႉ ၵေႃႈထုၵ်ႇလီတႃးသီၼႆႉ ၼႃႇ။ ဢေႃႈၶႃႈ ၼႃႈတၢင်းႁွင်ႇၼႆႉ သီလမ် သီၾႃႉၶႃႈ။ ဢေႃႈၶႃႈ။ ၵမ်းၼႆႉ ၸဵင်ႇႁွင်ႇဝၼ်းဢွၵ်ႇၶႃႈ။ ၸဵင်ႇႁွင်ႇဝၼ်းဢွၵ်ႇ တေယူႇၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ၸဵင်ႇႁွင်ႇ ၼႆႉပဵၼ်မႄႈမၼ်း ၶဵၼ်ဝႆႉ ၼႆႉပဵၼ်မႄႈ မႄႈ ၸဵင်ႇႁွင်ႇၼႃႇ ၼႆႉပဵၼ်ႁွင်ႉၸဵင်ႇႁွင်ႇဝၼ်းဢွၵ်ႇ။ ၸဵင်ႇႁွင်ႇဝၼ်းဢွၵ်ႇၼႆႉ ပေႃးၼႃႈႁိူၼ်းၽႂ်ဝၢႆႇၵႂႃႇၸူးတၢင်းၼႆႉၼႆႉ ပိူၼ်ႈႁွင်ႉဝႃႈ ၽၵ်းတူၽီၶႃႈ၊ ပဵၼ်ၽၵ်းတူၽီၵူၼ်းၸၢႆး။ ပေႃးၼႃႈႁိူၼ်းၽႂ်ဝၢႆႇၸူးတၢင်းၼႆႉၼႆႉ ၵႆႉၺႃးၽီလွၵ်ႇ ပၢႆးလၢႆပဵၼ်ၽီၵူၼ်းၸၢႆးၼႃႇ။ ယဝ်ႉၵေႃႈပဵၼ် ၵွပ်ႈပိူဝ်ႈပဵၼ်ၽၵ်းတူထၢတ်ႈလိၼ်ၼႃႇ၊ ထၢတ်ႈလိၼ်ၼၼ်ႉ မီးသွင်တီႈၶႃႈ၊ မီးၸဵင်ႇၼႆႉ မီးၸဵင်ႇၼႆႉ။ ႁဝ်းႁဵတ်းဝႆႉသီလိူင်ၼႆႉ ပေႃးၼႃႈႁိူၼ်းဝၢႆႇတၢင်းၼႆႉၼႆႉ ပေႃးၶႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႆႈၼႃႇႁႃႉ။ ဢမ်ႇၼၼ်ၵေႃႈ ႁႂ်ႈမၼ်းပေႃး ပၢႆးယူႇလီလႆႈ ၶိုၼ်ႈယႂ်ႇမႂ်ႇသုင်လႆႈၼၼ်ႉၼႆ ထုၵ်ႇလီတႃးပၼ်သီလိူင်ၶႃႈ ၼႃႇႁႃႉ။ ဢမ်ႇၼၼ်ၵေႃႈ ၼႃႇ သီသူမ်ႈ ၼႃႇႁႃႉ၊ သီၶရိမ်း သီၵေႃႇၾီႇ ၸွမ်းၼႆၶႃႈ။ တႃးယဝ်ႉၵေႃႈ တေပဵၼ်လွင်ႈလီၶႃႈ ၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉသမ်ႉ ယဝ်ႉၵႂႃႇၶႃႈ ၸဵင်ႇႁွင်ႇဝၼ်းဢွၵ်ႇၶႃႈ လူဝ်ႇလႆႈတႃးသီၵႃႇၾီႇ သီသူမ်ႈ သီလိူင်ၶႃႈၼႃႇ။ ပေႃးတႃးသီလိူင်လႄႈ ၶႅမ်ႉဢေႃႈၶႃႈ။ ၵမ်းၼႆႉၶႃႈ တေထၢမ်ဝႃႈ ပေႃးႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းဢွၵ်ႇၶႃႈ တၢင်းဢွၵ်ႇသိုဝ်ႈသိုဝ်ႈ ပဵၼ်ၸိူင်ႉႁိုဝ်ၶႃႈ။ พ่อค้าเขาเคยห่วงลูกมันจัดที่ไหน เกิดวันไหน เกิดเดือน เกิดปีอะไรนะ ဢမ်ႇပွင်ႇၸႂ်ၶႃႈ ၵႂႃႇလဵပ်ႈလဵင်းၵႂၢမ်းထၢမ် ပႆႇထၢမ်ၶဝ်ႈမႃးမႂ်ႇၶႃႈ ၵေႃႉဢၼ်ၸိုဝ်ႈဝႃႈ ပႃတွၼ်းၼႆႉၶႃႈၼႃႇ။ ဢဝ်ၶႃႈၼေႃႈ ၵမ်းၼႆႉ တႃဝၼ်းဢွၵ်ႇ တႃဝၼ်းဢွၵ်ႇၼႆႉ ၼႃႇႁႃႉ ၵႆႉထၢမ်တၢင်းတႃဝၼ်းဢွၵ်ႇၼေႃႈ။ ဢေႃႈၶႃႈ တႃဝၼ်းဢွၵ်ႇၶႃႈ။ ပေႃးၼႃႈႁိူၼ်းဝၢႆႇၸူးတႃဝၼ်းဢွၵ်ႇၼႆ ၼႆ ထုၵ်ႇလီႁိုဝ်ၼႆ ၵွပ်ႈပိူဝ်ႈပဵၼ်ထၢတ်ႈမႆႉ ၵွပ်ႈပိူဝ်ႈပဵၼ်ထၢတ်ႈမႆႉလႄႈ ပေႃးၶႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆၼႆႉ လူဝ်ႇလႆႈတႃးပၼ်သီၶဵဝ်ၶႃႈ။ သီၶဵဝ်တေလီလိူဝ်ပိူၼ်ႈ။ ပေႃးၶႂ်ႈၵူႈလွင်ႈလွင်ႈမၼ်ႈၵိုမ်း တႃးသီၶဵဝ်။ ပေႃးၼႃႈႁိူၼ်းၽႂ်ဝၢႆႇတၢင်းဢွၵ်ႇ တႃးသီၶဵဝ်ၶႃႈၼႃႇ။ ဢေႃႈၶႃႈ ပေႃးဝႃႈၼႃႈႁိူၼ်းဝၢႆႇတၢင်းဢွၵ်ႇ ႁႂ်ႈပၢႆးမၢၵ်ႈမီးၶႅမ်ႉ ႁႂ်ႈၵူၼ်းၼႂ်းႁိူၼ်းႁၵ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ပေႃးဝႃႈၸိူင်ႉၼၼ်ၸိုင် ပေႃးၶႂ်ႈႁႂ်ႈမႅၼ်ႈတႄႉ လူဝ်ႇတႃးသီၶဵဝ်ၶႃႈၼႃႇ သီၶဵဝ်ၶႃႈ။ ၵမ်းၼႆႉ သိုပ်ႇထၢမ်ထႅင်ႈ ၸဵင်ႇၸၢၼ်းဝၼ်းဢွၵ်ႇၶႃႈ။ ပေႃးၼႃႈႁိူၼ်းၽႂ်ဝၢႆႇ ဢွၵ်ႇယူႇၵေႃႈ တတ်းသိၼ်လႄႈၶႃႈၼႃႇ။ ၼႃႈႁိူၼ်းၽႂ်ဝၢႆႇ ၸဵင်ႇၸၢၼ်းဝၼ်းဢွၵ်ႇၼႆႉၼႆႉ ၵေႃႈပိူဝ်ႈပဵၼ်ထၢတ်ႈမႆႉမိူၼ်ၵၼ် ၼႆႉၵေႃႈ တႃးသီၶဵဝ်ၵေႃႈ ထုၵ်ႇမႅၼ်ႈမိူၼ်ၵၼ်ၶႃႈၼႃႇ။ တႃးသီၶဵဝ် တေလီလိူဝ်ပိူၼ်ႈၼႃႇ လွင်ႈပၢႆးယူႇလီၶိုၼ်ႈယႂ်ႇလႄႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈ တႃးသီၶဵဝ်ၶႃႈ။ ၼႃႈႁိူၼ်းဝၢႆႇၵႂႃႇ ၸဵင်ႇၸၢၼ်းဝၼ်းဢွၵ်ႇၶႃႈၼေႃႈ။ ပေႃးၶႂ်ႈပၢႆးယူႇလီၵေႃႈ ၶႅမ်ႉ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယဝ်ႉၼႃႇ ပဵၼ်သီၶဵဝ်မိူၼ်ၵၼ်ၶႃႈ။ ၵမ်းၼႆႉ သိုပ်ႇထႅင်ႈၼၢင်းၶႃႈ။ ၼႃႈႁိူၼ်းဝၢႆႇၵႂႃႇတၢင်းႁွင်ႇၶႃႈ။ ၵမ်းၼႆႉ တၢင်းႁွင်ႇၶႃႈၼေႃႈ တၢင်းၸၢၼ်းၼႃႇ ၵမ်းၼႆႉ။ ဢေႃႈ တၢင်းၸၢၼ်းၶႃႈ ၵၼ်ႇတေႃးၶႃႈ တၢင်းၸၢၼ်းၶႃႈ။ တၢင်းၸၢၼ်းၶႃႈ။ ထၢမ်မႃးလႄႈ ၵမ်းၵေႃႈၵၼ်။ ပေႃးဝႃႈ ၼႃႈႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းၸၢၼ်းၼၼ်ႉ ၼင်ႇႁိုဝ် ပၢႆးယူႇလီ တေၶႅမ်ႉ ပၢႆးၼႃႈႁိူၼ်းလီ ၼႃႈႁိူၼ်းမၼ်ႈၵိုမ်း ပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ၼႆ ၼႃႈႁိူၼ်းဝၢႆႇတၢင်းၸၢၼ်း တေလႆႈတႃးသီသင်ၶႃႈ။ ၼႃႈႁိူၼ်းဝၢႆႇတၢင်းၸၢၼ်းၼႆႉၶႃႈၼႃႇ ပေႃးၶႂ်ႈႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၶႂ်ႈပၢႆးယူႇလီ တဵမ်ထူၼ်ႈၼၼ်ႉၼႆႉ ထုၵ်ႇလီတႃးပၼ် သီလႅင် သီၶွင်ႇ ယဝ်ႉၵေႃႈ သီၵမ်ႇၶႃႈ ၼႃႇ။ ဢေႃႈၶႃႈ ၼႃႈႁိူၼ်းဝၢႆႇတၢင်းၸၢၼ်းၼႆႉ တႃးႁိူၼ်းသီလႅင် သီၶွင်ႇ သီၵမ်ႇၶႃႈၼေႃႈ။ သီၶွင်ႇၼႆႉ ၶႅမ်ႉၼႃႇၶႃႈၼေႃႈ သီၶွင်ႇ။ ဢေႃႈၶႃႈ။ ၵမ်းၼႆႉၶႃႈ ပေႃးၼႃႈႁိူၼ်းဝၢႆႇၵႂႃႇ ၸဵင်ႇႁွင်ႇဝၼ်းတူၵ်းၶႃႈ ၸိုင်လႆႈတႃးသီၸိူင်ႉႁိုဝ်ၶႃႈ။ ၼႃႈႁိူၼ်းဝၢႆႇမႃးၸဵင်ႇႁွင်ႇဝၼ်းတူၵ်းၼႆႉ သမ်ႉထုၵ်ႇ ၼႆႉပိူၼ်ႈႁွင်ႉၽၵ်းတူၽီမိူၼ်ၵၼ်ၶႃႈ။ ၵူၺ်းၵႃႈပဵၼ်ၽၵ်းတူၽီမႄႈယိင်းၼႃႇ။ တၢင်းႁူင်းၸုၺ်ႉပိူၼ်ႈႁွင်ႉၽၵ်းတူၽီၶဝ်ၼႆႉၼႃႇ။ ပေႃးၼႃႈႁိူၼ်းၽႂ်ဝၢႆႇၸူးတၢင်းၼႆႉ ၵႃႈၺႃးၽီလွၵ်ႇ ၽီဢမ် ၽီမႄႈယိင်းၼႃႇ။ ပေႃးမီးတူၼ်ႈမႆႉယႂ်ႇထႅင်ႈၼႆတႄႉ 100% ၼႃႇ။ ပေႃးၼၼ်ၼႆ ၼႃႈႁိူၼ်းဝၢႆႇၸူးတၢင်းၼႆႉ ထုၵ်ႇလီတႃးသီလိူင်ၶႃႈ၊ ယဝ်ႉၵေႃႈ သီၵေႃႇၾီႇ၊ ယဝ်ႉၵေႃႈ သီသူမ်ႈ ၸွမ်းၼႆၶႃႈ။ တေလီၶႃႈ၊ ပၢႆးယူႇလီ တေၶိုၼ်ႈယႂ်ႇမႂ်ႇသုင်ဢေႃႈ။ ယဝ်ႉၵေႃႈ ၵူၼ်းၼႂ်းႁိူၼ်း တေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ၊ တေမေႃႁၵ်ႉမေႃပႅင်းၵၼ်။ ပေႃးသင်ၽႂ်တိုၵ်ႉႁဵတ်းႁိူၼ်း တႆးၵေႃႉၵေႃႉလႂ်တိုၵ်ႉႁဵတ်းႁိူၼ်း ပီႈၼွင်ႉၵေႃႉလႂ်တိုၵ်ႉႁဵတ်းႁိူၼ်း သျႄးပၼ်ၶဝ်ႁူႉၶႃႈလႄႈၼႃႇ၊ ပဵၼ်ၽွၼ်းလီၶႃႈ။ ႁဵတ်းႁိူၼ်းမိူဝ်ႈ ႁဵတ်းႁိူၼ်းၼႆႉ လမ်ႇလွင်ႈပိူၼ်ႈလူဝ်ႇတႃးသီဢဝ်လူးၼႃႇ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေထၢမ် ပေႃးဝႃႈ ၼႃႈႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းတူၵ်းၼႆ သမ်ႉလူဝ်ႇလႆႈတႃးသီၸိူင်ႉႁိုဝ်ၶႃႈ။ ပေႃးၼႃႈႁိူၼ်းဝၢႆႇမႃးတၢင်းတူၵ်းၶႃႈၼေႃႈ၊ ၼႃႈႁိူၼ်းဝၢႆႇမႃးၸူးတၢင်းတူၵ်း ပဵၼ်ၸိူင်ႉႁိုဝ်ၼႆ ၼႃႈႁိူၼ်းဝၢႆႇမႃးၸူးတၢင်းတူၵ်းၼႆ တႃးပၼ်သီငိုၼ်းႁိူဝ်ႈႁိူဝ်ႈၵေႃႈလႆႈ၊ သီၶမ်းႁိူဝ်ႈႁိူဝ်ႈၵေႃႈလႆႈ၊ ဢမ်ႇၼၼ် သီၶၢဝ်ၶႃႈလႄႈ တေလီၶႃႈ။ တႃးသီၶၢဝ်ၶႃႈၼႃႇ၊ သီၶၢဝ်ၼႆႉ ႁႃငၢႆႈၼေႃႈ။ ဢေႃႈၶႃႈ။ သီၶၢဝ်ၶႃႈ။ ၵမ်းၼႆႉသမ်ႉ ၼႃႈႁိူၼ်းဝၢႆႇၵႂႃႇၸဵင်ႇႁွင်ႇဝၼ်းတူၵ်းၶႃႈ တႃးသီၸိူင်ႉႁိုဝ်ၶႃႈ။ ၼႃႈႁိူၼ်းဝၢႆႇၸဵင်ႇႁွင်ႇဝၼ်းတူၵ်းယူႇၵႃႈၼႆႉ တႃးသီၼႆႉ ၼႆႉၵေႃႈပဵၼ်ထၢတ်ႈၶမ်းမိူၼ်ၵၼ်။ ပေႃးၼၼ်ၸိုင် တႃးပၼ်သီၶၢဝ်ၵေႃႈလီမိူၼ်ၵၼ်ၶႃႈ။ ပေႃးၶႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ တႃးသီၶၢဝ်ၶႃႈ။ ဢေႃႈၶႃႈ ဢၼ်ၼႆႉ ပေႃးၶႂ်ႈၼႃႈႁိူၼ်းႁဝ်း ပၢႆးယူႇလီၵေႃႈ ၶႅမ်ႉတဵမ်ထူၼ်ႈ၊ လွင်ႈၼႃႈႁိူၼ်းမူၼ်းလီ လႄႈ မၼ်ႈၵိုမ်းၸဵမ်ၵႃႈ ပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ၼႆၸိုင် ႁဵတ်းမိူၼ်ၼင်ႇၸိၼ်းသႄႇၼႄႉၼမ်းႁဝ်းၶႃႈၼႆၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈထၢမ်ထႅင်ႈၶေႃႈၶႃႈ သိုပ်ႇၼႆႉၼႃႇ။ ဢေႃႈၶႃႈ။ ပေႃးၼႃႈႁိူၼ်းဝၢႆႇၵႂႃႇၸူးတၢင်းလႂ် ထုၵ်ႇလီတႃးသီသင်၊ ပေႃးၶႂ်ႈႁႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇႁၵ်ႉၼႂ်းႁဝ်းၶႃႈ၊ ၵူၼ်းဢၼ်ယူႇၼႂ်းႁိူၼ်းလဵဝ်ၵၼ်ၼႆၵေႃႈ မေႃႁၵ်ႉၵၼ် မီးမဵတ်ႉတႃႇလီတီႈၵၼ် ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆ ထုၵ်ႇလီတႃးသီၸိူင်ႉႁိုဝ်ၶႃႈ။ ဢေႃႈ ပဵၼ်ၼႆၶႃႈ။ ထၢမ်မႃးၵမ်းၽၢႆႇၶႃႈၼႃႇ။ ၵမ်းၽၢႆႇၶႃႈ ႁဝ်းၶႃႈတေတႄႇၼႂ်းတၢင်းႁွင်ႇၸိူင်ႉမိူဝ်ႈၵီႈၼေႃႈ။ ဢေႃႈၶႃႈ။ ပေႃးဝႃႈ မိူၼ်ၼင်ႇၵႂၢမ်းထၢမ်ၶဝ်ၼၼ်ႉၼႃႇ။ ဢေႃႈၶႃႈ။ ပေႃးဝႃႈ ၼႃႈႁိူၼ်းဝၢႆႇၵႂႃႇၸူးတၢင်းလႂ် ထုၵ်ႇလီတႃးသီသင်၊ ပေႃးၶႂ်ႈမီးမဵတ်ႉတႃႇလီ ၽီႁၵ်ႉၵူၼ်းႁၵ်ႉ ၵူၼ်းၼႂ်းႁိူၼ်းၵေႃႈ မေႃႁၵ်ႉၵၼ်ၼႆ ႁဝ်းၶႃႈတေထၢမ်ဝႃႈ ၼႃႈတၢင်းႁွင်ႇၼႆႉ ထုၵ်ႇလီတႃးသီသင်ၶႃႈ။ ၼႃႈတၢင်းႁွင်ႇၼႆႉၼႃႇႁႃႉ ထုၵ်ႇလီတႃးသီၶၢဝ်ၶႃႈ။ ပေႃးၶႂ်ႈႁႂ်ႈႁိူၼ်းလင်ၼႆႉၼႃႇ ၽႂ်ဢၼ်ယူႇၼႂ်းႁိူၼ်းလင်ၼႆႉလႄႈ ၶႂ်ႈႁႂ်ႈၽီႁၵ်ႉၵူၼ်းႁူမ်ႇၼႆႉ လူဝ်ႇတႃးသီၶၢဝ်ၶႃႈ။ ပေႃးၼႃႈႁိူၼ်းဝၢႆႇၸူးတၢင်းႁွင်ႇသိုဝ်ႈသိုဝ်ႈၼႃႇ။ ဢေႃႈၶႃႈ။ ၽႂ်တိုၵ်ႉႁဵတ်းႁိူၼ်း ပီႈၼွင်ႉၵေႃႉလႂ်တိုၵ်ႉႁဵတ်းႁိူၼ်း ဢူၺ်းၵေႃႉတိုၵ်ႉ ၵေႃႉလႂ်တိုၵ်ႉႁဵတ်းႁိူၼ်းၼႆႉ သျႄးပၼ်ၶဝ်ၶႃႈလႄႈၼႃႇ၊ သျႄးပၼ်ၶဝ် ႁႂ်ႈၶဝ်ႁူႉၸွမ်းၼႃႇ တေလႆႈတႃးသီထုၵ်ႇၶႃႈၼႃႇ။ ဢၼ်မိူဝ်ႈၵႆႈၼႆႉ သီမိူဝ်ႈၵႆႈၼႆႉ ၵူၼ်းဢၼ်ယူႇၼႂ်းႁိူၼ်းၼၼ်ႉ တေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပၢႆးယူႇလီတေတဵမ်ထူၼ်ႈ။ ၵူၺ်းၵႃႈ ဢၼ်ၼႆႉသမ်ႉဢမ်ႇၸႂ်ႈ၊ ဢၼ်ၼႆႉသမ်ႉ တေႁဵတ်းႁႂ်ႈၵူၼ်းတၢင်းၼွၵ်ႈ ဢၼ်ပိူၼ်ႈတၢင်းၼွၵ်ႈၶဝ်ၼႃႇ ပိူၼ်ႈတူၺ်းၶဝ်ႈမႃး ပိူၼ်ႈမီးမဵတ်ႉတႃႇတေႃႇႁဝ်း။ ဢေႃႈ မဵတ်ႉတႃႇလီၶႃႈ။ မဵတ်ႉတႃႇလီ ၸုမ်းလီ။ ဢေႃႈၶႃႈ။ ၼႃႇႁႃႉ။ ပေႃးၼၼ် ႁႂ်ႈတႃးပၼ် သီၶၢဝ်ၶႃႈ။ သီၶၢဝ်ၶႃႈ။ ဢေႃႈၶႃႈ။ ၵမ်းၼႆႉ ၸဵင်ႇႁွင်ႇဝၼ်းဢွၵ်ႇၶႃႈ။ ဢူဝ်ႇၶေႇ ၸဵင်ႇႁွင်ႇဝၼ်းဢွၵ်ႇ တတ်းသိၼ်ၼႃႈၶႃႈ။ ၸဵင်ႇႁွင်ႇဝၼ်းဢွၵ်ႇၼႆႉၼႆ ႁႂ်ႈတႃးပၼ် ၼႃႇႁႃႉ သီၸမ်ႇပူႇ သီၶျူမ်းၽူး သီၶွင်ႇၼၼ်ႉၶႃႈၼႃႇ။ သီၶွင်ႇၶႃႈ။ ယဝ်ႉၵေႃႈ သီလႅင်ၵေႃႈလႆႈ ယဝ်ႉၵေႃႈ သီမူင်ႈၵေႃႈလႆႈ သီၵမ်ႇ ၼႃႇႁႃႉ။ ၶွင်ႇ လႄႈၵေႃႈလႅင်။ ၼႃႇႁႃႉ ၼႃႈႁိူၼ်းၽဝႃႇ တၢင်းၼႆႉၵေႃႈ တႃးသီၼႆႉၼႆႉ တေမီးမဵတ်ႉတႃႇၸုၼ်ႉႁႅင်းၶႃႈ။ ဢေႃႈၶႃႈ။ ၵမ်းၼႆႉသမ်ႉ ပေႃးႁိူၼ်းဝၢႆႇၵႂႃႇတၢင်းဢွၵ်ႇၶႃႈ ၼင်ႇႁိုဝ်တေမဵတ်ႉတႃႇလီၼႆႉ လူဝ်ႇတႃးသီသင်ၶႃႈ။ ပေႃးၼႃႈႁိူၼ်းဝၢႆႇၸူးတၢင်းဢွၵ်ႇၼႃႇႁႃႉ ႁႂ်ႈတႃးပၼ် ၼႃႇႁႃႉ သီသွမ်ႇ သီၽႃႉ ဢမ်ႇၼၼ်ၵေႃႈ သီလမ်ၵေႃႈလႆႈၶႃႈ။ ၵူၼ်းယူႇၼႂ်းႁိူၼ်းၼႆႉ တေမီးဢၸုၼ်ႉလီၶႃႈ မဵတ်ႉတႃႇလီၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ပေႃးႁိူၼ်းဝၢႆႇၵႂႃႇၸဵင်ႇၸၢၼ်းဝၼ်းဢွၵ်ႇၼႃႇၶႃႈ။ တတ်းသိၼ်ၼႆၶႃႈၼေႃႈ။ ဢေႃႈၶႃႈ။ ပေႃးၼႃႈႁိူၼ်းဝၢႆႇၵႂႃႇၸူးၸဵင်ႇၸၢၼ်းဝၼ်းဢွၵ်ႇၼႆႉ ပေႃးၶႂ်ႈဢၸုၼ်ႉလီ ၼႃႇႁႃႉ ၵေႃႈလႆႈတႃး သီၶွင်ႇၵေႃႈလႆႈ သီလႅင်ၵေႃႈလႆႈ ယဝ်ႉၵေႃႈ သီၵမ်ႇၵေႃႈလႆႈ ၵွပ်ႈပိူဝ်ႈပဵၼ်ထၢတ်ႈမႆႉမိူၼ်ၵၼ်ၼႃႇႁႃႉ တေလီ လီလွင်ႈဢၸုၼ်ႉ မဵတ်ႉတႃႇ။ ဢေႃႈၶႃႈ။ ပေႃးၽႂ်တိုၵ်ႉတေႁဵတ်းႁိူၼ်း ဝူၼ်ႉဝႃႈတေႁဵတ်းႁိူၼ်းၼႃႇ မၼ်းၵေႃႈ မီးတႄႉၵေႃႈ ၵူၼ်းႁူႉၸၵ်းႁဵတ်းႁိူၼ်း သျႄးပၼ်ၶဝ် ၶဝ်ႁူႉၸွမ်းၵၼ်ၼေႃႈ တေလႆႈတႃးသီထုၵ်ႇ။ ၵမ်းၼႆႉ ႁိူၼ်းဝၢႆႇၵႂႃႇတၢင်းၸၢၼ်းၶႃႈ ပေႃးၶႂ်ႈတၢင်းႁပ်ႉလီ ထုၵ်ႇလီတႃးသီသင်ၶႃႈ။ ပေႃးၼႃႈႁိူၼ်းဝၢႆႇမႃးၸူးတၢင်းၸၢၼ်းၼႆၼႆႉ ဢၼ်ၼႆႉပဵၼ်ထၢတ်ႈၾႆးၼႃႇႁႃႉ။ ၵေႃႈလႆႈတႃးပၼ်သီလိူင်ၼႃႇ ဢမ်ႇၼၼ်ၵေႃႈ သီၵေႃႇၾီႇ သီၶရိမ်းဢႃႉ သီသူမ်ႈ ၸိူဝ်းၼႆႉ တေလီၵၼ်ၼႃႇ။ ဢေႃႈၶႃႈ။ ဢႃႇႁႃႉ။ ၵမ်းၼႆႉသမ်ႉ ပေႃးၼႃႈႁိူၼ်းဝၢႆႇၵႂႃႇ ၸဵင်ႇၸၢၼ်းဝၼ်းတူၵ်းၶႃႈ။ ၶူးမိူင်းလီလူင် ဢၢၼ်ႇၶေႃႈထၢမ်တဵမ်တဵမ်ၼႆႉ ၸင်ႇၵွႆႈထၢမ်ဢႃႈ။ ၵေႃႈၼၼ်ႉ ၼၼ်ႉၼႃႇ ၵမ်းၶဝ်ႁူႉဝႃႈ ဢီႈသင်ဢႃႈ တႃးသီသင် ဢီႈသင် တႃးသီ မိူဝ်ႈၵႆႈဝႃႈသီမဵဝ်း ၵမ်းၼႆႉသီမဵဝ်း မိူၼ်ၵၼ်ၼႃႇ။ ၵမ်းၼႆႉ ပေႃးဝႃႈႁိူၼ်းႁဝ်းၶႃႈၼႆႉ ၶႂ်ႈႁႂ်ႈၽီႁၵ်ႉၵူၼ်းႁၵ်ႉ ႁႂ်ႈပိူၼ်ႈႁၵ်ႉႁဝ်းၶႃႈ ပိူၼ်ႈၵေႃႈႁၵ်ႉႁဝ်း မီးမဵတ်ႉတႃႇဢၸုၼ်ႉလီ ႁဝ်းၵူၼ်းယူႇၼႂ်းႁိူၼ်းလဵဝ်ၵၼ်ၵေႃႈ မေႃႁၵ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လွင်ႈမဵတ်ႉတႃႇလီၼႆႉ ပေႃးႁိူၼ်းႁဝ်းၶႃႈ ဝၢႆႇၵႂႃႇၸဵင်ႇၸၢၼ်းဝၼ်းတူၵ်းၼႆႉ ထုၵ်ႇလီတႃးသီၸိူင်ႉႁိုဝ်ၶႃႈ။ ၸဵင်ႇၸၢၼ်းဝၼ်းတူၵ်းၼႆႉ ထုၵ်ႇလီ တႃးသီၶၢဝ်ၶႃႈ တႃးသီၶၢဝ်ၶႃႈၼႃႇ။ ဢေႃႈၶႃႈ။ ၵမ်းၼႆႉ ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇႁၵ်ႉၼိူဝ်ႁဝ်း ၵူၼ်းယူႇသဝ်းၼႂ်းႁိူၼ်းလဵဝ်ၵၼ်ၵေႃႈ မေႃႁၵ်ႉၵၼ် မီးမဵတ်ႉတႃႇတီႈၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆႉ သင်ဝႃႈႁိူၼ်းႁဝ်းဝၢႆႇၵႂႃႇတၢင်းတူၵ်းၼႆ ထုၵ်ႇလီတႃးသီသင်ၶႃႈ။ သင်ဝႃႈႁိူၼ်းႁဝ်းဝၢႆႇတၢင်းတူၵ်း ထုၵ်ႇလီတႃးသီ မိူၼ်ၶူးမိူင်းလီသင်ၼႆၶႃႈ။ သီၾႃႉ သီၾႃႉၶႃႈၼေႃႈ။ သီသွမ်ႇ လႄႈၵေႃႈ သီလမ်ၶႃႈ။ ဢေႃႈၶႃႈ။ ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇႁၵ်ႉၼႂ်းႁဝ်းၶႃႈ ႁႂ်ႈၵူၼ်းၼႂ်းႁိူၼ်းလဵဝ်ၵၼ်ၵေႃႈ မေႃႁၵ်ႉၵၼ် မေႃၽွမ်ႉၵၼ် မီးမဵတ်ႉတႃႇလီတီႈၵၼ်လႄႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆႉ သင်ဝႃႈႁိူၼ်းႁဝ်းၶႃႈ ဝၢႆႇၵႂႃႇၸဵင်ႇႁွင်ႇဝၼ်းတူၵ်း သမ်ႉလူဝ်ႇတႃးသီၸိူင်ႉႁိုဝ်ၶႃႈ။ ပေႃးၼႃႈႁိူၼ်းဝၢႆႇၸဵင်ႇႁွင်ႇဝၼ်းတူၵ်းၼႆႉ ပဵၼ်ၸိူင်ႉႁိုဝ်ၼႆ ထုၵ်ႇလီလႆႈတႃးသီသွမ်ႇ သီၾႃႉ သီလမ် မိူၼ်ၵၼ်ၶႃႈ။ ၵွပ်ႈပိူဝ်ႈပဵၼ်ထၢတ်ႈၶမ်းၼႃႇ ၵေႃႈၶႂ်ႈႁႂ်ႈၵူၼ်းဢၼ်ယူႇၼႂ်းႁိူၼ်းၼႆႉ ၼႃႈႁိူၼ်းဝၢႆႇၵႂႃႇတၢင်းၼႆႉၼႆႉ မေႃႁၵ်ႉမေႃပႅင်းၵၼ် လႄႈၵေႃႈ ဢၸုၼ်ႉလီဢွၵ်ႇၵႂႃႇတၢင်းၼွၵ်ႈ ၵႂႃႇတီႈလႂ်ၼႆႉ မၢင်ၵေႃႉဢမ်ႇလဝ်ႈၶႃႈ။ ၵူၺ်းၵႃႈ လုၵ်ႈၶဝ်ၼႆႉ ၶၢႆၶၢတ်ႇလီၵူၺ်းၶႃႈၼႃႇ။ ၵူၼ်းၸၢႆးၵေႃႈ လႆႈတႄႇၼႃႈႁိူၼ်းဝႆႉ မႄႈယိင်းၵေႃႈ လႆႈတႄႇၼႃႈႁိူၼ်းဝႆႉ ပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ။ ၵူႈမိူဝ်ႈလီသုတ်း ၵေႃႈမႃးၸပ်းၼိုင်ႈၵွၼ်ႇ ၶေႃႈၵွင်ႈ မႂ်ႇသုင်ၶႃႈၼေႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈ တီႈလႆႈၶဝ်ႈမႃးၼေႃႈ။ ဢေႃႈၶႃႈ ၵမ်းၼႆႉပဵၼ် သိုပ်ႇထႅင်ႈလွင်ႈႁိူၼ်းမိူၼ်ၵၼ်ၶႃႈ။ ၵူၺ်းၵႃႈ ပေႃးၼႃႈႁိူၼ်းႁဝ်းၶႃႈ ဝၢႆႇၸူးၽၢႆႇတၢင်းလႂ်လႄႈ ဢမ်ႇထုၵ်ႇလီတႃးသီ သီဢၼ်လူဝ်ႇငိူင်ႉဝႄႈ ပဵၼ်သီသင်ၼႆ ႁဝ်းၶႃႈတေသိုပ်ႇထၢမ်တူၺ်းၼႆၶႃႈ။ ဢၼ်လူဝ်ႇငိူင်ႉဝႄႈၶႃႈ ၵမ်းၼႆႉ။ ဢၼ်လူဝ်ႇငိူင်ႉဝႄႈ ဢူဝ်ႇၶေႇ။ ဢေႃႈၶႃႈ ႁဝ်းၶႃႈတေထၢမ်မိူၼ်မိူဝ်ႈၵႆႈၼၼ်ႉၶႃႈၼေႃႈ။ ဢေႃႈၶႃႈ။ ပေႃးႁိူၼ်းႁဝ်းၶႃႈ ဝၢႆႇၵႂႃႇၸူးတၢင်းလႂ် ဢၼ်ဢမ်ႇထုၵ်ႇလီတႃးသီ သီသင် ဢၼ်လူဝ်ႇငိူင်ႉဝႄႈၼႆၶႃႈ။ ပေႃးဝႃႈႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းႁွင်ႇၼႆ ပေႃးတႃးသီၸိူင်ႉႁိုဝ်လႄႈ မီးၽွၼ်းလီၽွၼ်းၸႃႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ ႁဝ်းဝႃႈ ဢၼ်ဢမ်ႇထုၵ်ႇလီတႃးၼႆၶႃႈၼေႃႈ။ ဢၼ်ဢမ်ႇထုၵ်ႇလီတႃးၶႃႈ။ ပေႃးၽွၼ်းလီၼႆ ၵႃႈႁဝ်းၵႂႃႇ ၽွၼ်းၸႃႉၼေႃႈ ၽွၼ်းၸႃႉ။ ပေႃးထၢမ် မိူဝ်ႈၵႆႈထၢမ်တၢင်းႁွင်ႇၶႃႈၼေႃႈ။ တၢင်းႁွင်ႇၶႃႈ။ ၼႃႈႁိူၼ်းဝၢႆႇတၢင်းႁွင်ႇၼႆႉ ပဵၼ်ထၢတ်ႈၼမ်ႉ။ ၵွပ်ႈၼၼ်ၼႆႉ ၼမ်ႉၼႆႉ ၵူဝ်ႁၢင်ႈလိူဝ်ပိူၼ်ႈၼႆႉ ၵူဝ်လိၼ်ၶႃႈ။ ပေႃးၼၼ် ယႃႇပေတႃးသီလိူင် သီၵေႃႇၾီႇ ယဝ်ႉၵေႃႈ သီသူမ်ႈ ၸိူဝ်းၼႆႉ ယႃႇပေတႃးၶႃႈ။ ပေႃးႁဝ်းတႃး တေပဵၼ်ႁိုဝ်ၼႆ ၼိုင်ႈ ဢၼ်ပဵၼ်ၼမ်ႉလိူတ်ႈၼမ်ႉၼွင် ၼႂ်းတူဝ်ၼႂ်းၶိင်းၼႆႉ တုမ်ႉတိူဝ်ႉတင်းသဵင်ႈၶႃႈ။ မိူၼ်ၼင်ႇဝႃႈ ၼႃႇ လွင်ႈပၢႆးမၢၵ်ႈမီး ဢၼ်ႁဝ်းႁဵတ်းယူႇၵေႃႈ ပဵၼ်တီႈတူၵ်းသုမ်းၵႂႃႇၶႃႈၼေႃႈ။ ယဝ်ႉၵေႃႈ လွင်ႈပၢႆးယူႇလီ ၵူၼ်းၼႂ်းႁေႃၼႂ်းႁိူၼ်းၵေႃႈ တဵမ်ထူၼ်ႈၶႃႈ။ သင်ၵိူတ်ႇလုၵ်ႈၵေႃႈ ၼၢၼ်းလၢတ်ႈ ၼၢၼ်းဢုပ်ႇ ၼၢၼ်းပႆ ၼၢၼ်းၽိုၼ်ႉ ၼၢၼ်းလုၵ်ႉ။ သင်ၵူၼ်းထဝ်ႈၼႃႇႁႃႉ ၵေႃႈၸၢင်ႈတေပဵၼ် လၢင်ႇလၢင်ႇၶႅင်ၶႅင် တႆႈၽၢၵ်ႇ ၵွပ်ႈပိူဝ်ႈဝႃႈ ၼမ်ႉလႄႈ ၺႃးလိၼ်မၼ်းတပ်ႉၵၼ်ၼႃႇၼႃႇ။ သမ်ႉၸၢင်ႈပဵၼ် ပိူၼ်ႈႁွင်ႉဝႃႈ ႁိၼ်ပုၼ်ၼႂ်းႁူၼႃႇ ႁိၼ်ပုၼ်ၵေႃႉၼႂ်းႁူ ၸၢင်ႈပဵၼ်ၼိဝ်ႉၼႂ်းတႂ်ၼႃႇ ၸၢင်ႈပဵၼ်ၼိဝ်ႉၼႂ်းတႂ် ၸၢင်ႈပဵၼ်သဵၼ်ႈလိူတ်ႈဢုတ်းတၼ်ၼႃႇ သဵၼ်ႈလိူတ်ႈမၼ်းတိတ်းတၼ်ပႅတ်ႈၼႃႇ ၸၢင်ႈပဵၼ်ႁူဝ်ၸဵပ်းၽၢၵ်ႇလဵဝ် ၸွမ်းၼၼ်ႉလႄႈ မႃးၸၢၵ်ႇၸွမ်းၼႆႉၶႃႈ။ ပဵၼ်လီႉၸိူင်ႉၼႆၶႃႈၼႃႇ။ ဢေႃႈ ၼႃႈႁိူၼ်းဝၢႆႇၵႂႃႇၸူးတၢင်းၼႆႉၵေႃႈလႆႈ ဢမ်ႇၼၼ် ၼႂ်းႁိူၼ်းၽၢႆႇတၢင်းၼႆႉလႄႈ မီးသီလိူင်ၵေႃႈလႆႈ တုမ်ႉတိူဝ်ႉမိူၼ်ၵၼ်။ ဢေႃႈ တၢင်းႁွင်ႇၼႆႉၶႃႈၼေႃႈ ၵွပ်ႈပိူဝ်ႈပဵၼ်ထၢတ်ႈၼမ်ႉ ဢမ်ႇလီပၼ်မီးသီလိူင် သီၵေႃႇၾီႇ သီသူမ်ႈၶႃႈ ဢမ်ႇလီတႃးသီၼႆႉၶႃႈ။ ပေႃးၼႃႈႁိူၼ်းၽႂ်ဝၢႆႇတၢင်းၼႆႉ ဢမ်ႇလီတႃးၶႃႈၼေႃႈ ပေႃးတႃးၵေႃႈပဵၼ်ၼႆႉၼႃႇ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေထၢမ်ဝႃႈ သီဢၼ်လူဝ်ႇငိူင်ႉဝႄႈ သီဢၼ်လူဝ်ႇငိူင်ႉဝႄႈ ပေႃးၼႃႈႁိူၼ်းႁဝ်းၶႃႈဝၢႆႇၵႂႃႇ ၸဵင်ႇႁွင်ႇဝၼ်းဢွၵ်ႇၶႃႈ လူဝ်ႇလႆႈငိူင်ႉဝႄႈသီသင်ၶႃႈ။ ၸဵင်ႇႁွင်ႇဝၼ်းဢွၵ်ႇၼႆႉ ၼႆႉပဵၼ်ထၢတ်ႈလိၼ်ၶႃႈ။ သီဢၼ်ႁဝ်းလူဝ်ႇငိူင်ႉဝႄႈၼႆႉ လိၼ်ၵူဝ်လိူဝ်ပိူၼ်ႈပဵၼ်မႆႉၶႃႈ။ ၵွပ်ႈပိူဝ်ႈမႆႉၼႆႉ မၼ်းတေမႃးၸုပ်ႇဢဝ်ဝီႇတႃႇမိၼ်ႇ ပဵၼ်ရႄႈထၢတ်ႈၼႂ်းလိၼ်ၼၼ်ႉ ဢွၵ်ႇၵႂႃႇၵိၼ်ၼၼ်ႉၶႃႈၼႃႇ။ ၵွပ်ႈၼၼ်ၼႆႉ ယႃႇပေတႃးသီၶဵဝ်ၶႃႈ။ ပေႃးတႃးသီၶဵဝ် တေၸၢင်ႈပဵၼ်ႁိုဝ်ၼၼ်ႉၼႆႉ ၵူၼ်းဢၼ်ယူႇၼႂ်းႁိူၼ်းၼၼ်ႉၼႃႇ လိၼ်ၼႆႉ မိူၼ်ၼင်ႇၼင်ႁဝ်း ၼိူဝ်ႉႁဝ်း သမ်ႉၺႃးမီးဢၼ်တႅင်းမၼ်းၼႆၵေႃႈ ၸၢင်ႈပဵၼ်ၸဵပ်းၸဵပ်းပူတ်းပူတ်း ဢမ်ႇႁၢႆဢမ်ႇၶႅၼ်း ၸိူင်ႉၼၼ်ၶႃႈၼေႃႈ။ ပေႃးၼၼ် ၼႃႈႁိူၼ်းၽႂ်ဝၢႆႇၸူးတၢင်းၼႆႉ ဢမ်ႇလီတႃးသီၶဵဝ်ၶႃႈ။ ဢမ်ႇၼၼ် ၼႂ်းႁိူၼ်းၽႂ်ၼႃႇ ၽၢႆႇတၢင်းၼႆႉၶွင်ႁိူၼ်းၼႃႇ ယူႇၼႂ်းႁိူၼ်းၼႆႉ တူၺ်းၵႂႃႇၸဵင်ႇၽၢႆႇတၢင်းၼႆႉၶွင်ႁိူၼ်း ၸဵင်ႇၸၢၼ်းမၼ်း ၸဵင်ႇႁွင်ႇဝၼ်းဢွၵ်ႇၼႆႉၼေႃႈ။ ၸဵင်ႇႁွင်ႇဝၼ်းဢွၵ်ႇၼႆႉၼႆႉ ပေႃးဝႃႈမီးသီၶဵဝ်ၼႆတႄႉ ၵူၼ်းၼႂ်းႁိူၼ်းၼၼ်ႉ ၸဵပ်းၸဵပ်းပူတ်းပူတ်း ၸဵပ်းတိၼ်ၵေႃႈပူတ်းတၢင်းၶႃႈၼေႃႈ ၶၢင်းဢွၵ်ႇတင်းဝၼ်းတင်းဝၼ်းၼႆႉၼႆၶႃႈ။ ဢၼ်ၶႅၼ်းၼႆႉ တူၺ်းၶႃႈလႄႈ တတ်းသိၼ်ၼႆႉၼႃႇ။ ဢေႃႈၶႃႈ ၵမ်းၼႆႉ ပေႃးၼႃႈႁိူၼ်းဝၢႆႇၵႂႃႇတၢင်းဢွၵ်ႇ ႁဝ်းလူဝ်ႇလႆႈငိူင်ႉဝႄႈသီသင်ၶႃႈ။ ၼႃႈႁိူၼ်းဝၢႆႇတၢင်းဢွၵ်ႇၼႆႉ ပဵၼ်မႆႉၶႃႈ။ မႆႉၼႆႉ ၵူဝ်ႁၢင်ႈလိူဝ်ပိူၼ်ႈၼႆ ၵူဝ်ၽႃႉမိတ်ႈၵႂႃႇၽၼ်းၵဝ်ၶႃႈ၊ ၵူဝ်လိူဝ်ၵူဝ်လႃးလူင်းၵႂႃႇသပ်းပၼ်ၵဝ်ၶႃႈ။ ၵွပ်ႈၼၼ်ၼႆႉ ဢၼ်ၵဝ်ၵူဝ်လိူဝ်ပိူၼ်ႈၼႆႉ သီၶၢဝ်ၶႃႈ။ ပေႃးၼႃႈႁိူၼ်းၽႂ်ဝၢႆႇတၢင်းဢွၵ်ႇလႄႈ တႃးသီၶၢဝ်ဢႃႈ သီငိုၼ်း သီၶမ်းဢႃႈ သႂ်ႇႁူဝ်ႉသတီး သႂ်ႇႁူဝ်ႉသတႅၼ်းလဵတ်ႉ ဝႃႈၼႆတႄႉ ၵူၼ်းၼႂ်းႁိူၼ်းၼၼ်ႉ တိုၵ်ႉတေလႆႈၽႃႇတတ်းၶႃႈ။ ၵွပ်ႈပိူဝ်ႈမႆႉၼၼ်ႉ ပဵၼ်ၵဵဝ်ႇၵပ်းၵူင်းၶဝ်ႈ ၵဵဝ်ႇၵပ်းထူင်ၼမ်ႉလီ ၵဵဝ်ႇၵပ်းထူင်ၼမ်ႉလီ ၵဵဝ်ႇၵပ်းၵူင်းၶဝ်ႈ ယေးၶဝ်ႈ ၸိူဝ်းၼႆႉ။ ပေႃးၼၼ် ပေႃးလႆႈမီးသတီးၼႃႈႁိူၼ်းဝႃႈ မီးသတႅၼ်းလဵတ်ႉၼႃႈႁိူၼ်းဝႃႈ ၼၼ်ႉၵေႃႈ တႃးသီငိုၼ်းသီၶမ်းၼႃႈႁိူၼ်းဝႃႈ ၸိူဝ်းၼႆႉတႄႉ ၸိူဝ်းၼႆႉ ၵူၼ်းၼႂ်းႁိူၼ်းၼႆႉ တေမီးၵၢၼ်ၽႃႇ တေမီးၵၢၼ်ၺႃးမိတ်ႈ ၵွပ်ႈပိူဝ်ႈပဵၼ်မႆႉလႄႈ ၵူဝ်မိတ်ႈၼၼ်ႉၼႃႇ သမ်ႉပဵၼ်ဢဝ်မိတ်ႈၵႂႃႇပၼ်ၼႆၵေႃႈ ထၢင်ႇသပ်းၼႃႇ။ ပေႃးၼၼ်ၼႆ တိုၼ်းတေလႆႈဝႃႈၽႃႇတတ်းဢႃႈ တိုၼ်းတေလႆႈဝႃႈပၢတ်ႇဢႃႈ တိုၼ်းတေလႆႈပၢတ်ႇလႆႈတိူဝ်ႉ တိုၼ်းတေလႆႈထိူဝ်ၼႃႇႁဝ်းၼႆႉၼႃႇ။ ၵွပ်ႈၼၼ်ၼႆ ၵေႃႈယင်းၸၢင်ႈပဵၼ်ၵႂႃႇလႆႈဝႃႈ ႁူင်းၶဝ်ႈႁဝ်းမၼ်းၸၢင်ႈပွင်ႇၸၢင်ႈႁူဝ်ႈ ၵွပ်ႈၼႆ ႁူင်းၶဝ်ႈမၼ်းၸၢင်ႈလီ ၸၢင်ႈၸဵပ်း ၸၢင်ႈသႅပ်ႇ ၸိူဝ်းၼႆႉၶႃႈ။ ပေႃးၼၼ် လူဝ်ႇလႆႈမီးသတိ တႃးသီၶၢဝ်ၶႃႈၼႃႇ။ ဢေႃႈၶႃႈ ၼႆၶႃႈ တင်း ၶႃႈ ဢၼ်ပေႃးႁိူၼ်းႁဝ်းၶႃႈဝၢႆႇၵႂႃႇ ၸဵင်ႇၸၢၼ်းဝၼ်းဢွၵ်ႇ သီဢၼ်ထုၵ်ႇလီငိူင်ႉဝႄႈ ဢၼ်လူဝ်ႇလႆႈငိူင်ႉဝႄႈ သီၸမ်ႉပဵၼ်သီသင်လၢႆလၢႆၶႃႈ။ တင်းလၢႆၶႃႈၵေႃႈ ၸဵင်ႇၸၢၼ်းဝၼ်းဢွၵ်ႇၶႃႈ။ ဢူဝ်ႇၶေႇ ၸဵင်ႇၸၢၼ်းဝၼ်းဢွၵ်ႇၼႆႉၵေႃႈ ပဵၼ်ထၢတ်ႈမႆႉလဵၵ်ႉ။ ထၢတ်ႈမႆႉလဵၵ်ႉၼႆႉ မိူၼ်ၼင်ႇႁိုဝ်ၼႆ မိူၼ်ၼင်ႇသႆႈႁဝ်းၼၼ်ႉၶႃႈၼႃႇ။ သႆႈလဵၵ်ႉသႆႈယႂ်ႇႁဝ်းၼႆႉ ၶူတ်ႉၵႂႃႇၶူတ်ႉမႃးၼႃႇ။ ၵွပ်ႈၼၼ် ပေႃးတၢင်းၼႆႉၼႆႉ ပဵၼ်ထၢတ်ႈမႆႉ ယဝ်ႉၵေႃႈ ယႃႇပေတႃးသီၶၢဝ်ၶႃႈ၊ ယႃႇပေတႃးသီၶၢဝ် မၼ်းၵူဝ်ၵိၼ်ၾႆးဝႃႈ မၼ်းၵူဝ်ၽႃႉမိတ်ႈ ၸိူဝ်းၼႆႉၵၼ်ၼႃႇ။ ယႃႇပေတႃးသီၶၢဝ် ယႃႇပေမီး ႁူဝ်ႉလဵၵ်းသတီး ႁူဝ်ႉသတႅၼ်းလဵတ်ႉ ယႃႇပေမီးၽၢႆႇတၢင်းၼႆႉၼႃႇ။ ဢမ်ႇၼၼ်ၵေႃႈ ပဵၼ်လဵၵ်း ပဵၼ်သတီး ပဵၼ်သတႅၼ်းလဵတ်ႉ ယႃႇပေမီးၽၢႆႇတၢင်းၼႆႉ။ ပေႃးမီးတေပဵၼ်ႁိုဝ် တွင်ႉၸဵပ်း တွင်ႉၵႅၼ်ႇ သႆႈပိတ်း သႆႈပိၼ်ႇ သႆႈၵူတ်ႉ သႆႈငေႃး သႆႈလၢဝ်ႉ ဢၼ်သႆႈလိမ်ႇ ၸိူဝ်းၼႆႉၶႃႈၼႃႇ ဢၼ်မၼ်းၵပ်းၵၢႆႇလူၺ်ႈ ဢမ်ႇၼၼ် ၼႂ်းႁိူၼ်းႁဝ်းတၢင်းၼႆႉ ၽၢႆႇတၢင်းၼႆႉလႄႈ မီး မီးမိူၼ်လဵၵ်းမိူၼ်တွင်း ယူႇတၢင်းၼႆႉၵေႃႈလီ ၵဵပ်းတီႈ ၵဵပ်းၽႃႉၵဵပ်းမိတ်ႈ ယူႇတၢင်းၼႆႉၵေႃႈလီၼႃႇ။ မီးသတိၼိုင်ႈ ပေႃးဝႃႈမိူဝ်ႈလႂ်လႆႈၸဵပ်းတွင်ႉၸဵပ်းသႆႈဝႃႈ ပဵၼ်ၵပ်းၵၢႆႇတူၺ်း ယေႃးၵႃႇတၢင်းၸွမ်းသႆႈဝႃႈၼႆ လႆႈတူၺ်းၸိူင်ႉၼႆၶႃႈ။ မၼ်းတိုၼ်းမီးဢၼ်ပဵၼ်လဵၵ်းပဵၼ်တွင်း ဢၼ်ပဵၼ်ထၢတ်ႈလူႁ တင်းသဵင်ႈၶႃႈၼေႃႈ မႃးၵွင်ဝႆႉ မႃးမီးယူႇတၢင်းၼႆႉၼႃႇ။ ပေႃးဢွၵ်ႇၵႂႃႇတီႈပူၼ်ႉၽေးၶႃႈၼေႃႈ။ ၼႆႉၶႃႈ ပဵၼ်ၸိူင်ႉၼႆၶႃႈ သီၶၢဝ်ၶႃႈ တီႈတၢင်းၼႆႉ။ ဢေႃႈၶႃႈ ၵမ်းၼႆႉ ပေႃးဝႃႈၼႃႈႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းၸၢၼ်း သမ်ႉထုၵ်ႇလီလႆႈငိူင်ႉဝႄႈသီသင်ၽွင်ႈၶႃႈ။ ပေႃးၼႃႈႁိူၼ်းႁဝ်းဝၢႆႇမႃးတၢင်းၸၢၼ်းၼႆႉ ပဵၼ်ထၢတ်ႈၾႆး ၾႆးၼႆႉ ပေႃးမၼ်းမႆႈမႃးၼႆႉ ပိူၼ်ႈၼမ်ႁူတ်း ပေႃးၼၼ် ၾႆးၼႆႉ ၵူဝ်ၼမ်လိူဝ်ပိူၼ်ႈၼႃႇၶႃႈ။ ပေႃးၾႆးၵူဝ်ၼမ်ၼႆ တေႁိုဝ်ၼႆ ၼႃႈႁိူၼ်းၽႂ်ဝၢႆႇၵႂႃႇၸူးတၢင်းၸၢၼ်းၼႆႉၶႃႈ ယႃႇပေတႃးသီလမ် သီၾႃႉ သီၼမ်ႉငိုၼ်းၶႃႈ။ ပေႃးသီၸိူဝ်းၼႆႉ ပဵၼ်သီထၢတ်ႈၼမ်ႉ။ ပေႃးလႆႈတႃးၵႂႃႇၼႆၼႆႉ ၵွပ်ႈပိူဝ်ႈၾႆးၼႆႉ မၼ်းပဵၼ်ၸိုဝ်ႈသဵင်ၶႃႈ ယူႇတီႈလႂ်ၵေႃႈ မၼ်းႁိူဝ်ႈ။ ၵွပ်ႈၼၼ် ပေႃးလႆႈတႃးၵႂႃႇၸိူင်ႉၼၼ်ၼႆႉ ၶိုၼ်ႈဝႆးလူင်းဝႆးၵၼ်ၼေႃႈ။ ၸိုဝ်ႈသဵင်ၼႆႉ လိုၺ်းလင်မႃး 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 ပေႃးတေဝၢတ်ႇၵေႃႈ ပပ်ႉၼႆၵေႃႈ ႁၢႆၵႂႃႇဢၼ်လဵဝ်ၼႃႇ။ ၸိုဝ်ႈသဵင်လူႉငၢႆႈ ပင်းငၢႆႈ ဢမ်ႇၼၼ်ၵေႃႈ လွင်ႈၵၢၼ်ႁဵတ်းၵၢၼ်သၢင်ႈၼၼ်ႉ မၼ်းလူႉလႅဝ်လႆႈငၢႆႈငၢႆႈ။ ပေႃးၸိုဝ်ႈသဵင်ႁဝ်းလူႉ လွင်ႈၵၢၼ်ႁဵတ်းၵၢၼ်သၢင်ႈႁဝ်းၵေႃႈ လူႉသဵင်ႈမူတ်း ၸွမ်းၵၼ်ၵႂႃႇတင်းသဵင်ႈ။ ၵွပ်ႈၼၼ် ပဵၼ်ၸိူင်ႉၼႆၶႃႈၼေႃႈ။ ၶိုၼ်ႈဝႆးလူင်းဝႆးၼႆၶႃႈ။ လီတႃးပၼ် သီသူမ်ႈ သီၾႃႉ သီလမ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉသမ်ႉ ပေႃးၼႃႈႁိူၼ်းႁဝ်းၶႃႈ ဝၢႆႇၵႂႃႇ ၸဵင်ႇၸၢၼ်းဝၼ်းတူၵ်းၶႃႈ သီဢၼ်ထုၵ်ႇလီလႆႈငိူင်ႉဝႄႈ ပဵၼ်သီသင်ၶႃႈ။ ဢေႃႈ ၸဵင်ႇၸၢၼ်းဝၼ်းတူၵ်း ဢၼ်ပိူၼ်ႈဝႃႈ ၽၵ်းတူၽီမႄႈယိင်းၼႆႉၶႃႈၼေႃႈ။ ဢၼ်ၼၼ်ႉၼႆႉ ၵွပ်ႈပိူဝ်ႈပဵၼ်ထၢတ်ႈလိၼ်လႄႈ ဢမ်ႇလီတႃးသီၶဵဝ်ၶႃႈ။ ပေႃးတႃးသီၶဵဝ် ပေႃးပဵၼ်မႄႈယိင်းၵေႃႈ ၸၢင်ႈပဵၼ်ၼိူဝ်ႉငွၵ်ႈသိတ်ႉ ဢၼ်ၼၼ်ႉၵေႃႈ ပဵၼ်မရဵင်းမူတ်ႉလုၵ်ႈၶႃႈ။ ၵွပ်ႈပိူဝ်ႈပဵၼ်ၽၢႆႇမႄႈယိင်းၼႃႇၶႃႈ။ ယင်းပဵၼ် ပေႃးပဵၼ်ၽၢႆႇၵူၼ်းၸၢႆးတႄႉ သႂ်ႇလူင်းႁမ် လႄႈၼႆႉ တိုၵ်ႉမၼ်းၼႃႇ။ ဢၼ်ၼၼ်ႉၼႆႉ ပဵၼ်မႄႈယိင်းၵေႃႈ ၸၢင်ႈပဵၼ်တုမ်ႉတိူဝ်ႉ ၵပ်းၵၢႆႇလူၺ်ႈ ပရၸမ်ႇလိူၼ်မႃး ၽိတ်းပၵတိၼႃႇ လႄႈၵေႃႈ ၸၢင်ႈၸဵပ်းတွင်ႉၼွႆႉ။ ပေႃးၼၼ် မႄႈယိင်းၼႆႉ ပေႃးဝႃႈႁိူၼ်းၽႂ်ဝၢႆႇၸူးတၢင်းၼႆႉၼႆႉ ယႃႇပေတႃးသီၶဵဝ်။ ပေႃးတႃးသီၶဵဝ် တေလႆႈတိူဝ်ႉမႄႈယိင်းၶႃႈ။ မႄႈယိင်းဢၼ်ပဵၼ်မႄႈၼၼ်ႉၼႃႇ ပဵၼ်ၽဵတ်ႈမႄႈတင်းသဵင်ႈၼၼ်ႉၼႃႇ။ ၵွပ်ႈၼၼ်လႄႈ လူဝ်ႇလႆႈမီးသတိ ယႃႇပေတႃးသီၶဵဝ်ၶႃႈ။ ဢေႃႈၶႃႈ ၵမ်းၼႆႉၶႃႈ သင်ဝႃႈႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းတူၵ်း ႁဝ်းၶႃႈထုၵ်ႇလီလႆႈငိူင်ႉဝႄႈ သီဢၼ်ဢမ်ႇလီတႃးၼၼ်ႉ ပဵၼ်သီသင်ၶႃႈ။ ပေႃးၼႃႈႁိူၼ်းဝၢႆႇမႃးတၢင်းတူၵ်း ၵွပ်ႈပိူဝ်ႈပဵၼ်လဵၵ်းပဵၼ်တွင်း ပဵၼ်ႁၢင်ႈၸွမ်းၼႆႉ မၼ်းၵူဝ်ၾႆးၶႃႈ။ ပေႃးၾႆးၽဝ်ၼႆ ၼႆပႅတ်ႈသမ်ႉမူတ်းဢႃႈၼႃႇ။ တေပေႃႉတေထုပ်ႉ ၸိူင်ႉႁိုဝ်ၵေႃႈလႆႈ ဢၼ်ၼၼ်ႉ မၼ်းၵႂႃႇၸွမ်းမိူၼ်ၸႂ်ႁဝ်း ၶႂ်ႈပေႃႉၶႂ်ႈထုပ်ႉ မၼ်းပဵၼ်ၼၼ်ႉၼႃႇ။ ၵွပ်ႈၼၼ် တၢင်းတႃတူၵ်းၵူဝ်ၾႆးၼႆႉ ယႃႇပေ မၼ်းပဵၼ်ထၢတ်ႈၶမ်းၶႃႈၼႃႇ။ ပေႃးၼၼ် ယႃႇပေတႃးပၼ်သီလႅင်ၶႃႈ သီၶွင်ႇၶႃႈ သီၵမ်ႇၸွမ်းၼႆႉၶႃႈ ယႃႇပေတႃးၶႃႈ။ ပေႃးတႃးၼႆၼႆႉ ၵွပ်ႈပိူဝ်ႈၶမ်းသမ်ႉၺႃးၾႆးၽဝ် ၶမ်းၼႆႉ ၵပ်းၵၢႆႇလူၺ်ႈ ပေႃးပဵၼ်ၼႂ်းထၢတ်ႈ ႁႃႈထၢတ်ႈၼႆႉ မၼ်းၵပ်းၵၢႆႇလူၺ်ႈလုပ်ႇၶဝ်ဝႃႈၼႃႇ။ လုပ်ႇၼႂ်းတူဝ်ၼႂ်းၶိင်းၶဝ်ၼႆႉ ပေႃးဝႃႈလႆႈတႃးသီလႅင်သီႁၢင်ႈၵႂႃႇၼႆၼႆႉ လုပ်ႇမၼ်းဢွၵ်ႇမႃး ၵရတုၵ်ႇၽုၼ်းၼၼ်ႉၼႃႇ လုပ်ႇမၼ်းၽင်ႉငၢႆႈ လုပ်ႇမၼ်းၽူဝ်ႉငၢႆႈ ၾႆးၽဝ်ၶဝ်လူး လုပ်ႇမၼ်းၽင်ႉငၢႆႈ ၽူဝ်ႉငၢႆႈၼႃႇ လုပ်ႇမၼ်းၸတ်းငၢႆႈၼႃႇ ဝႃႈၼေႃႈ ဝႃႈလုပ်ႇမၼ်းၵႅင်ႁႅင်း။ ၵွပ်ႈၼၼ်ၼႆႉ ၼႃႈႁိူၼ်းၽႂ်ဝၢႆႇၸူးတၢင်းတူၵ်းၼႆႉ ဢမ်ႇလီတႃးသီလႅင် သီၶွင်ႇလႄႈ သီၵမ်ႇၶႃႈၼေႃႈ။ ၸိူင်ႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ။ ၵမ်းၼႆႉသမ်ႉ သင်ဝႃႈႁိူၼ်းႁဝ်းၶႃႈဝၢႆႇၵႂႃႇ ၸဵင်ႇႁွင်ႇဝၼ်းတူၵ်းၼႆ ႁဝ်းၶႃႈလူဝ်ႇလႆႈငိူင်ႉဝႄႈ သီဢၼ်ဢမ်ႇထုၵ်ႇလီတႃးၼၼ်ႉ မီးသီသင်ၽွင်ႈၶႃႈ။ တႃး ၸဵင်ႇႁွင်ႇဝၼ်းတူၵ်းၼႆႉၵေႃႈ ပဵၼ်ထၢတ်ႈၶမ်းမိူၼ်ၵၼ်၊ ၵေႃႈထၢတ်ႈၶမ်းၼႆႉ ၵပ်းၵၢႆႇလူၺ်ႈပဵၼ်ၼဵပ်ႉတိၼ်ၼဵပ်ႉမိုဝ်းၶဵဝ်ႈၵၼ်ၼႆၶႃႈ။ ပေႃးၼၼ် ပေႃးယႃႇပေတႃးၼႆႉ သီလႅင် သီၶွင်ႇ သီၵမ်ႇၸွမ်းၼႆၶႃႈ။ ပေႃးတႃးၵႂႃႇၸိူင်ႉၼႆ ၶဵဝ်ႈဝၢင်ႈ ၵမ်ႇတၼ်းထဝ်ႈၵေႃႈ ဝၢင်ႈသေမူတ်းဢႃႈၶႃႈၼႃႇ။ ၼဵပ်ႉမိုဝ်းၵေႃႈ ဢမ်ႇပေႃးၶႅမ်ႉၶႃႈ။ ၼဵပ်ႉမိုဝ်းၵေႃႈ ႁၵ်းငၢႆႈ လႅဝ်ငၢႆႈ လူႉငၢႆႈ ပူၺ်ႇငၢႆႈ ပင်းငၢႆႈ ၸိူင်ႉၼႆၶႃႈၼေႃႈ။ ပေႃးၼၼ်ယဝ်ႉၵေႃႈ ၵွပ်ႈပိူဝ်ႈဝႃႈ တၢင်းတႃဝၼ်းတူၵ်းၸဵင်ႇတႂ်ႈၼႆႉ ပဵၼ်ထၢတ်ႈၸႂ် ပဵၼ်ၽူႈဢွၼ်ႁူဝ်ၼႆ ပေႃးဝႃႈလႆႈတႃးသီလႅင်ၵႂႃႇ လႆႈၵႂႃႇတႃးသီၶွင်ႇၵႂႃႇ သီၵမ်ႇၵႂႃႇၼႆတႄႉ ထၢတ်ႈၸႂ်ၼေႃႈ ဢွၼ်ႁူဝ်မီးသေတႃႉၵေႃႈ ႁဵတ်းၵၢၼ်မၼ်းဢမ်ႇဢွင်ႇၵၼ်ၼႃႇ ပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈထၢမ် လွင်ႈႁိူၼ်းဝၢႆႇၵႂႃႇတၢင်းလႂ်လႄႈ ဢၼ်လူဝ်ႇလႆႈငိူင်ႉဝႄႈသီ မဵဝ်းဢၼ်ဢမ်ႇလီတႃးၼၼ်ႉၼႆၶႃႈ။ ႁဝ်းၶႃႈထၢမ်ၵႂႃႇယဝ်ႉ။ ၵမ်းၼႆႉ ႁဝ်းၶႃႈသိုပ်ႇထႅင်ႈၶေႃႈၶႃႈ။ ႁိူၼ်းလင်ၼိုင်ႈလႄႈလင်ၼိုင်ႈ ၸဵင်ႇလႂ်လႄႈ ၽၢႆႇလႂ် တေမီးၽွၼ်းလီၽွၼ်းၸႃႉ တီႈၽႂ်တီႈၵူၼ်းၵေႃႉလႂ်ၼႆၶႃႈ။ ဢူဝ်ႇၶေႇ ႁဝ်းၶူးမိူင်းလီ ႁဵတ်းၼႆၼေႃႈ ႁဝ်းတေသပ်းလႅင်းၼႃႇႁႃႉ သပ်းလႅင်းဝႃႈ ၼႂ်းတၢင်းႁူင်းၸုၺ်ႉၼႆႉ မၼ်းလၢတ်ႈလႆႈဝႃႈ ၼႃႈႁိူၼ်းၵေႃႈလီ ဢမ်ႇၼၼ် ၼႂ်းႁေႃၼႂ်းႁိူၼ်းႁဝ်း ၼွၵ်ႈႁေႃၼွၵ်ႈႁိူၼ်းႁဝ်းၵေႃႈလီၼႃႇ ပေႃးဝႃႈမၼ်းမီးမိူၼ်ၼင်ႇ ၼႃႇ ၵွင်မၢၵ်ႇဢုတ်ႇ ဢၼ်တႅၵ်ႇဢၼ်ႁၵ်းဝႆႉ ၵွင်မၢၵ်ႇႁိၼ်ၼႃႇ ၼႃႇ ဢၼ်လႅမ်ၸလူၸလႃ ဢၼ်တႅၵ်ႇလႆႈႁၵ်းဝႆႉ ဢမ်ႇလီၸွမ်းၼၼ်ႉ။ ဢမ်ႇၼၼ်ႁိုဝ် ၼႃႇ သမ်ႉၵႂႃႇမီးမႅၼ်ႈ ဢၼ်ပဵၼ်သဝ်ၾႆးၾႃႉႁႅင်းသုင်ၸွမ်းၼၼ်ႉ ပဵၼ်မေႃႈၾႆးၾႃႉ မေႃႈပႅင်းယႂ်ႇၸွမ်းၼၼ်ႉ။ ဢမ်ႇၼၼ်ႁိုဝ် သမ်ႉၵႂႃႇၺႃးၸဵင်ႇတိုၵ်းၸေ တိုၵ်းၸဵင်ႇႁိူၼ်း ပၢႆလႅမ်ႁိူၼ်းၸွမ်းၼၼ်ႉ တႅင်းမႃးၽၢႆႇတၢင်းၼၼ်ႉ။ ၼၼ်ႉၵေႃႈ ပဵၼ်တၢင်းသၢမ်ၽႅင်ႇ ဢၼ်ၼၼ်ႉ တၢင်းယၢဝ်းမႃးလႄႈ မႃးသိုဝ်ႈတၢမ်ႁိူၼ်းၶဝ်ၵမ်းလဵဝ်ၼၼ်ႉ ၼႃႇ ပဵၼ်ဝႃႈတၢင်းသၢမ်ၽႅင်ႇ။ ၵမ်းၼႆႉ ပေႃးမီးၸွမ်းၼႆၼႆ တတ်းသိုဝ်ႈၸဵင်ႇလႂ် တတ်းသိုဝ်ႈၸေလႂ် ၽွၼ်းႁၢႆႉၼႆႉ မီးတီႈၽႂ်ၼႆႉ ၼႃႇ ႁဝ်းၵေႃႈတေမႃးလၢတ်ႈထိုင် ၼႃႇ။ ၽွၼ်းလီၵေႃႈမီး ၵူၺ်းၵႃႈ ၽွၼ်းလီၼႆႉ မၼ်းၵေႃႈလႆႈၶဵၼ်ဝႆႉၼႂ်းႁူဝ်ၶေႃႈ ၵူၺ်းၵႃႈ ႁဝ်းဝႃႈ ၽွၼ်းႁၢႆႉဝႃႈ ၼႃႇ။ ပေႃးဝႃႈမၼ်းပဵၼ်မီးၸိူင်ႉၼႆယဝ်ႉၼႆ လွၵ်းလၢႆးၵႄႈၵေႃႈ မီးတင်းၼမ်။ ယင်းမီးတူၺ်းလႆႈထႅင်ႈဝႃႈ ပေႃးဝႃႈႁိူၼ်းလႂ်ၼႃႇ မၼ်းဝၢင်းၵႂႃႇ မၼ်းႁိူၼ်းၵႃႈပၢၼ်တႄႉ လဵဝ်ၼႆႉ ၸၢင်ႈမေႃႁဵတ်းဝၢင်းၽၢင် လိၼ်ၽၢင်ၼၼ်ႉၼႃႇ ၵေႃႈၽၢင်ၼႂ်းႁိူင်းဢလႃးၼၼ်ႉၼႃႇ ႁိူင်းလဝ်ႈ ပေႃးဝႃႈဝၢင်းၵႂႃႇၽၢင်လႂ်ၼႃႇ မၼ်းၸုတ်ႈၵႂႃႇၽၢင်တၢင်းလႂ်ၼႆ ပၢႆးယူႇလီ ၽႂ်တေယုပ်ႈယွမ်း ၵေႃႈတေႁူႉလႆႈပႃး ဢႃႇယုၽႂ်တေပွတ်း ဢသၢၵ်ႈၽႂ်တေပွတ်း ၵမ်းၼၼ်ႉတေႁူႉလႆႈပႃး။ ဢၼ်ၼႆႉ ၼႂ်းၵျၢမ်းႁူင်းၸုၺ်ႉၶႃႈၼေႃႈ။ ၵမ်းၼႆႉသမ်ႉ ပေႃးၸဵင်ႇလႂ် တၢင်းၼွၵ်ႈၵေႃႈလီ တၢင်းၼႂ်းၵေႃႈလီၼႃႇ ၸဵင်ႇလႂ် တတ်းသိုဝ်ႈဢၼ်လႂ် ပေႃးမၼ်းႁူၵ်ႉ မၼ်းႁၢမ်း မၼ်းလပ်းသိင်ႇ မၼ်းတေႁဵတ်းႁႂ်ႈၵူၼ်းၼႃႇ ဢၼ်တၢႆၵႂႃႇ မိူဝ်ႈဝႃးသိုဝ်ႈၼႆႉ ပဵၼ်ႁဵမ် ပဵၼ်တႃႇရႃႇၼၼ်ႉ တၢႆၵႂႃႇ လူၵ်ႈသိုမ်းသဝ်ႈ ၽႅၼ်ႇၶေႃးတၢႆၼၼ်ႉ ၸွမ်းၼႆၶႃႈၼႃႇ။ ပေႃးမၼ်းမိုတ်ႈ မၼ်းႁူၵ်ႉ မၼ်းႁၢမ်းၸဵင်ႇလႂ် ၽႂ်တေပဵၼ်လူၵ်ႈသိုမ်းသဝ်ႈ ၽႂ်တေပဵၼ် တေႃးသႃႉ ပွတ်းၸွမ်းၼၼ်ႉ ၸႂ်ပွတ်း တေႃးသႃႉယႂ်ႇၸွမ်းၼၼ်ႉ ၸႂ်ၶိၼ်ႈၸွမ်းၼၼ်ႉ ဢမ်ႇၼၼ်ၵေႃႈ လွင်ႈၵၢၼ်ႁဵတ်းၵၢၼ်သၢင်ႈၶွင်ၶဝ်ၼၼ်ႉ မၼ်းတူၵ်း မၼ်းတႅၵ်ႇ မၼ်းယွပ်ႇ ၸွမ်းၼႆႉၼႆႉ ႁဝ်းတူၺ်းလႆႈ။ ၵမ်းၼႆႉ ပေႃးၶႂ်ႈႁႂ်ႈလီၸိူင်ႉႁိုဝ်ၼႆ ၸွမ်းၸဵင်ႇဢၼ်ႁဝ်းတိုၵ်ႉတေလၢတ်ႈထိုင်ၼႆႉ ပေႃးၶႂ်ႈႁႂ်ႈမၼ်းလီၼႆၼႆႉ လူဝ်ႇႁဵတ်းႁႂ်ႈမၼ်းမူတ်းသႂ် လူဝ်ႇပၼ်လွင်ႈမူတ်းသႂ် လူဝ်ႇႁဵတ်းႁႂ်ႈမၼ်းပၢင်ႇဝႆႉ ယဝ်ႉၵေႃႈ လူဝ်ႇႁဵတ်းႁႂ်ႈမၼ်းလူမ်းလႄႇလႆႈလီ လူဝ်ႇႁဵတ်းႁႂ်ႈမၼ်းႁိူဝ်ႈဝႆႉ လူဝ်ႇႁဵတ်းႁႂ်ႈမၼ်းပေႃးတူၺ်း ပေႃးသၢင်ႈတႃဝႆႉ သၢင်ႈလၢင်းတႃဝႆႉ။ ပေႃးႁဵတ်းၸွမ်းၼႆၵေႃႈ ဝႃႈၸဵင်ႇလႂ် ၵပ်းၵၢႆႇၵပ်းၽႂ်ၼႆ ၵူၼ်းၵေႃႉၼၼ်ႉၵေႃႈ တေၶိုၼ်ႈယႂ်ႇမႃးသုင်။ ဢဝ်လႃႈ ၵမ်းၼႆႉ ႁဝ်းမႃးတူၺ်း ၼႂ်းပႅတ်ႇၸေႇၼႆႉ ၶူးမိူင်းလီ ထၢမ်မႃးၵမ်းၸေႇၵေႃႈလႆႈၶႃႈ။ ၶႃႈ ၶႃႈ ၼၼ်ႉၵေႃႈ ထၢမ်ၼႃႈတၢင်းႁွင်ႇ တၢင်းၶႃႈ ၵေႃႈ ၼႃႈတၢင်းႁွင်ႇၼႆႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ ဢထိပၢႆးဢိတ်းၶႃႈ။ ၼႃႈတၢင်းႁွင်ႇၼႆႉ ၵပ်းၵၢႆႇလူၺ်ႈၵူၼ်းၸၢႆးၶႃႈ ဢၼ်ပဵၼ်လုၵ်ႈၸၢႆး ဢၼ်ပဵၼ်လုၵ်ႈၸၢႆး ပေႃးၽႂ်ႁူႉတူဝ်ပဵၼ်လုၵ်ႈၸၢႆး လူၺ်ႈသၽေႃးလုၵ်ႈၸၢႆးၵေႃႉၵၢင်ၶႃႈ ၸၢႆးၵေႃႉၵၢင် လုၵ်ႈၸၢႆးၵေႃႉၵၢင်ၼႆႉ ပဵၼ်တုမ်ႉတိူဝ်ႉလိူဝ်ပိူၼ်ႈ။ ပေႃးတၢင်းၼႆႉလႄႈ မီးမၢၵ်ႇဢုတ်ႇ မီးသဝ်ၾႆးၾႃႉ တၢင်းၼွၵ်ႈတၢင်းၼႂ်းႁိူၼ်းၵေႃႈယဝ်ႉၶႃႈၼႃႇ မီးမၢၵ်ႇဢုတ်ႇ မီးမၢၵ်ႇဢုတ်ႇၼေႃႈ မီးသဝ်ၾႆးၾႃႉ မီးတၢင်းသၢမ်ၽႅင်ႈ မီးၸဵင်ႇလႅမ်လႅမ် တႅင်းမႃးၽၢၵ်ႇတၢင်းႁွင်ႇၼႆႉၼႆ လုၵ်ႈၸၢႆးၵေႃႉၵၢင်ၼၼ်ႉ တိုၵ်ႉဝႃႈတၢႆဢမ်ႇလီၶႃႈ။ တၢႆဢမ်ႇလီသေတႃႉၵေႃႈ မိူဝ်ႈၵႃႈၸူဝ်ႈပႆႇတၢႆၼႆႉ လွင်ႈဢၼ်ၶဝ်ႁဵတ်းၶဝ်သၢင်ႈ ၶဝ်ၶိုင်ပွင်တင်းသဵင်ႈၼၼ်ႉ တိုၵ်ႉဝႃႈၶိုၼ်ႈယႂ်ႇယၢပ်ႇၶႃႈ။ ၸိူင်ႉၼႆၶႃႈ ၶူးမိူင်းလီ။ ဢမ်ႇၼၼ်ၵေႃႈ ပေႃးတၢင်းၼႆႉသမ်ႉ ႁူၵ်ႉႁူၵ်ႉႁၢမ်းႁၢမ်း ၼႃႇ ၼႂ်းႁိူၼ်းၵေႃႈလီ ၼွၵ်ႈႁိူၼ်းၵေႃႈလီ သမ်ႉႁူၵ်ႉႁူၵ်ႉႁၢမ်းႁၢမ်း ဢမ်ႇပတ်ႉဢမ်ႇၽဵဝ်ႈ သမ်ႉမီးယၢၵ်ႇယိူဝ်ႈၽိူဝ်တွင်မဵၼ်ဝႆႉၼႆၼႆႉ ၸိုဝ်ႈသဵင်ၵေႃႈတေလူႉတေၼဝ်ႈ ၸိုဝ်ႈသဵင်ၵေႃႈတေမဵၼ် မိူၼ်ၼင်ႇယၢၵ်ႇယိူဝ်ႈၽိူဝ်တွင်ၼၼ်ႉၶႃႈ လႅဝ်မူတ်းၶႃႈ။ ၵမ်းၼႆႉသမ်ႉ ပေႃးတၢင်းၼႆႉပဵၼ်ၸိူင်ႉႁိုဝ်ၼႆ ပေႃးတၢင်းၼႆႉသမ်ႉ လပ်းသိင်ႇဝႆႉပဵၼ်ၸိူင်ႉႁိုဝ် ပေႃးတၢင်းၼႆႉလပ်းသိင်ႇဝႆႉၼႆ ၵူၼ်းၵေႃႉၼႆႉၼႆႉ ၼႃႇ မၼ်းတူၺ်းႁၢင်ႈမႃၼင်ၵႃႈ သီႇၸဵင်ႇပႅတ်ႇၼႃႈ သီႇၼႃႈပႅတ်ႇၽၢႆႇၼႆႉ မၼ်းမိုတ်ႈထိုင်မူတ်းၵႃႈ ၼႃႈလႄႇတၼ်တိၵ်း ဝိၼ်ႇႁူတၼ်တိၵ်းသိၵ်း ၸိူင်ႉၼၼ်ၵၼ်ၼေႃႈ ဢၼ်ၼႆႉၶႃႈ။ ယဝ်ႉၵေႃႈ တူၺ်းလႆႈဝႃႈ ပေႃးဝႃႈတၢင်းၼႆႉလႄႈ မီးယၢၵ်ႇယိူဝ်ႈၽိူဝ်တွင်လႄႈ ၼဝ်ႈတူႇဝႆႉမဵၼ်ဝႆႉၼႆ ပဵၼ်ၸိူင်ႉၶႃႈ လုၵ်ႈၸၢႆးၵေႃႉၵၢင်ၼႃႇ ဢၼ်ယူႇၼႂ်းႁိူၼ်းလင်ၼႆႉၼႆႉ တိုၼ်းဝႃႈပၢႆးယူႇလီၼႆႉ တဵမ်ထူၼ်ႈၶႃႈ ၼႃႇ။ ဢဝ်လႃႈၶႃႈ ၶူးမိူင်းလီၵႂႃႇထႅင်ႈၽၢႆႇၶႃႈ။ ဢေႃႈၶႃႈ။ ၵမ်းၼႆႉ ပေႃးၶႂ်ႈလီႁဵတ်းၸိူင်ႉႁိုဝ် ဢဝ်ထႅင်ႈပၼ်။ ဢေႃႈၶႃႈ။ ပေႃးၶႂ်ႈႁႂ်ႈလုၵ်ႈၸၢႆးၵေႃႉၵၢင်ၼႃႇ ပေႃးၽႂ်ႁူႉတူဝ်ပဵၼ်လုၵ်ႈၸၢႆးၵေႃႉၵၢင် သမ်ႉယူႇၼႂ်းႁိူၼ်းလင်ၸိူင်ႉၼႆၼႆႉ ၸမ်ပဵၼ်ဝႃႈ ၼႃႈႁိူၼ်းလူဝ်ႇဝၢႆႇၵႂႃႇတၢင်းၼႆႉ ဢမ်ႇၸမ်ပဵၼ်ၶႃႈ။ ပေႃးဝႃႈႁိူၼ်းၼႃႇ ႁိူၼ်း ၶွင်ၸမ်ၼႆႉပဵၼ်ႁိူၼ်း လႄႈ ၽၢၵ်ႇတၢင်းၼႂ်းၶွင်ႁိူၼ်းၵေႃႈယဝ်ႉ ၽၢၵ်ႇတၢင်းႁွင်ႇၶွင်ႁိူၼ်းသိုဝ်ႈသိုဝ်ႈၵေႃႈယဝ်ႉၼႃႇ မၼ်းယူႇၼႂ်းၵၢင်ႁိူၼ်းၼႆႉ တူၺ်းၵၼ် ၽၢၵ်ႇတၢင်းႁွင်ႇႁိူၼ်းသိုဝ်ႈသိုဝ်ႈၼႃႇ။ ပေႃးၶႂ်ႈႁႂ်ႈၼႃႇ ၼႃႈၵၢၼ်ၶိုၼ်ႈယႂ်ႇမႂ်ႇသုင်ၼႃႇ ၵေႃႈလူဝ်ႇၽဵဝ်ႈပၢင်ႇပၢင်ႇ ႁိူဝ်ႈဝႆႉ ႁိူဝ်ႈမီးသင်မႃးမီးတၢင်းၼႆႉ ႁိူဝ်ႈပၢင်ႇပၢင်ႇ။ ၵမ်းၼႆႉ ပေႃးၶႂ်ႈမီးၸိုဝ်ႈသဵင်လိုဝ်းလင် မွၵ်ႇၼႃႈမွၵ်ႇတႃ ၵီႈဢၵျူၼ်းလီ ပိုတ်ႇၾႆးႁိူဝ်ႈဝႆႉ ၼႃႇ။ ယဝ်ႉၵေႃႈ ပေႃးၶႂ်ႈႁႂ်ႈပၢႆးယူႇလီ ၶိုၼ်ႈယႂ်ႇမႂ်ႇသုင်ၼႆ ၽဵဝ်ႈႁိူဝ်ႈပၢင်ႇဝႆႉ ၸွမ်းၼႆႉၵေႃႈ လီယဝ်ႉၶႃႈၼႃႇ။ ယႃႇပေမီး ယႃႇပေၽဵဝ်ႈတွင်ႉၵၼ်ၼႃႇ။ ဢဝ်လႃႈၶႃႈ ၶႃႈ ထႅင်ႈၸဵင်ႇၶႃႈ။ ဢဝ်ၶႃႈ ၵမ်းၼႆႉ ၸဵင်ႇႁွင်ႇဝၼ်းဢွၵ်ႇၶႃႈ။ ၸဵင်ႇႁွင်ႇဝၼ်းဢွၵ်ႇၼႆႉ ၵပ်းၵၢႆႇလူၺ်ႈလုၵ်ႈၸၢႆးၵေႃႉလဵၵ်ႉ လုၵ်ႈၸၢႆးၵေႃႉလဵၵ်ႉ ၽႂ်ၵိူတ်ႇဝၢႆးလုၼ်းပိူၼ်ႈၵေႃႈ ၵေႃႉၼၼ်ႉၼႃႇၼႃႇ လုၵ်ႈၸၢႆးၵေႃႉလဵၵ်ႉ။ ပေႃးတၢင်းၼႆႉၼႃႇႁႃႉ မီးမၢၵ်ႇဢုတ်ႇတႅၵ်ႇႁိုဝ် မီးလိၼ် မီးႁိၼ် မီးသၢႆး မီးသင် ဢၼ်တီႈဢမ်ႇလႆႈၸႂ်ႉ ၶမ်ဝႆႉတၢင်းၼႆႉႁိုဝ် မီးၶူဝ်းၵဝ်ႇၶွင်ၵဝ်ႇ ၶမ်ဝႆႉတၢင်းၼႆႉႁိုဝ် မီးသဝ်ၾႆးၾႃႉတၢင်းၼႆႉႁိုဝ် ဢမ်ႇၼၼ်ၵေႃႈ မီးတၢင်းသၢင်ၽႅင် မီးၸဵင်ႇလႅမ်လႅမ် မီးၸေႈလႅမ်လႅမ် ၸဵင်ႇႁေႃ ၸဵင်ႇႁိူၼ်း ၸဵင်ႇတိုၵ်း တႅင်းမႃးတၢင်းၼႆႉႁိုဝ်ၼႆၵေႃႈ လုၵ်ႈၸၢႆးၵေႃႉလဵၵ်ႉၵေႃႉၼႆႉၼႆႉ မၼ်းတိုၵ်ႉဝႃႈ ဢသၢၵ်ႈပွတ်းၶႃႈၼႃႇ။ ယဝ်ႉၵေႃႈ ပေႃးဝႃႈတၢင်းၼႆႉ ႁူၵ်းႁူၵ်းႁၢမ်းႁၢမ်းဝႆႉ ပဵၼ်ၸိူင်ႉၼႆ လုၵ်ႈၸၢႆးၵေႃႉၼႆႉၼႆႉ ဢၼ်ၼၼ်ႉၵေႃႈမီး ပေႃးဢမႆႉပူင်း ဢၼ်ဝႃႈမီးထၢင်ႇၶယၢၼ်း ဢၼ်ပဵၼ်ၸိူင်ႉၼႆ လုၵ်ႈၸၢႆးၵေႃႉလဵၵ်ႉ ဢၼ်ယူႇၼႂ်းႁေႃၼႂ်းႁိူၼ်းၼႆႉၼႆႉ ပၢႆးယူႇလီ ဢမ်ႇတဵမ်ၼႃႇ ဢမ်ႇတဵမ်ထူၼ်ႈၼႃႇ ပၢႆးယူႇလီယုပ်ႈယွမ်း။ ၵမ်းၼႆႉသမ်ႉ ပေႃးဝႃႈတၢင်းၼႆႉသမ်ႉၼႃႇ မိုတ်ႈဝႆႉ လပ်းသိင်ႇဝႆႉ သမ်ႉမႃးမႅၼ်ႈပတူၽီထႅင်ႈႁေၼႆႉ ၽီတေလွၵ်ႇၵႂႃႇႁိူၼ်းၼႆႉ ၽီၵူၼ်းၸၢႆး လုၵ်ႈၸၢႆးၵေႃႉလဵၵ်ႉ တေယၢင်ႈတၢင်းပိူၼ်ႈ တေႁၼ်တၢင်းပိူၼ်ႈ။ သမ်ႉပဵၼ်ၸိူင်ႉထႅင်ႈၼႆ လုၵ်ႈၸၢႆးၵေႃႉလဵၵ်ႉၼႆႉ ဢူင်ႈၼွင်ႉဢမ်ႇလႄႇလီၶႃႈ။ ပၢႆးဝူၼ်ႉၵေႃႈ ဢမ်ႇၶိုတ်းၵၢပ်ႈ ၽႃႇၼိုၵ်း ပိၺ်ႇၺႃႇဢမ်ႇၽၢႆ ၶီႈၶၢၼ်ႉ ၼွၼ်းလိုၵ်ႉ လုၵ်ႉလႃႈ လိူဝ်ၵၢင်။ ပေႃးၼၼ်ၼႆ ပေႃးလုၵ်ႈလၢၼ်မီး လုၵ်ႈလၢၼ်ပဵၼ်ၸိူင်ႉၼႆၼႆႉ သလွတ်ႇႁႂ်ႈပၼ်ႁိူဝ်ႈႁိူဝ်ႈ ႁိူဝ်ႈပၢင်ႇပၢင်ႇ ယႃႇပေႁူၵ်ႉ ယႃႇပေႁၢမ်း တၢင်းၼႆႉ ယႃႇပေမီး ယႃႇပေၽိူဝ်ႇမႆႈၽိူဝ်ႇတွင်ၶႃႈၼႃႇ ၵေႃႈတေလီမႃးၶႃႈ။ ဢဝ်လႃႈ တၢင်းၼႆႉ တဵမ်ထူၼ်ႈယဝ်ႉၶႃႈ။ ဢေႃႈၶႃႈ ၵမ်းၼႆႉသမ်ႉ ႁိူၼ်းဝၢႆႇၵႂႃႇတၢင်းဢွၵ်ႇၶႃႈ တေလႆႈၵႄႈၸိူင်ႉႁိုဝ်ၶႃႈ။ ၼႃႈႁိူၼ်းဝၢႆႇတၢင်းဢွၵ်ႇၼႆႉ မၼ်းပဵၼ်ၽၢႆႇလုၵ်ႈၸၢႆးၵေႃႉယႂ်ႇ ပေႃးပဵၼ်လုၵ်ႈၸၢႆးၵေႃႉယႂ်ႇ ၼႂ်းႁေႃၼႂ်းႁိူၼ်းၼႆႉၼႃႇႁႃႉ ၵေႃႉၼၼ်ႉၼႃႇ ပေႃးဝႃႈမၼ်းမီးမၢၵ်ႇဢုတ်ႇတႅၵ်ႇႁႃႉ သဝ်ၾႆးၾႃႉႁႅင်းသုင်ႁႃႉ မီးပၢႆလႅမ်ၶွင်တိုၵ်းႁႃႉ ၶွင်ႁေႃၶွင်ႁိူၼ်းတႅင်းမႃးႁႃႉ မီးတၢင်းသၢမ်ၽႅင်ႇတႅင်းၶဝ်ႈမႃးႁႃႉၼႆၵေႃႈ ၵူၼ်းၵေႃႉၼႆႉ ၵူၼ်းၸၢႆးၵေႃႉယႂ်ႇ ဢၼ်ယူႇၼႂ်းႁိူၼ်းလင်ၼႆႉတႄႉ ႁူႉဝႃႈဢသၢၵ်ႈတိုၵ်ႉပွတ်းဢႃႉ။ ၵမ်းၼႆႉ ပေႃးဝႃႈမီးယၢပ်ႇယိူဝ်ႈ ၽိူဝ်ႇမႆႈၽိူဝ်ႇတွင် ႁူၵ်ႉႁၢမ်းႁၢမ်းဝႆႉႁႃႉ မီးထၢင်ႇၶယႃႉ မီးဢမႆႈပူင်းတၢင်းၼႆႉႁႃႉ တေပဵၼ်ၸိူင်ႉႁိုဝ်ၼႆ လုၵ်ႈၸၢႆးၵေႃႉယႂ်ႇၼၼ်ႉ ပၢႆးယူႇလီယုပ်ႈယွမ်းၼႆႉ ဢမ်ႇၼၼ်ၵေႃႈ တၢင်းၼႆႉၼႆႉ လပ်းသိင်ႇၽိတ်းဝႆႉႁႃႉ ၼႆၵေႃႈ ၵူၼ်းၸၢႆးၵေႃႉယႂ်ႇၼၼ်ႉ ႁဵတ်းၵၢၼ်သင်ၵေႃႈ တႃႇတေၶိုၼ်ႈယႂ်ႇၼၼ်ႉၵေႃႈ ႁိုဝ်တႄႉတႄႉ ယၢပ်ႇတႄႉတႄႉ ၽိုတ်ႇတႄႉတႄႉ ၼႃႇႁႃႉ ၶိုၼ်ႈယႂ်ႇယၢပ်ႇၶႃႈၼေႃႈ။ ပေႃးၶႂ်ႈလီႁဵတ်းၸိူင်ႉၶႃႈ ပိုတ်ႇၾႆးလႅင်းလႅင်းဝႆႉ ၽဵဝ်ႈပၢင်ႇပၢင်ႇဝႆႉၶႃႈၼႆႉ ယႃႇပေႁူၵ်ႉႁၢမ်းၶႃႈၼႆႉ ၼႃႇႁႃႉ ၵေႃႈတေလီၶႃႈၼေႃႈ။ ဢၼ်ၼႆႉ တၢင်းဢွၵ်ႇသိုဝ်ႈသိုဝ်ႈၶႃႈ။ ဢၼ်ႁဝ်းလၢတ်ႈၼႆႉ ၸမ်ပဵၼ်ဝႃႈ ၼႃႈႁိူၼ်းလူဝ်ႇဝၢႆႇၵႂႃႇတၢင်းၼႆႉ ၼႂ်းႁိူၼ်း ယူႇတီႈၵၢင်ႁိူၼ်းႁဝ်းၼႆႉ မုင်ႈၵႂႃႇတူၺ်းတၢင်းတၢင်းဢွၵ်ႇ ပေႃးပဵၼ်ၸိူင်ႉၼႆၵေႃႈ ပဵၼ်ၸိူင်ႉၼၼ်ၼႆႉ ၼႃႇ တၢင်းၼွၵ်ႈတၢင်းၼႂ်း မိူၼ်ၵၼ်။ ဢေႃႈၶႃႈ ၵမ်းၼႆႉသမ်ႉ သင်ဝႃႈႁိူၼ်းႁဝ်းဝၢႆႇၵႂႃႇၸဵင်ႇၸၢၼ်းဝၼ်းဢွၵ်ႇၶႃႈ ၽွၼ်းၸႃႉတေပဵၼ်ၸိူင်ႉႁိုဝ်ၶႃႈ။ ဢူဝ်ႇၶေႇ ၸဵင်ႇၸၢၼ်းဝၼ်းဢွၵ်ႇၼႆႉ ၵပ်းၵၢႆႇလူၺ်ႈ ၼႃႇ လုၵ်ႈယိင်းၵေႃႉယႂ်ႇ ပေႃးလုၵ်ႈယိင်းၵေႃႉယႂ်ႇၵေႃႉလႂ်ၼႆ ပႆႇလႆႈတႄႇၼႃႈႁိူၼ်းၼႆႉ ပွၵ်ႈၼႆႉ သႂ်ႇၸႂ်တၢင်းၼႆႉၶႃႈလႄႈ ၼႃႇ သႂ်ႇၸႂ်တၢင်းၼႆႉ။ ပေႃးဝႃႈ ၼႃႈႁိူၼ်းၵေႃႈၸႂ်ႈၼႃႇ ဢမ်ႇၼၼ်ၵေႃႈ ၼႂ်းႁေႃၼႂ်းႁိူၼ်း ဢၼ်လႂ် တၢင်းၼွၵ်ႈၵေႃႈလီ တၢင်းၼႂ်းၵေႃႈလီ ၽၢႆႇတၢင်းၼႆႉၼႃႇ ၸဵင်ႇၸၢၼ်းဝၼ်းဢွၵ်ႇ ပေႃးဝႃႈမၼ်းလပ်းသိင်ႇၼႆၼႆႉ ၶဝ်ဝူၼ်ႉသင်ၵေႃႈဢမ်ႇပွင်ႇဢႃႈ ၶၢႆၵေႃႈဢမ်ႇဢွၵ်ႇဢႃႈ ၼႃႇ တႅင်ႇငၢၼ်းယၢပ်ႇဢႃႈ ပဵၼ်သၢဝ်ၵႄႇ သၢဝ်ထဝ်ႈ။ ၵမ်းၼႆႉသမ်ႉ ပေႃးတၢင်းၼႆႉသမ်ႉ မီးယၢပ်ႇယိူဝ်ႈ ၽိူဝ်ႇမႆႈၽိူဝ်ႇတွင် ယုၵ်ႉယုၵ်ႉယၢပ်ႇယၢပ်ႇ ႁူၵ်းႁူၵ်းႁၢမ်းႁၢမ်း လုၵ်ႈယိင်းၵေႃႉယႂ်ႇၼၼ်ႉ ပၢႆးယူႇလီၼၼ်ႉ တဵမ်ထူၼ်ႈၶႃႈ။ ၵမ်းၼႆႉသမ်ႉ ပေႃးတၢင်းၼႆႉ ယင်းမီးမၢၵ်ႇဢုတ်ႇဝႃႈ မီးႁိၼ် မီးသၢႆးဢႃႈ ၵွင်ဝႆႉတၢင်းၼႆႉ ဢမ်ႇလႆႈၸႂ်ႉ မီးတူၼ်ႈမႆႉႁႅင်ႈတၢႆဝႆႉတၢင်းၼႆႉ ဢမ်ႇၼၼ်ၵေႃႈ မီးတိုၵ်းလႅမ်လႅမ် ၸဵင်ႇႁိူၼ်းလႅမ်လႅမ် တႅင်းၶဝ်ႈမႃးဝႆႉ မီးတၢင်းသၢမ်ၽႅင်ႇ တမ်ၶဝ်ႈမႃးဝႆႉ ဢမ်ႇၼၼ်ၵေႃႈ မီးသဝ်ၾႆးၾႃႉႁႅင်းသုင် တင်ႈဝႆႉ တတ်းသိုဝ်ႈ ႁိူၼ်းႁဝ်းၸဵင်ႇၽၢႆႇၼႆႉ ပွင်ႇဝႃႈ လုၵ်ႈယိင်းၵေႃႉယႂ်ႇႁဝ်းၼၼ်ႉ ဢသၢၵ်ႈဢမ်ႇပေႃးယၢဝ်းၶႃႈ ၼႃႇ ဢသၢၵ်ႈဢမ်ႇပေႃးယၢဝ်း။ ပေႃးဝႃႈၶႂ်ႈလီၸိုင် တိတ်းၾႆးပၼ်ႁိုဝ်ႁိုဝ်လႄႈ ၽဵဝ်ႈပၢင်ႇပၢင်ႇၶႃႈၼႃႇ ၼေႃႈ ၵေႃႈတေလီမႃးၶႃႈ။ ဢဝ်လႃႈၶႃႈ ၶူးမူၼ်းလီ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉၶႃႈ သင်ဝႃႈႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းၸၢၼ်း ၼႆၸိုင် ၽွၼ်းၸႃႉ တေပဵၼ်ၸိူင်ႉႁိုဝ်ၽွင်ႈၶႃႈ။ ဝၢႆႇမႃးတၢင်းၸၢၼ်းၼႆႉ ၸိုဝ်ႈဝႃႈ လုၵ်ႈသၢဝ်ၵေႃႉၵၢင်ၼႆၶႃႈ။ လုၵ်ႈသၢဝ်ၵေႃႉၵၢင်ၼႆႉ တေပဵၼ်ႁိုဝ်ၼႆ ပေႃးဝႃႈတၢင်းၸၢၼ်းၼႆႉ မီးသဝ်ၾႆးၾႃႉ မီးၸဵင်ႇႁေႃၸဵင်ႇႁိူၼ်း ပၢႆလႅမ်တႅင်းၶဝ်ႈမႃး မီးတူၼ်ႈမႆႉႁႅင်ႈတၢႆဝႆႉ မီးမၢၵ်ႇဢုတ်ႇ မီးၵွင်ႁိၼ်ၵွင်သၢႆး ဢမ်ႇလႆႈၸႂ်ႉ မီးဝႆႉၽၢႆႇတၢင်းၼႆႉ ဢမ်ႇၼၼ် တၢင်းသၢမ်ၽႅင်ႇ ၽုင်ႇမႃးတၢင်းၼႆႉ ပွင်ႇဝႃႈ လုၵ်ႈယိင်းၼႃႇႁႃႉ ၵေႃႉၵၢင်ၼၼ်ႉ တိုၼ်းဝႃႈ ဢသၢၵ်ႈပွတ်းၶႃႈ၊ ဢသၢၵ်ႈယၢဝ်းလႆႈ။ ယဝ်ႉၵေႃႈ ပေႃးသင်ဝႃႈ မီးယၢၵ်ႈမႆႉ ယၢၵ်ႈယိူဝ်ႈၽိူဝ်တွင် မီးၵွင် ယၢၵ်ႈယိူဝ်ႈၶယႃႉ ၼဝ်ႈတူႇမဵၼ်ဝႆႉ ၸိုဝ်ႈသဵင်ၵေႃႈလူႉ ၸိုဝ်ႈသဵင်ၵေႃႈဢမ်ႇလီ။ ပေႃးႁူႉဢုယုပ်ႉဢယၢပ်ႇဝႆႉၼႆ ပၢႆးယူႇလီၵေႃႈ ယုပ်ႈယွမ်း။ ၵမ်းၼႆႉသမ်ႉ ပေႃးဝႃႈ တၢင်းၼႆႉ လပ်းသိင်ႇဝႆႉၼႆ ၸိုဝ်ႈသဵင် လိုဝ်းလင်ႁေ ဢမ်ႇၵႃး သမ်ႉဝူၼ်ႉၵႂႃႇဝူၼ်ႉမႃးၵေႃႈ 99 ၵေႃႈ 70 99 70 ပၼ်ႇတူင်ႇ တူင်ႇပၼ်ႇတူင်ႇ မီးတီႈၵဝ်ႇ မၼ်းၶိုတ်းၵၢပ်ႈလႄႈၶႃႈ မၼ်းၵၢပ်ႈတၢင်းၼႃႈလႄႈ။ ၵွပ်ႈၼၼ် ပေႃးၶႂ်ႈလီၸိုဝ်ႈၶႃႈလႃႈ သၢၼ်ၾႆးပၼ်ႁိုဝ် ၽဵဝ်ပၢင်ႇပၢင်ႇ ပဵၼ်ၸိူင်ႉၼႆၵေႃႈ တေလီၶဝ်ႈမႃးၶႃႈ တေလီၶႃႈ ၼႃႇႁႃႉ။ ဢေႃႈၶႃႈ ၵမ်းၼႆႉ သင်ဝႃႈ ႁိူၼ်းႁဝ်းၶႃႈ ဝၢႆႇၵႂႃႇ ၸဵင်ႇၸၢၼ်းဝၼ်းတူၵ်းၶႃႈ သမ်ႉ တေလႆႈႁဵတ်းၸိူင်ႉၶႃႈ သမ်ႉလႅင်းဢိင်ၶႃႈ။ ၸဵင်ႇၸၢၼ်းဝၼ်းတူၵ်းၼႆႉ ၵပ်းၵၢႆႇလူၺ်ႈမႄႈၶႃႈ။ ပဵၼ်ပၵ်းတူၽီမႄႈယိင်းၶႃႈၼေႃႈ။ မႄႈတေၵမ်ႈပႃႈၺႃးၽီလွၵ်ႇ ၽိူဝ်ႉၶဝ်ႈၽီၶဝ်ႈ။ ပေႃးၼၼ်ၼႆ တၢင်းၼႆႉၼႆႉ တေႁဵတ်းၸိူင်ႉႁိုဝ်ၼႆ ဝႃႈၼႃႈႁိူၼ်းဝၢႆႇမႃးတၢင်းၼႆႉၼႃႇ ၼႃႈႁိူၼ်းဝၢႆႇၸူးတၢင်းလႂ်ၵေႃႈလႆႈ ၵူၺ်းၵႃႈ ၽၢႆႇတၢင်းၼႆႉၶွင်ႁိူၼ်းၼၼ်ႉၼေႃႈ။ ၸဵင်ႇၸၢၼ်းဝၼ်းတူၵ်း ၵပ်းၵၢႆႇလူၺ်ႈမႄႈ မႄႈ ဢၼ်ၼၼ်ႉၵေႃႈ မႄႈယိင်းဢၼ်ဢႃႇယုယႂ်ႇ ယူႇၼႂ်းႁေႃၼႂ်းႁိူၼ်းၼႆႉၼႃႇ။ ပေႃးၸဵင်ႇၽၢႆႇတၢင်းၼႆႉၼႆႉ မၼ်းမီးၵွင်မၢႆဢုတ်ႇ ၵွင်မၢႆႁိၼ် ၵွင်သၢႆး တီႈၵွင်ဝႆႉ ဢမ်ႇလႆႈၸႂ်ႉ။ ဢမ်ႇၼၼ်ၵေႃႈ မီးသဝ်ၾႆးၾႃႉႁႅင်းသုင်ႁိုဝ် ဢမ်ႇၼၼ်ၵေႃႈ မီးမုမ်းလႅမ်တႅင်းၶဝ်ႈမႃးႁိုဝ် တူၼ်ႈမႆႉႁႅင်ႈတၢႆႁိုဝ် တၢင်းသၢမ်ၽႅင်ႇပုင်ႈၶဝ်ႈမႃးႁိုဝ်ၼႆၼႆႉ မႄႈယိင်း ဢသၢၵ်ႈယႂ်ႇၼႂ်းၼင်ႇၼႆႉ ဢမ်ႇၼၼ်ပဵၼ်မႄႈ ၽူႈပဵၼ်မႄႈ ဢသၢၵ်ႈယႂ်ႇၼႂ်းၼင်ႇၼႆႉၼႆႉ ၽူႈဝႃႈ ဢသၢၵ်ႈတိုၼ်းပွတ်းယဝ်ႉၶႃႈ ၼႃႇ။ ယဝ်ႉၵေႃႈ ပေႃးဝႃႈမီးယၢၵ်ႈယိူဝ်ႈၽိူဝ်တွင် ဢုယုပ်ႉဢၢပ်ႇယၢပ်ႇ လႄႈ ႁူၵ်းႁူၵ်းႁၢမ်းႁၢမ်းဝႆႉ ၽၢႆႇတၢင်းၼႆႉၼႆႉ မႄႈၵေႃႈ တိုၼ်းဝႃႈ ပၢႆးယူႇလီယုပ်ႈယွမ်းယဝ်ႉၶႃႈ။ ၵမ်းၼႆႉသမ်ႉ ပေႃးဝႃႈ လပ်းသိင်ႇဝႆႉတၢင်းၼႆႉၼႆ မႄႈၵေႃႈ ပဵၼ်ၵူၼ်း တေပဵၼ်လူၵ်ႈသိုမ်းသဝ်ႈ တေပဵၼ်လူၵ်ႈသိုမ်းသဝ်ႈ တေပဵၼ်လူၵ်ႈၶဵတ်ႇ ၸႂ်ပိတ်းၸႂ်ပွတ်းဝႆႉ ၸိူင်ႉၼႆၶႃႈ။ ၵွပ်ႈၼၼ် ၶီႈပွင်ႉၶီႈလၢမ်းၼႆၶႃႈ တူၺ်းတၢင်းၼႆႉ ၶႂ်ႈႁႂ်ႈလီႁဵတ်းၸိူင်ႉၶႃႈ ၽဵဝ်ႈမၼ်းပၢင်ႇပၢင်ႇ ပိုတ်ႇၾႆးပၼ်ႁိူဝ်ႈႁိူဝ်ႈၶႃႈ ၼႃႇႁႃႉ။ ပဵၼ်ၼႆၶႃႈ။ ဢေႃႈၶႃႈ ၵမ်းၼႆႉသမ်ႉ သင်ဝႃႈ ႁိူၼ်းႁဝ်းၶႃႈ ဝၢႆႇၵႂႃႇတၢင်းတူၵ်းၶႃႈ ဝၢႆႇၵႂႃႇတၢင်းတူၵ်းၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝၢႆႇမႃးတၢင်းတူၵ်းၼႆႉ ၸိုဝ်ႈဝႃႈ လုၵ်ႈသၢဝ်ပေႃႉလဵၵ်ႉၼႆၶႃႈဢေႃႈ။ ပေႃးဝႃႈ ၽႂ်ပဵၼ်လုၵ်ႈလႃႈ လုၵ်ႈသၢဝ်ပေႃႉလဵၵ်ႉၼႃႇ ယူႇၼႂ်းႁိူၼ်းၼႆႉၼႆ သင်ဝႃႈ ၼႃႇ တၢင်းတူၵ်းၶွင်ႁိူၼ်းႁဝ်းၼၼ်ႉ မၼ်းမီးၵွင်မၢၵ်ႇဢုတ်ႇႁိုဝ် ၵွင်မၢႆႁိၼ်ႁိုဝ် ၵွင်ဝႆႉ ၵွင်သၢႆးႁိုဝ် ဢမ်ႇလႆႈၸႂ်ႉ မီးဝႆႉ တူၼ်ႈမႆႉႁႅင်ႈ တေႃမႆႉႁႅင်ႈ ၼႃႇ ဢမ်ႇၼၼ်ၵေႃႈ ပဵၼ်ပၢႆလႅမ်လႅမ် မုင်ႉလႅမ်လႅမ် တၢင်းသၢမ်ၽႅင်ႇ ပုင်ႈၶဝ်ႈမႃးၸူၼ်း မီးသဝ်ၾႆးၾႃႉၵေႃႈလီ သွၼ်ဝႃႈ ၼႃႇႁႃႉ လုၵ်ႈသၢဝ်ၵေႃႉလဵၵ်ႉ မႄႈယိင်းဢၼ်ဢသၢၵ်ႈလဵၵ်ႉ ယူႇၼႂ်းႁေႃၼႂ်းႁိူၼ်းၼႆႉၼႆႉ ဢသၢၵ်ႈၶဝ်တေပွတ်းၶႃႈ။ ယဝ်ႉၵေႃႈ ပေႃးမီးဢုပ်ႉယုပ်ႉဢၢပ်ႇယၢပ်ႇ ပဵၼ်ယုမ်ႉပဵၼ်ယွမ်ႇ ပဵၼ်ဢၼ်တီႈ ၽၢင်သၢင်းလၢင်းႁူ သၢင်းလၢင်းတႃ ပဵၼ်တီႈယၢၵ်ႈယိူဝ်ႈၽိူဝ်မႆႉၽိူဝ်တွင် ၵွင်ၸူႉဝႆႉ ပဵၼ်ၶယႃႉၵေႃႈလီၼႆ ပၢႆးယူႇလီၶဝ်ၵေႃႈ တဵမ်တဵမ်ထူၼ်ႈၶႃႈ။ သမ်ႉ ပေႃးမီးမိူၼ်ၼင်ႇ ပေႃးလပ်းသိင်ႇဝႆႉ တၢင်းတၢင်းတူၵ်း ပေႃးလပ်းသိင်ႇဝႆႉၼႆ တၢင်းတူၵ်းၶွင်ႁိူၼ်းႁဝ်း ပေႃးလပ်းသိင်ႇဝႆႉ ပဵၼ်ႁိုဝ်ၼႆ လုၵ်ႈသၢဝ်ၵေႃႉလဵၵ်ႉၼႆႉ လိူဝ်ၵၢၼ်ၶႃႈ ယဝ်ႉၵေႃႈ ၶီႈၶၢၼ်ႉ ၼွၼ်းလိုၵ်ႉလုၵ်ႉလႃႈ ပဵၼ်ၸိူင်ႉၼႆၶႃႈ။ မၼ်းလီၶႃႈ။ ဢေႃႈၶႃႈ ၵမ်းၼႆႉ ပေႃးၶႂ်ႈလီၵေႃႈ လူဝ်ႇပိုတ်ႇၾႆးလႅင်းလႅင်း ႁိုင်ပၢင်ႇ ၽဵဝ်ပၢင်ႇပၢင်ႇ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉ ထႅင်ႈၼႃႈၶႃႈ ထႅင်ႈၸဵင်ႇၶႃႈ။ သင်ဝႃႈ ႁိူၼ်းႁဝ်းၶႃႈ ဝၢႆႇၵႂႃႇ ၸဵင်ႇႁွင်ႇဝၼ်းတူၵ်းၶႃႈ ပဵၼ်ၸိူင်ႉၶႃႈ။ ပေႃးဝၢႆႇမႃးတၢင်းၸဵင်ႇႁွင်ႇဝၼ်းတူၵ်း ဢမ်ႇၸႂ်ႈၵႃႈဝၢႆႇမႃးၼႃႇ ႁိူၼ်းၽႂ်လႆႈတတ်းသိုဝ်ႈ ၸဵင်ႇႁွင်ႇဝၼ်းတူၵ်းၼႆႉၼႃႇ။ ဢေႃႈၶႃႈ မီးၵွင်မၢၵ်ႇႁိၼ် မီးၵွင်မၢၵ်ႇသၢႆး ယဝ်ႉၵေႃႈ မီးတူၼ်ႈမႆႉႁႅင်ႈၵေႃႈလီ မီးသဝ်ၾႆးၾႃႉႁႅင်းသုင် မီးပၢႆလႅမ်လႅမ် တႅင်းၶဝ်ႈမႃးၵေႃႈလီ မုမ်းတိုၵ်း မုမ်းႁေႃ မုမ်းႁိူၼ်း ၸဵင်ႇႁေႃၸဵင်ႇႁိူၼ်း မီးတၢင်းသၢမ်ၽႅင်ႇ ပုင်ႈၶဝ်ႈမႃးၵေႃႈလီၼႃႇ။ ၵေႃႉၽူႈပဵၼ် ၼႃႇ ၵေႃႉၽူႈပဵၼ်ပေႃႈ ဢမ်ႇၼၼ်ၵေႃႈ ၵူၼ်းၸၢႆးၽူႈမီးဢသၢၵ်ႈယႂ်ႇ ဢသၢၵ်ႈတေပွတ်းၶႃႈ။ သင်ဝႃႈမီးႁူၵ်းၸဵင်ႇၼႆႉ ႁူၵ်းၸဵင်ႇၼႆႉ ၼႃႇႁႃႉ ဢၢႆႈၵွင်ယၢၵ်ႈယိူဝ်ႈၽိူဝ်တွင် မီးတင်းၸဵင်ႇၼႆႉ တေပဵၼ်ယေႃးၵႃႇၶႃႈ တေပဵၼ်ယေႃးၵႃႇ။ ၵူၼ်းဢၼ်ပဵၼ်ပေႃႈ ၵူၼ်းဢၼ်ပဵၼ်ၵူၼ်းၸၢႆး ဢသၢၵ်ႈယႂ်ႇ ယူႇၼႂ်းႁိူၼ်းၼႆႉ တေပဵၼ်ယေႃးၵႃႇ ပၢႆးယူႇလီ တေဢမ်ႇလီ ၶႅမ်ႉ တဵမ်ထူၼ်ႈ။ သမ်ႉပေႃးတၢင်းၼႆႉ လပ်းသိင်ႇပဵၼ်ႁိုဝ်ၼႆ ၸိုဝ်ႈသဵင်တေဢမ်ႇလိုဝ်းလင်ၶႃႈ။ ၸိုဝ်ႈသဵင်တေဢမ်ႇၼမ်ၼႄ တေဢမ်ႇၸီႉလႆႈ ယဝ်ႉၵေႃႈ မွၵ်ႇၼႃႈမွၵ်ႇတႃ တေဢမ်ႇမီးၶႃႈ။ ပိူၼ်ႈႁွင်ႉဝႃႈ ၽုင်းတၶူဝ်း တေဢမ်ႇၸီႉ။ ၼႃႇ ဝူၼ်ႉသင်ၵေႃႈ တေဢမ်ႇပွင်ႇ ယၢမ်ႈၸႂ်ပွတ်း ႁဵတ်းသင်ၵေႃႈ မၼ်းၶိုၼ်ႈသင်ႇယႃႇ။ ၵွပ်ႈၼၼ် ပေႃးၶႂ်ႈလီၸိုင်ၶႃႈ သႂ်ႇၾႆးပၼ်ႁိူဝ်ႈ သႂ်ႇၾႆးပၼ်ႁိူဝ်ႈ ၽဵဝ်ႈပၼ်ႁိူဝ်ႈပၢင်ႇပၢင်ႇ ၵေႃႈတေသၢင်ႇမႃးၶႃႈ။ လွင်ႈလႂ်ၵၼ်ၼေႃႈ။ တူဝ်ၵႂႃႇလူး ထၢမ်တူဝ်မႃးၼႆႁႂ်ႈ ၼႆႉၼေႃႈ။ ၸႄႈၶႃႈ ၶိုၼ်းၼႆႉ။ ဢေႃႈၶႃႈ။ ၸႄႈၵေႃႈ ဢဝ်ပႆသိုပ်ႇၶႃႈ။ ပၼ်ၶၢဝ်းယၢမ်းၶူးမိူင်းလီၵေႃႈလႆႈ။ ၵူၺ်းၵႃႈ ၽူႈၵေႃႈထၢမ်ထႅင်ႈ ၽူႈၼႆႉၵေႃႈထၢမ် တေထၢမ်ၼႆႉၶႃႈ။ ၽူႈၼႆႉၵေႃႈမီးယူႇဝႃႈ လႆႈယိၼ်းၸိၼ်းသႄႇၶႃႈလၢတ်ႈဝႃႈ ႁိူၼ်းႁဝ်းၶႃႈယူႇၼႆႉ ဢမ်ႇလီပွႆႇမၼ်းၵဝ်ႇ ႁၢမ်းႁူၵ်းၶႃႈ။ တေမီးၽွၼ်းၸႃႉၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈႁိူၼ်းႁဝ်းၶႃႈ ႁိူၼ်းႁူဝ်ႈ ႁိူၼ်းၵဝ်ႇ ႁိူၼ်းယွၵ်း ပၼ်ယွၵ်းဝႆႉၸိူင်ႉၼႆၼႆႉ ၽွၼ်းၸႃႉတေပဵၼ်ၸိူင်ႉႁိုဝ်ၼႆၶႃႈ။ ဢၼ်ၼႆႉတေထၢမ်မႃးၽူႈၶႃႈ။ ဢေႃႈ ပေႃးဝႃႈထႅင်ႈၶေႃႈၼႆႉ ဢၼ်ၼႆႉလႄႈ ၵႆႉယိၼ်းပေႃႈမႄႈပီႈၼွင်ႉမႃးထၢမ်ၵႄႈၶႃႈ ၵူၼ်းလူင် ထႃႈတေၼမ်ၵႄႈ။ ၶေႃႈၼႆႉသမ်ႉဝႃႈ ပေႃးလုၵ်ႈဢွၼ်ႇလိူဝ်ၵႂၢမ်း လုၵ်ႈဢွၼ်ႇလိူဝ်ၵႂၢမ်းပေႃႈမႄႈ လုၵ်ႈဢွၼ်ႇၼႆႉ ပေႃႈမႄႈလၢတ်ႈဢမ်ႇထွမ်ႇ ဢမ်ႇၼၼ်ၵေႃႈ ၶၢၼ်ႉၵႂႃႇႁူင်းႁဵၼ်း သွၼ်လိၵ်ႈသွၼ်လၢႆးၵေႃႈ ဢမ်ႇပႃးၸႂ် ၶၢၼ်ႉႁဵၼ်း လႄႈၵေႃႈ ပဵၼ်ၵူၼ်းတိုဝ်ႉ လၢတ်ႈယၢပ်ႇသွၼ်ယၢပ်ႇ မၢင်ၵေႃႉၵေႃႈ ၸပ်းလဵၼ်ႈၵဵမ်း လဵၼ်ႈမဵဝ်းမဵဝ်း ၸိူဝ်းၼႆႉၼႆႉ တေႁဵတ်းႁိုဝ်ၵႄႈၶႆ ယဝ်ႉၵေႃႈ လၢႆးၵႄႈမီးၸိူင်ႉႁိုဝ်ၼႆ ႁဝ်းၶႃႈတေထၢမ်ၸိၼ်းသႄႇ မိူဝ်ႈၽုၵ်ႈၶႃႈ။ ဢေႃႈ မိူဝ်ႈၽုၵ်ႈၶႃႈၼေႃႈ။ ဢေႃႈၶႃႈ။ လၢႆမူင်းၶႃႈ တေထၢမ်။ မိူဝ်ႈၽုၵ်ႈၼႆႉ ယၢမ်းၵၢင်ၶမ်ႈ 8 မူင်းၶႃႈ။ ဢေႃႈ ၶႃႈ။ ဝၼ်းၼၼ်ႉ 8 မူင်းၼႆႉ မႃးပႂ်ႉထွမ်ႇၵၼ်ၶႃႈၼေႃႈ။ ပေႃးၶႂ်ႈႁူႉၶႃႈၼေႃႈ။ လၢတ်ႈၵၼ်မႃး ပႂ်ႉထွမ်ႇၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ဢူဝ်ႇၶေႇ ပေႃးၼၼ်ၵေႃႈ မိူဝ်ႈၼႆႉၼႆႉ ၶေႃႈထၢမ်ၶူးမိူင်းလီၵေႃႈ တဵမ်ထူၼ်ႈၼေႃႈ ၼေႃႈ။ ဢေႃႈၶႃႈ။ ဢဝ်လႃႈ ပေႃးၼၼ် မိူဝ်ႈၼႆႉ ႁဝ်းၼႆႉ ႁွင်ႉၸိုဝ်ႈဝႃႈ လၢႆးၵၢၼ်သိၼ်သႄႇၼႆၶႃႈၼေႃႈ။ ႁွင်ႉၸိုဝ်ႈဝႃႈ လၢႆးၵၢၼ်သိၼ်သႄႇ။ မိူဝ်ႈၼႆႉ ဝၼ်းထီႉ 27 9 လိူၼ် ပီ 2562 ၶႃႈၼေႃႈ။ ယဝ်ႉၵေႃႈ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်းၼႃႇရီ 8 မူင်းၵၢင်ၶိုၼ်းၼႃႇႁႃႉ။ မႃးပႂ်ႉထွမ်ႇယိၼ်းၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ထၢမ်ပၼ်ႁႃၵူႈလွင်ႈလွင်ႈ ဢၼ်ပေႃႈမႄႈပီႈၼွင်ႉၽၢၵ်ႇထၢမ်ၵေႃႈလီ ၶူးမိူင်းလီယဝ်ႉ ထၢမ်ၶဝ်ႈမႃးၼႃႇၶႃႈၼေႃႈ။ ၵေႃႉတွပ်ႇသမ်ႉပဵၼ်သိၼ်သႄႇၶႃႈ တေတွပ်ႇပၼ်ႁႂ်ႈၸႅင်ႈၸႅင်ႈလႅင်းလႅင်းၶႃႈၼေႃႈ။ ယဝ်ႉၵေႃႈ တေမီးလၢႆးၵၢၼ်ပရၸမ်ဝၼ်း ႁူဝ်ၶေႃႈ 10 ၶေႃႈၼၼ်ႉ ထၢမ်ပုင်ႇမၢၼ်ႇ ၵူႈဝၼ်း ၵူႈဝၼ်းၶႃႈၼေႃႈ။ ပေႃးႁၼ်ဝႃႈမီးၽွၼ်းလီၼႆၵေႃႈ ၸွႆႈသျႄးပၼ် ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းၶဝ် ႁူႉၸွမ်းႁဝ်းၶႃႈလႄႈၼေႃႈ။ ၵမ်းၼႆႉ ပေႃးသင်ဝႃႈ ပႃးၸႂ်ထၢမ်လွင်ႈႁူင်းၸုၺ်ႉ လွင်ႈလၢၼ်ႉၵႃႉၶၢႆၶူဝ်းၼႆႉ ႁဵတ်းၸိူင်ႉႁိုဝ်ပေႃးၶၢႆလီ ဢမ်ႇၼၼ် လွင်ႈႁေႃလွင်ႈႁိူၼ်းၼႆႉ ႁဵတ်းၸိူင်ႉႁိုဝ်ပေႃးလီၼႆၼႆႉ ၵေႃႈထၢမ်ၶဝ်ႈမႃးလႆႈၶႃႈ။ ၽိတ်ႈပၢင်းမိူဝ်းၸတ်းႁူင်းၸုၺ်ႉလႆႈၶႃႈ။ ဢမ်ႇၼၼ် ၶႂ်ႈတူၺ်းပေႇတၢင်ႇၵႃႇလၽႆႉတႃတိပ်ႉ ၶႂ်ႈႁူႉဝႃႈ ၸူဝ်ႈႁဝ်းပဵၼ်ႁိုဝ် ပီၼႆႉ လိူၼ်ၼႆႉ ႁဵတ်းသင်လႄႈ ၼႃႈၵၢၼ်ၵေႃႈ မိူၼ်ၸႂ် ပေႃႈလဵင်ႉမႄႈလဵင်ႉၵေႃႈ ဢမ်ႇႁၵ်ႉႁဝ်း ၸွမ်းၼႆၼႆႉ ဝႃႈၵူၼ်းၵေႃႈ ဢမ်ႇလူႁဝ်း ယၢမ်ႈမႃးသႄႉၼႄႁဝ်း ဢမ်ႇၼႃႇလူႁဝ်း ၸွမ်းၼႆၼႆႉ တူၺ်းမႃးလႆႈၶႃႈၼေႃႈ။ ၵမ်းၼႆႉ သင်ဝႃႈ ၶႂ်ႈႁူႉဝႃႈ ႁဝ်းၼႆႉ ထုၵ်ႇလီၵိၼ်ၵၢၼ်သင် ထုၵ်ႇလီၸႂ်ႉသီသိူဝ်ႈၶူဝ်းၸိူင်ႉႁိုဝ် ၸႂ်ႉၵပဝ်ႇငိုၼ်းၸိူင်ႉႁိုဝ် ထုၵ်ႇလီဢဝ်ငိုၼ်းၽၼ်ထူင်ဝႆႉၼႂ်းၵပဝ်ႇၸိူင်ႉႁိုဝ် ဝၢႆႇႁူဝ်ၼွၼ်းၵႂႃႇၸူးတၢင်းလႂ် ၼႃႈႁိူၼ်းၼႆႉ ပေႃးႁဵတ်းႁိူၼ်းလူင် ၼႃႈႁိူၼ်းဝၢႆႇၸူးတၢင်းလႂ်ၼႆႉ ၸွမ်းၼႆႉၼႆႉ ထၢမ်မႃးၼႂ်း ပေႇတၢင်ႇၵႃႇလႁႃႈထၢတ်ႈၵၼ်လႄႈ ၼႃႈ။ ၵမ်းၼႆႉ သင်ဝႃႈသူၼ်ၸႂ် ပႃးၸႂ် ၶႂ်ႈၵပ်းသိုပ်ႇတိတ်းတေႃႇသိၼ်သႄႇ မႃးတူၺ်းပေႇတၢင်ႇ သိူၼ်းၵႂႃႇၸတ်းႁူင်းၸုၺ်ႉၵေႃႈလီၼႆ တွင်းဝႆႉၶႃႈ မၢႆၽူင်းသိၼ်သႄႇၶႃႈၼေႃႈ။ 065-669-9363၊ 065-669-9363။ ထွမ်ႇတူၺ်းလီလီ ထႅင်ႈၵမ်းၶႃႈၼေႃႈ။ 065-669-9363။ ပေႃးထၢမ်ဝႃႈ သိၼ်သႄႇယူႇတီႈလႂ်ၶႃႈ။ သိၼ်သႄႇယူႇၵဵင်းမႆႇ တႃႇသေႇလႃႇၵဵင်းမႆႇ ၸမ်ပတူထႃႈၽႄၼႆႉၶႃႈၼေႃႈ။ ၵေႃႈယူႇတီႈလင်ဝတ်ႉပၢၵ်ႇပဝ်ႇ ၸိုဝ်ႈဝႃႈ ၶျုမ်းၶျူၼ်းမူႇဝၢၼ်ႈဢုၼ်ႇဢလီး။ ပေႃးထၢမ်ဝႃႈ သိၼ်သႄႇၼႆႉ ၶျုမ်းၶျူၼ်းမူႇဝၢၼ်ႈဢုၼ်ႇဢလီးၼႆႉ ယူႇတီႈသွႆးလႂ် တႃႇသေႇ တူင်ႇၶၢမ်ႈသွႆး 7 ၼႃႇႁႃႉ။ တူင်ႇၶၢမ်ႈသွႆး 7 ၼႆႉ ပဵၼ်ႁွင်ႈသီႁင်ၼႆႉ ဢွပ်ႉၾိတ်ႉသိၼ်သႄႇ ပဵၼ်ႁွင်ႈသီၶဵဝ်ၶဵဝ်ၶႃႈ ၼႃႇ။ ၼႃႈႁွင်ႈၼႆႉ တေပိုတ်ႇၾႆးသီသွမ်ႇသွမ်ႇဝႆႉ တင်းဝၼ်းတင်းၶိုၼ်းၶႃႈ ၼႃႇ။ ၵမ်းၼႆႉ သိၼ်သႄႇႁဵတ်းၵၢၼ်ၵူႈဝၼ်းၼႃႇ ႁဵတ်းၵၢၼ်ၵူႈဝၼ်းၶႃႈ။ ႁဵတ်းလၢႆမူင်း ႁဵတ်း 10 မူင်း တေႃႇထိုင် 6 မူင်းၶႃႈ။ 8 မူင်းၵေႃႈ သမ်ႉထၢႆႇထွတ်ႈသူတ်း ၵူႈၶိုၼ်း ၵူႈၶိုၼ်း ၸိူင်ႉၼႆ မႃးပိုတ်ႇထွမ်ႇသိၼ်သႄႇလႆႈၶႃႈၼေႃႈ။ ယဝ်ႉၼေႃႈ ပေႃးၼၼ် ပေႃးသိၼ်သႄႇမီးၵၢၼ်ၼၼ်ႉလႄႈ ၵေႃႈတေပိုတ်ႇဢွပ်ႉၾိတ်ႉၵူႈဝၼ်း။ ၵူၺ်းၵႃႈ ဢမ်ႇၸၢင်ႈဝႃႈ ထႅင်ႈဢိတ်းၼႆႉ တေလႆႈမိူဝ်းၸတ်းႁူင်းၸုၺ်ႉပၼ် ပေႃႈမႄႈပီႈၼွင်ႉၶဝ် တီႈၼမ်ႉၸၢင် လၢႆးၶႃႈ တွင်ႇၵျီး တႃႈၶီႈလဵၵ်း မီးမႃးတၢင်းတႃႈၶီႈလဵၵ်းၶႃႈၼေႃႈ။ ပေႃးၼၼ် ပေႃႈမႄႈပီႈၼွင်ႉၶဝ် ဢၼ်ယူႇၸွမ်းသဵၼ်ႈသၢႆတၢင်း ဢၼ်သိၼ်သႄႇတေၽၢၼ်ႇၵၼ်ၼႆႉ ပေႃးသင်ဝႃႈ ၶႂ်ႈသိူၼ်းသိၼ်သႄႇ မိူၼ်ၼင်ႇ ပေႃႈမႄႈပီႈၼွင်ႉတႆးၶဝ် ဢၼ်သိူၼ်းသိၼ်သႄႇၵၼ်ၼႆႉ ၵႂႃႇၸတ်းႁူင်းၸုၺ်ႉ ၵႂႃႇတူၺ်းႁေႃတူၺ်းႁိူၼ်း တူၺ်းသႅင်ႇၶၢႆၶူဝ်း လၢၼ်ႉၵႃႉလၢၼ်ႉၶၢႆ ၸွမ်းၼႆႉၼႆႉ ထုၵ်ႇလီသိုပ်ႇၵႃႉၶၢႆၵႂႃႇထႅင်ႈ ထုၵ်ႇလီႁဵတ်းၵၢၼ် ထုၵ်ႇလီပိၼ်ႇမႄးၸိူဝ်းၼႆႉ သိူၼ်းသိၼ်သႄႇၵႂႃႇတူၺ်းပၼ်ၼႆၵေႃႈ လႆႈၶႃႈ ၵပ်းသိုပ်ႇမႃးလႆႈၶႃႈၼေႃႈ။ ၵွပ်ႈပိူဝ်ႈမႅၼ်ႈၸွမ်းသၢႆတၢင်း ဢၼ်သိၼ်သႄတေၽၢတ်ႇၵႂႃႇၼႆၵေႃႈ တေလႆႈတူၺ်းပၼ် ဢမ်ႇႁႂ်ႈမၼ်းၸုတ်ႈ ဢမ်ႇႁႂ်ႈမၼ်းလုတ်ႈ ဢမ်ႇႁႂ်ႈမၼ်းႁၢမ်းၼႃႇၶႃႈၼေႃႈ။ ၵွပ်ႈၼၼ် ပေႃႈမႄႈပီႈၼွင်ႉတႆးၵေႃႈ သူၼ်ၸႂ်ပႃးဝႃႇသၼႃႇ ၸိူၼ်းၵႂႃႇတင်းၼမ်ၶႃႈၼေႃႈ။ ပေႃးၼၼ်ၵေႃႈ ပေႃးဝႃႈၽႂ်လႆႈပႅင်းပႃးဝႃႇသၼႃႇ ယူႇၸွမ်းသဵၼ်ႈသၢႆတၢင်း ဢၼ်ႁဝ်းသိၼ်သႄလၢတ်ႈၼႆႉ ၼမ်ႉၸၢင် လၢႆးၶႃႈ တွင်ႇတီး တႃႈၶီႈလဵၵ်း ယူႇၸွမ်းသဵၼ်ႈသၢႆတၢင်းၼႆႉၼႆ ဢၼ်ႁဝ်းတေၽၢၼ်ႇၵၼ်ၼႆႉၼႆၵေႃႈ ၵပ်းသိုပ်ႇမႃးလႆႈၶႃႈၼေႃႈ။ ဢဝ်လႃႈၶႃႈ ႁဝ်းသိၼ်သႄၵေႃႈ မိူဝ်ႈၼႆႉတဵမ်ထူၼ်ႈၼႃႇ ႁဝ်းသိၼ်သႄၵေႃႈ ယွၼ်းသူးတွင်း ႁႂ်ႈပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၼႃႇ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။ တေႃႇလၢႆးၵၢၼ်ၶူးမိူင်းလိၼ်ထႅင်ႈ ၶိုင်ႈၸူဝ်ႈမူင်းၼႃႇ။ ဢေႃႈၶႃႈ။ ဢေႃႈၶႃႈ ၵူႈဝၼ်း ၵူႈဝၼ်းၶႃႈၼေႃႈ ၶၢဝ်းယၢမ်း 8 မူင်း ထိုင် 9 မူင်းၼႆႉ လၢႆးၵၢၼ်သိၼ်သႄ လၢတ်ႈတွင်ႈတၵ်ႉ ပၼ်တၢင်းႁူႉတၢင်းႁၼ် ပေႃႈမႄႈပီႈၼွင်ႉၶဝ်ၶႃႈ။ ၵူၺ်းၵႃႈ တင်ႈတႄႇ 9 မူင်း ထိုင် 9 မူင်းၶိုင်ႈ ၼႂ်းၶၢဝ်းယၢမ်းၶဝ် သြႃႇၶူးမိူင်းလီ တေတူၺ်းပၼ် ပေႃႈမႄႈပီႈၼွင်ႉၶဝ် လွင်ႈမၢႆၽူင်းၶႃႈ လွင်ႈမၢႆၽူင်း။ ၸွႆႈၵူတ်းလၢႆႉ ၵူတ်းသျႄးၵၼ်။ တူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ်ၶႃႈ။ ၸွႆႈၵူတ်းသျႄး ၵူတ်းလၢႆႉ ၵူတ်းသျႄးဝႆႉၶႃႈၼႃႈ၊ ၵူတ်းထုၵ်ႇၸႂ်ႁေ ၵူတ်းသျႄးႁေၶႃႈၼႃႈ။ ႁဝ်းၶႃႈတေတူၺ်းပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ ၶႃႈတေဢၢၼ်ႇလၢႆးၸိုဝ်ႈ တီႈတွင်ႈတၵ်ႉၶဝ်ႈမႃးၶႃႈ။ မႂ်ႇသုင်ၶႃႈ။ ၸိုဝ်ႈႁွင်ႉဝႃႈ ဢွင်ႇမျႃႉၵေးသီး ၼႆၶႃႈၼေႃႈ။ သျႄးယဝ်ႉၶႃႈၼႃႈ၊ ၵူတ်းသျႄးယဝ်ႉၶႃႈ ၸူမ်းၶႃႈ။ ၵူတ်းသျႄး ၵူတ်းထုၵ်ႇၸႂ်ၶႃႈၼေႃႈ၊ ၵူတ်းသျႄးပၼ် ၵူႈၵေႃႉၵေႃႉၶႃႈ။ ႁဵတ်းၵေႃႉၵၼ်ၶႃႈၼေႃႈ။ ႁဝ်းၶႃႈတေတူၺ်းပၼ် မၢႆၽူင်းသူၸဝ်ႈ ၸွင်ႇမၼ်းလီ ၼႆၶႃႈၼေႃႈ။ ဢွင်ႇမျႃႉၵေးသီး 062-887-0230 ၼႆၶႃႈ။ ႁႃမႂ်ႇၶႃႈၼေႃႈ။ လဵဝ်ၼႆႉ ႁႃမႂ်ႇၶႃႈ။ ပေႃးဝႃႈ 70-0230 ၸိူဝ်းၼႆႉ မၼ်းတေလႆႈႁႃမႂ်ႇၶႃႈ။ မႂ်ႇသုင်တင်းသဵင်ႈၶႃႈ၊ ပႂ်ႉထွမ်ႇယူႇၶႃႈ။ မႂ်ႇသုင်ၶႃႈ၊ မွၵ်ႇၵွၼ်တႆးၶႃႈ၊ မႂ်ႇသုင်ၶႃႈ။ ယဝ်ႉၵေႃႈ ဢၼ်ၼႆႉတႄႉ ထၢမ်ၸိၼ်းသႄၶႃႈ၊ ဝၢႆႇၵႂႃႇတၢင်းလႂ်လီ၊ ပေႃးႁိူၼ်းဝၢႆႇတၢင်းတူၵ်းၼႆၶႃႈၼေႃႈ၊ ထွမ်ႇလႆႈၶႃႈၼေႃႈ၊ မႃးၵႆႉလၢတ်ႈၵႂႃႇၶႃႈၼေႃႈ။ ပေႃးၶိုၼ်းထွမ်ႇလႆႈတၢင်းလင်။ ၶိုၼ်းထွမ်ႇလႆႈတၢင်းလင်ၶႃႈ၊ ပေႃးၼႃႈႁိူၼ်းဝၢႆႇၵႂႃႇတၢင်းတူၵ်းၵေႃႈ ၵမ်းၼႆႉသမ်ႉ ၵူတ်းသျႄးယဝ်ႉၶႃႈ။ ဢၼ်ၼႆႉၸိုဝ်ႈဝႃႈ ၼိၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ 090-6050-7008 ၶႃႈ။ ၶႅမ်ႉၵႃႈၶႃႈၼေႃႈ။ 50607008 ၼေႃႈ။ ၶႅမ်ႉၵႃႈၶႃႈ။ ၵူၺ်းၵႃႈ ပေႃးၸႂ်ႉၸိူင်ႉၼႆၼႆႉ လီၶႃႈၼႃႈ၊ လႅၵ်ႈမႂ်ႇၶႃႈၼေႃႈ၊ လႅၵ်ႈမႂ်ႇၶႃႈ။ ပေႃးဝႃႈႁႂ်ႈလီၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ။ ဢၼ်ၼႆႉသုၼ်ၼႃႈ၊ 9060507008 ၼႃႈ။ မၼ်းၵေႃႈပဵၼ်သုၼ်ၼမ်ၼႃႈ၊ ပေႃးဝႃႈသုၼ်ၼမ်ၼႆႉ ဢမ်ႇလီၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼႃႈ။ ပေႃးၵႂႃႇႁႃမႂ်ႇ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ၵႅဝ်ႈ လူဝီႇၼႃႈ၊ ၵူတ်းသျႄးၵၼ်ၼေႃႈ၊ ၵူတ်းသျႄးၵၼ်ၶႃႈၼေႃႈ၊ ၵူတ်းသျႄးၵၼ်ၼႆႉၶႃႈ။ ၵမ်းၼႆႉႁမ်ႉ ၶုၼ်မႆႈၸမ်ပဵၼ် ၶုၼ်မႆႈၸမ်ပဵၼ်ၼႃႈ၊ ၵူတ်းသျႄးယဝ်ႉၼႃႈ။ ထၢမ်မႃးလႆႈၶႃႈ၊ ၵူတ်းသျႄးၵေႃႈၼႃႈ၊ ထၢမ်မႃးၶႃႈ၊ ထၢမ်လွင်ႈလႂ်မႃးၵေႃႈလႆႈၶႃႈၼေႃႈ။ သျႄးယဝ်ႉၶႃႈ၊ ယိၼ်းၸူမ်းၶႃႈ၊ ၶွပ်ႈၶုၼ်းၶႃႈ၊ ၶွပ်ႈၸႂ်ၶႃႈ။ လႄႈၵေႃႈ 096-996-8863 ဢၼ်ၼႆႉလီတႄႉတႄႉၼႃႈ။ ဢၼ်ၼႆႉ 097-626-5986 ၶႃႈ။ ဢၼ်ၼႆႉတႄႉ ယင်းမီး 76 ၶႃႈၼေႃႈ၊ မီး 76။ ၸႂ်ႉဢၼ်ထီႉၼိုင်ႈၶႃႈ၊ ၸႂ်ႉဢၼ်ထီႉၼိုင်ႈၶႃႈ။ 9968639 ၼႆၶႃႈ။ ၸိူဝ်းၼႆႉၶႃႈၼေႃႈ။ 99688639 ၸိူဝ်းၼႆႉၶႃႈ။ ဢၼ်တီႈသွင်ၼႆႉ မီး 76 ၶႃႈၼေႃႈ၊ မီး 76။ တူင်ႉတၵ်ႉၸိၼ်းသႄႇၶႃႈ ၼႆၼႃႇ၊ ၸိၼ်းသႄႇမႂ်ႇသုင်ၶႃႈ။ ယဝ်ႉၵေႃႈ ၵူၼ်းလူင်ဝၼ်းပုတ်ႉၶႃႈၼေႃႈ၊ ၵူၼ်းလူင်ဝၼ်းပုတ်ႉ။ ဢၼ်ၼႆႉၵေႃႈ 0949577565 ၼႃႇ။ ႁဵတ်းၵၢၼ်သင်ၶႃႈၼႆႉ ပေႃးႁဵတ်းသလႃႇမေႃလူးတႄႉ ထႆးလႆႈၵိၼ်ဢဝ်ၶႃႈၼေႃႈ။ ၼႃႇ ႁဵတ်းသလႃႇမေႃလူးတႄႉ ထႆးလႆႈၵိၼ်ဢဝ်။ ႁဵတ်းၵၢၼ်သင်ၶႃႈ ၼႃႇ။ ဢၼ် ပေႃးမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇၵေႃႈ ၸႂ်ႉလႆႈၶႃႈၼႃႇ။ ၼႃႇ ပေႃးမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇၵေႃႈ ၸႂ်ႉလႆႈ။ ႁဝ်းၶႃႈၸႂ်ႉမၢႆၽူင်းၼႆႉ ႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်းၵူၺ်း။ ပေႃးဝႃႈ 7 ၼႆႉ ဢွၵ်ႇ ဢၼ် တၢင်းဝူၼ်ႉ တၢင်းၸဵၼ်းၸႃးၼႆႉ မႃးၼမ်ၶႃႈ၊ ဢွၵ်ႇၵႂႃႇတင်းသဵင်ႈၵၼ်ၶႃႈၼေႃႈ။ ၼိုင်ႈဝူၼ်ႉၼမ် ၼိုင်ႈၸဵၼ်းၸႃးၼမ်၊ ၼိုင်ႈဝူၼ်ႉၼမ် ၼိုင်ႈၸဵၼ်းၸႃးၼမ်၊ ပဵၼ်ၵူၼ်းၵႆႉဝူၼ်ႉၼႃႇ။ ၵႂၢမ်းတႆးပိူၼ်ႈဝႃႈ ဝူၼ်ႉၼမ် ၼွၼ်းဢမ်ႇလပ်း ၼၼ်ႉၸႃႉ။ ၸႂ်ၸပ်းသမ်ႉၼွၼ်းဢမ်ႇလႆႈ။ ပေႃးၸႂ်ၸပ်းသၢဝ်ၼႆႉ ၼွၼ်းဢမ်ႇလပ်း ၼွၼ်းဢမ်ႇလႆႈ။ ၵမ်းၼႆႉၶႃႈ ပေႃးၶႂ်ႈမီးႁႅင်းၼႆၵေႃႈ ၸႂ်ႉတူဝ် 3 ၶႃႈ။ ပေႃးၶႂ်ႈမီးႁႅင်း ဢၼ်ႁဝ်းၸႂ်ႉႁႅင်းၼႆႉၶႃႈၼႃႇ ႁဝ်းတေႁဵတ်းသင်ၸႂ်ႉႁႅင်း တွႆႇမႆႉၼႃးၼႃႇ တူၵ်းတူၵ်းတၵ်းတၵ်း လႃးဢဝ်လိူတ်ႈ ပုတ်းမႆႉပုတ်းတုမ် ၸိူဝ်းၼႆႉ ပိူၼ်ႈၸႂ်ႉႁႅင်းၼႆႉ တေမီးတူဝ် 3 ၶႃႈ။ 3 ၼႆႉ တေပၼ်ႁႅင်း ႁႂ်ႈမီးဢဵၼ်မီးႁႅင်းၶႃႈ။ 33 ၼႆႉၵေႃႈ ၸႂ်ႉလႆႈၶႃႈၼႃႇ၊ 33 ၵေႃႈလႆႈ၊ 53 35၊ 39 93 ၼႃႇ။ တူဝ် 3 ၼႆႉ ယူႇၸွမ်းဢၼ်လႂ်ၵေႃႈယဝ်ႉ တိုၼ်းမီးႁႅင်းၶႃႈ။ တူဝ် 3 ၼႆႉ ႁႅင်းတူဝ်ၶႃႈ၊ ႁႅင်းတူဝ်ႁႅင်းၶိင်းၶႃႈ ၵႂၢမ်းတႆးႁဝ်းၼႃႇ၊ ႁႅင်းတူဝ်ႁႅင်းၶိင်းၶႃႈ။ ၸႂ်ႉလႆႈၶႃႈ၊ 33 ၵေႃႈ ၸႂ်ႉလႆႈၶႃႈ၊ ပေႃးဝႃႈလူဝ်ႇႁႅင်းၼႃႇ။ ၵူၼ်းပိတ်ႉပူဝ်ႇလုင်း ပိတ်ႉမၢၵ်ႇၼင် လဵၼ်ႈၶူၼ်ၵႆႇ ၵူၼ်းလဵၼ်ႈႁႅင်းၵူႈမဵဝ်းၵေႃႈ ၸႂ်ႉ 33 ၶႃႈၼေႃႈ၊ 33 ၶႃႈ။ ၸႂ်ႉလႆႈၶႃႈ 33။ ပေႃးဝႃႈ ၶႂ်ႈမီးငိုၼ်းၼႆၵေႃႈ တူဝ်ဢၼ်လီလီၼႆႉ တေမီးယူႇ 14 41၊ 15 51၊ 16 61၊ 19 91 ၸိူဝ်းၼႆႉၶႃႈၼႃႇၼေႃႈ။ ပေႃးပဵၼ်တူဝ် 2 ၼႆၵေႃႈ တေပဵၼ် 24 42။ မီးၵူၼ်းလၢႆၵေႃႉထၢမ်မႃးမိူဝ်ႈၼႆႉ ၶဝ်ၽုၺ်ႇလၢၼ်ႉၵႃႉၶၢႆၼႆၶႃႈ ပဵၼ်ၵူၼ်းထႆးၶႃႈ ပဵၼ်ၵူၼ်းထႆးထၢမ်မႃးဝႃႈ ႁဝ်းၶႃႈၽုၺ်ႇလၢၼ်ႉၵႃႉၶၢႆၼႃႇ ႁဝ်းၶႃႈၶႂ်ႈလႆႈမၢႆၽူင်းၵႃႉၶၢႆၼႆဝႃႈ။ လုၵ်ႈသြႃႇၵေႃႈဝႃႈ ၵႂႃႇသိုဝ်ႉၼႃႇ 249 ၼႃႇ ပိၼ်ႈၵႂႃႇပိၼ်ႈမႃးၵေႃႈလႆႈၶႃႈ 942 ၸိူင်ႉၼႆၶႃႈ။ ႁႂ်ႈၸပ်းၵၼ်ၸိူင်ႉၼႆၶႃႈ တွင်းၸပ်းၵၼ်ၵေႃႈၸႂ်ႉလႆႈဢႃႈၼႆၶႃႈ။ မိူဝ်ႈၼႆႉမၼ်းႁႃတင်းဝၼ်းၶႃႈ မၼ်းထူဝ်းမႃး ႁႃတင်းဝၼ်းဢဝ် လုၵ်ႈသြႃႇ မီးယူႇ ဢၼ်မီးတႄႉ ၵူၺ်းၵႃႈမၼ်းလီတင်း 10 တူဝ်ၼႆဝႃႈၼႃႇ မၼ်းလီတင်း 10 တူဝ် ပေႃးႁႂ်ႈလီတင်း 10 တူဝ်ၼႆ တေႁိုဝ်ၼႃႇ မၼ်းလူဝ်ႇလီတင်း 10 တူဝ် လီၵဝ်ႈတူဝ်ၵႃႈ လီၵဝ်ႈတူဝ် တႃႇတူဝ်ၼႆႉပဵၼ်သုၼ်ၼႆၵေႃႈ ၼပ်ႉဢဝ်တင်ႈတႄႇၵဝ်ႈတူဝ်ၼႆႉ ႁႂ်ႈလီလူင်းၵႂႃႇ ၵူႈတူဝ် ၵူႈတူဝ်ၶႃႈၼႃႇ။ ၼႂ်းၵဝ်ႈတူဝ်ၼၼ်ႉ ယႃႇပေႁႂ်ႈမီး ဢၼ်ပိူၼ်ႈႁၢမ်ႈၼႃႇ။ ဢၼ်တူဝ်တီႈပိူၼ်ႈႁၢမ်ႈၵေႃႈ ပိူၼ်ႈႁၢမ်ႈၼႆႉ 1221၊ 1331၊ 1881၊ 6776၊ 2772၊ 3773 ၼႆႉ ပေႃးၼႂ်းၼႆႉၼႆႉ တီႈပိူၼ်ႈဝႃႈ ယႃႇပေၸႂ်ႉၼႃႇ ၼႃႇ ယႃႇပေၸႂ်ႉ။ မၼ်းၵေႃႈႁႃလႆႈၶႃႈ မိူဝ်ႈႁူဝ်ၶမ်ႈၼႆႉ ထူဝ်းၶဝ်ႈမႃးထႅင်ႈ ႁဝ်းၶႃႈဝႃႈ ပေႃးႁႂ်ႈလုင်းသြႃႇႁႃပၼ် တေႁႃလႆႈၶႃႈၼႃႇ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈပိူဝ်ႇၸိူင်ႉႁိုဝ် ၶႂ်ႈလႆႈၼမ်ႇပၢတ်ႈၸိူင်ႉႁိုဝ် ၶႂ်ႈလႆႈတူဝ်ၼပ်ႉၸိူင်ႉႁိုဝ် တႅမ်ႈမႃးလႆႈၶႃႈ။ ၶႃႈတေၶတ်းၸႂ်ႁႃပၼ်သူၸဝ်ႈ ႁႂ်ႈမႅၼ်ႈၸွမ်းၼင်ႇတၢင်းလူဝ်ႇသူၸဝ်ႈၶႃႈ။ သူၸဝ်ႈၶႂ်ႈလႆႈ 249 ၵေႃႈလႆႈ 942 ၵေႃႈလႆႈၶႃႈၼေႃႈ။ ႁႃလႆႈ ႁႃလႆႈၶႃႈ။ 159 ၵေႃႈလႆႈ 456 ၵေႃႈလႆႈ 789 ၵေႃႈလႆႈ 289 ၵေႃႈလႆႈ။ ၵူၺ်းၵႃႈ ပိူဝ်ႇႁဝ်းၶႃႈၶၢႆၼႆႉ ႁဝ်းၶႃႈဢမ်ႇလႆႈဢဝ်မႃးၸွမ်းၵၢတ်ႇၸွမ်းသႃႇၶႃႈ။ မၼ်းၸဵမ်မဵဝ်းလဵဝ်ၵၼ်။ ၵွပ်ႈပိူဝ်ႈၼၼ်လႄႈ ၵႃႈၶၼ်မၼ်းၵေႃႈ တေဢမ်ႇမိူၼ်ၵၼ်ၶႃႈၼေႃႈ။ ႁဝ်းၶႃႈလၢတ်ႈဝႆႉ ၵႃႈၶၼ်မၼ်းဢမ်ႇမိူၼ်ၵၼ်ၶႃႈ။ ပေႃးသိုဝ်ႉၸွမ်းၵၢတ်ႇၸွမ်းသႃႇတႄႉ 49 ၼႃႇ၊ ဢၼ်ၼၼ်ႉၵေႃႈ 50 ႁႂ်ႈၼႆၼေႃႈ။ ပေႃးမႃးသိုဝ်ႉတီႈႁဝ်းၶႃႈၶၢႆတႄႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ၵႃႈဢမ်ႇၸႂ်ႈ ၸဵမ်လဵဝ်ၵၼ်ၶႃႈၼေႃႈ။ ၵွပ်ႈပိူဝ်ႈႁဝ်းၶႃႈလႆႈၵႂႃႇဢဝ်မႃးတီႈ လိူၵ်ႈမႃးတီႈ ဢၼ်ပိူၼ်ႈလိူၵ်ႈဝႆႉၼၼ်ႉၼႃႇ၊ ပိူၼ်ႈလိူၵ်ႈဝႆႉ ပိူၼ်ႈၶတ်းဝႆႉယဝ်ႉ၊ ပိူၼ်ႈႁွင်ႉဝႃႈ ပိူဝ်းဢၼ်လီၼႃႇ၊ ၵႂၢမ်းထႆးၵေႃႈဝႃႈ ပိူဝ်းမွင်းၶူၼ်း ပိူဝ်းလီၼႃႇ၊ ပိူၼ်ႈလိူၵ်ႈဝႆႉယဝ်ႉ၊ ပိူၼ်ႈၵေႃႈထတ်းသၢင်ယဝ်ႉ လိူၵ်ႈဝႆႉၼႃႇ။ ပေႃးလိူၵ်ႈယဝ်ႉၼႆၵေႃႈ ပိူၼ်ႈၶိုၼ်းတၢင်ႇရႃးၶႃးမၼ်းၶၢႆ တၢင်ႇၵႃႈၶၼ်မၼ်းၶၢႆ ၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၺ်းၵႃႈ ပေႃးဝႃႈၶႂ်ႈလႆႈၼႆ တေလႆႈၶႃႈ၊ ၶႂ်ႈလႆႈၸိူင်ႉႁိုဝ်ၵေႃႈ ႁဝ်းၶႃႈႁႃပၼ်လႆႈၶႃႈၼႃႇ။ ၶႂ်ႈတူဝ်ၸိူင်ႉၼႆၸိူင်ႉၼႆ ၸပ်းၵၼ်ၼေႃႈ ၼႆၵေႃႈလႆႈ၊ 333 ၼႆၵေႃႈလႆႈ၊ 777 ၼႆၵေႃႈလႆႈၼႃႇ။ ဢမ်ႇၼၼ်ၵေႃႈ 633 ၼႆၵေႃႈလႆႈ၊ ၶႂ်ႈလႆႈ 789 ၼႆၵေႃႈလႆႈ၊ ၶႂ်ႈလႆႈ 289 ၼႆၵေႃႈလႆႈ၊ ၶႂ်ႈလႆႈ 456 ၼႆၵေႃႈလႆႈ၊ ၶႂ်ႈလႆႈ 159 ၼႆၵေႃႈလႆႈ။ ဢမ်ႇၼၼ်ၵေႃႈ ၶႂ်ႈလႆႈဢၼ်တီႈပိူၼ်ႈဝႃႈ လူၺ်း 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 ပဵၼ်ၵူၼ်းမီး ပဵၼ်ၵူၼ်းမၢၵ်ႈၵူၼ်းမီးတၢင်းလဵဝ် ဢၼ်ဝႃႈၼၼ်ႉ 168 ၼေႃႈ ၼႆၵေႃႈလႆႈၶႃႈ၊ 168 1688 ဢမ်ႇၼၼ်ၵေႃႈ 1689 ၸိူင်ႉၼႆၵေႃႈလႆႈၶႃႈၼေႃႈ။ ထၢမ်မႃးလႆႈမႃး ထၢမ်မႃးၶႃႈ ၵပ်းသိုပ်ႇမႃး သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈ ၸိူင်ႉႁိုဝ်ၵေႃႈလီ ႁဝ်းၶႃႈၸွႆႈသူလႆႈၶႃႈၼႃႇ။ သင်ဝႃႈၶႂ်ႈလႆႈဢၼ်ၶႅမ်ႉၶႅမ်ႉ ဢၼ်လီလီၵေႃႈ ႁဝ်းၶႃႈ ပေႃးႁဝ်းမီးယဝ်ႉၼႆၵေႃႈ ႁဝ်းၶႃႈလူဝ်ႇယုမ်ႇယမ်ၼႃႇ၊ ႁဝ်းၶႃႈလူဝ်ႇယုမ်ႇယမ် ႁဝ်းလူဝ်ႇယုမ်ႇယမ် ဢၼ်ႁဝ်းမီးဝႆႉ။ ပေႃးႁဝ်းယုမ်ႇယမ်ၵေႃႈ တေပၼ်ၽွၼ်းလီႁဝ်းၶႃႈ။ ႁဝ်းၶႃႈလူဝ်ႇၶတ်းၸႂ်ႁဵတ်းၵၢၼ်ၵႃႈ၊ ပေႃးမီးပိူဝ်းလီၵေႃႈ ဢမ်ႇလူဝ်ႇႁႃထႅင်ႈၼႃႇ။ လူဝ်ႇၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်းၼႃႇ၊ ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼၼ်ႉၵူၺ်း။ ႁဝ်းၶႃႈဝႃႈ ပေႃးလီယဝ်ႉၼႆၵေႃႈ လူဝ်ႇလႆႈယုမ်ႇ မၼ်ႈဢူၵ်းမၼ်ႈၸႂ် ႁဝ်းၶႃႈမီးၶွင်လီဝႆႉၼႆၼၼ်ႉၼႃႇ၊ ႁဝ်းၶႃႈပဵၼ်ႁႅင်းၸႂ်ဢၼ်ၼိုင်ႈၼေႃႈ။ တႅမ်ႈတွပ်ႇပီႈၼွင်ႉၵၼ်ၼႃႇ ၵမ်းဢွၼ်ႇၼိုင်ႈ။ ဢေႃႈၶႃႈ 0914795176 ၼႃႈၶႃႈၼႃႈ။ 091 ၼႆႉ ၵူၼ်းႁူႉၸၵ်းငၢႆႈၶႃႈ။ 091 ပေႃးဝႃႈႁဝ်းပဵၼ်ယူႇ တူဝ်ယူႇၼႂ်းၵၢင်ၼႆႉ 19 ဢၼ်ၼၼ်ႉ 91 ၼႆႉ ၵူၼ်းႁူႉၸၵ်းငၢႆႈ။ ၼိုင်ႈၼႆႉပွင်ႇဝႃႈပေႃႈ၊ ၼိုင်ႈၼႆႉပွင်ႇဝႃႈၽူႈၼမ်း ၽူႈဢွၼ်ႁူဝ်၊ ၼိုင်ႈၼႆႉပွင်ႇဝႃႈတႃဝၼ်းၶႃႈၼႃႇ။ ပေႃးဝႃႈယူႇၸပ်းတူဝ်ၵဝ်ႈ ပေႃးၼႆၵေႃႈ ႁဵတ်းႁႂ်ႈၵူၼ်းႁူႉၸၵ်းငၢႆႈ ၸိုဝ်ႈသဵင်လီ ၸိုဝ်ႈသဵင်လင် ႁဵတ်းသင်ၵေႃႈဢွင်ႇငၢႆႈ ႁဵတ်းၼႆၶႃႈ။ ၵမ်းၼႆႉ 1441 ၼႆႉ ပဵၼ်တူဝ်ၼပ်ႉ ဢၼ်တီႈပၢႆးဝူၼ်ႉလီ ႁဵတ်းသင်ၵေႃႈၶႅမ်ႉ ႁဵတ်းသင်ၵေႃႈမီးပၵ်းပိူင်လီ မီးၺၢၼ်ႇပိင်ႇၺႃႇလီၶႃႈ။ ပိူၼ်ႈႁွင်ႉဝႃႈ တူဝ်ၼပ်ႉၶုၼ်ၼႃႇ တူဝ်ၼပ်ႉၸဝ်ႈၶုၼ်ႁေႃၶမ်းၼႆၵွၼ်ႇၼေႃႈ တူဝ်ၼပ်ႉ 14 ၼႆႉၶႃႈၼႃႇ။ ၵမ်းၼႆႉ 4774 လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၶႃႈ။ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ တၢင်းလၢတ်ႈႁဝ်းၶႃႈၼႆႉ ပိူၼ်ႈယုမ်ႇယမ်။ 7447 ၼႆၶႃႈၼေႃႈ။ ယဝ်ႉၵေႃႈ 79 ၼႃႇ 7997 လွင်ႈၶၢႆ ၵႃႉၶၢႆ ၶၢႆၽႃႇရႃႇ ၶၢႆၶူဝ်းသွင်ႇ ၸိူဝ်းၼႆႉၶႃႈ 7997 ၼႆႉ။ ဢမ်ႇၼၼ်ၵေႃႈ လွင်ႈၶူဝ်းၵဝ်ႇၶူဝ်းမွၼ် မိူၼ်ၼင်ႇ ၵွင်းမူးၵဝ်ႇ ၵျွင်းၵဝ်ႇ ၸိူဝ်းၼႆႉ ပဵၼ်တီႈၵဵပ်းသူင်ပႃးဝႃႇသၼႃႇ ၵႆႉၵႂႃႇလုမ်းလႃး ပႃးၸႂ်ပႃးၶေႃး လွင်ႈဢၼ်ၵဝ်ႇဢၼ်မွၼ် ၸိူဝ်းၼႆႉၶႃႈ။ 9559 ပဵၼ်ၵူၼ်းမေႃပၼ်ၶႂၢင်ႉပိူၼ်ႈလႆႈၶႃႈ။ ပေႃးဝႃႈပိူၼ်ႈႁဵတ်းသင်ၼႆၵေႃႈ ၵေႃႈယဝ်ႉမၼ်းလႄႈ၊ ပေႃးပိူၼ်ႈႁဵတ်းသင်ၼႆၵေႃႈ ၵေႃႈယဝ်ႉမၼ်းလႃႈ တိုၼ်းမၼ်းလႃႈၼႆ ဢမ်ႇပေႃးတုၵ်ႉၶၶႃႈ။ ပေႃးမီး 95 ၼႆ ဢမ်ႇမီး လွင်ႈတုၵ်ႉၶၼႆႉ ဢမ်ႇပေႃးမီး။ ၵျိူၵ်ႈၸွႆႈလိူဝ်ပိူၼ်ႈၼႃႇ ၵျိူၵ်ႈၸွႆႈထႅမ်ပိူၼ်ႈ ၸိူဝ်းၼႆႉၶႃႈ။ ပဵၼ်ၵူၼ်းၸႂ်လီ ၵႆႉဝႆႈၽြႃး ဢမ်ႇၼၼ်ၵေႃႈ ၵျိူၵ်ႈၶဝ်ႈႁႃမုၼ်ၸဝ်ႈဢၼ်လင်လင် လႆႈဝႆႈလႆႈယူႇၸမ်မုၼ်ၸဝ်ႈဢၼ်လင်လင်ၶႃႈ 95 ၼႃႇ။ 5115 ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းလီႁၵ်ႉၶႃႈ။ ပေႃးဝႃႈမၼ်းပဵၼ်ၸူဝ်ႈဝၼ်းၸၼ်ၶႃႈ ၸူဝ်ႈဝၼ်းၸၼ်ၼႆႉ 15 ၼႃႇ ပိူၼ်ႈႁွင်ႉဝႃႈပဵၼ်ၸူဝ်ႈဝၼ်းၸၼ်ၶႃႈ 15 ၼႆႉ။ 5115 ၵေႃႈ မိူၼ်ၼင်ႇဝႃႈပဵၼ်ၵူၼ်းလီႁၵ်ႉ ၽႂ်ႁၼ်ၵေႃႈယုၵ်ႉယွင်ႈ ၽႂ်ႁၼ်ၵေႃႈၸွႆႈထႅမ် ပိူၼ်ႈၵေႃႈယုမ်ႇယမ်ၶႃႈ 1551 ၶႃႈၼေႃႈ။ 1771 ၼႆႉ ပဵၼ်ၵူၼ်းႁဵတ်းၵၢၼ်ၵျႃႉၼႃႇ ႁဵတ်းၵၢၼ်ၵျႃႉပူၼ်ႉၼႃႇ ႁဵတ်းၵၢၼ်ၵျႃႉ ႁဵတ်းၵၢၼ်ၶႅမ်ႉလႅပ်ႈ ႁဵတ်းၵၢၼ်ယႂ်ႇၵၢၼ်လူင်ၵေႃႈႁပ်ႉႁဵတ်း ႁဵတ်းၵေႃႈႁဵတ်းၶႅမ်ႉ ႁဵတ်းတႄႉတႄႉဝႃႈဝႃႈၶႃႈၼႃႇ 1771။ ၵမ်းၼႆႉ 76 တႄႉၵေႃႈ တၢင်းႁၵ်ႉၵေႃႈဢမ်ႇလီၶႃႈ။ တၢင်းႁၵ်ႉၼႆႉ ဢမ်ႇတၢၼ်ႇလႆႈၽၢတ်ႇၵေႃႈလႆႈၽၢတ်ႇ ဢမ်ႇတၢၼ်ႇလႆႈယၢၼ်ၵေႃႈလႆႈယၢၼ် လႆႈၽၢတ်ႇၵၼ်ယူႇၵေႃႉတီႈၵေႃႉတၢင်း ဢမ်ႇၼၼ်ၵေႃႈ ႁဝ်းဢဵၼ်းဢၢၼ်းဝႃႈ ႁဝ်းတေဢဝ်ၵၼ်ဢွၵ်ႇဝႃႈၼႆ ၼႆၵေႃႈဢမ်ႇလႆႈၵၼ်ၶႃႈၼႃႇ လႆႈ ဢမ်ႇလႆႈၵၼ် ဢမ်ႇပဵၼ်ၵေႃႉႁၵ်ႉၵၼ်လႆႈၶႃႈ။ ပေႃးမီး 76 ၼႆႉၼႃႇ 76 67 တႄႉ တၢင်းႁၵ်ႉၵေႃႈဢမ်ႇလီ ၵၢၼ်ငၢၼ်းၵေႃႈဢမ်ႇလီ ပေႃးၸႂ်ႉၵႂႃႇၶၢဝ်းယၢဝ်းတႄႉ မိူဝ်းၼႃႈမႃး လွင်ႈၽဝႁဝ်းၶႃႈၵေႃႈဢမ်ႇလီၶႃႈ ၸၢတ်ႈပၢၼ်ႁဝ်းၵေႃႈဢမ်ႇလီ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်တီႈပိူၼ်ႈႁၢမ်ႈ 76 67 ၼႆႉ ယႃႇပေၸႂ်ႉ ယႃႇပေဢဝ်ၶႃႈ။ ပေႃးမီးၵေႃႈ လႅၵ်ႈႁႂ်ႈၶႃႈၼႃႈ။ ၵမ်းၼႆႉ ထႅင်ႈၵေႃႉႁၢမ်ႈ 087 404 8996 ၼႃႈၶႃႈ။ ယႃႇပေပေႃးၸႂ်ႉႁိုင်ၶႃႈၼႃႈ၊ ယႃႇပေပေႃးၸႂ်ႉႁိုင် ၵွပ်ႈပိူဝ်ႈဝႃႈ 4004 ၼၼ်ႉၶႃႈ တေဝႃႈဢမ်ႇပေႃးလီၸႂ်ႉႁိုင်ၼႆႉ။ 899 ၼႆႉတႄႉလီယူႇၶႃႈ၊ 996 ၵေႃႈလီယူႇၶႃႈ။ ဢၼ်တီႈသၢမ်တူဝ်ၸပ်းၵၼ်ၼႆႉၶႃႈ 404 ဢၼ်ၼႆႉတႄႉ ဢမ်ႇလူဝ်ႇၸႂ်ႉႁိုင်ၶႃႈၼေႃႈ၊ ယႃႇပေပေႃးၸႂ်ႉႁိုင်ၶႃႈ။ တၼ်းတၼ်းယၢဝ်းယၢဝ်းၵေႃႈ လႅၵ်ႈမႃးႁႂ်ႈၶႃႈၼႃႈ။ ယဝ်ႉၵေႃႈ 9026216548 ၼႃႈ။ ဢၼ်ၼႆႉၵေႃႈ မီး 21 ၶႃႈ၊ ပေႃးမီး 21 တႄႉ ႁၢမ်ႈဝႆႉၶႃႈၼေႃႈ၊ ႁၢမ်ႈဝႆႉၶႃႈ။ ထႅင်ႈဢၼ်သမ်ႉ 0944634085 ၼႃႈၶႃႈၼေႃႈ။ ဢၼ်ၼႆႉၵေႃႈ ႁၢမ်ႈဝႆႉၶႃႈ၊ ၼႄႉၼမ်းႁႂ်ႈႁၢမ်ႈဝႆႉၶႃႈ။ ထႅင်ႈၵေႃႉၶႃႈ ၼွင်ႉဢႅၼ်းၼႃႈ 0973153490 ၼႃႈၶႃႈ။ ဢၼ်ၼႆႉတႄႉ လူဝ်ႇႁၢမ်ႈဝႆႉဝႆးဝႆးၶႃႈ။ 73313490 ပဵၼ်ဢၼ်လူဝ်ႇလႅၵ်ႈမႃးလႆႈၼေႃႈ၊ လႅၵ်ႈမႃး ႁၢမ်ႈဝႆႉၶႃႈၼေႃႈ၊ ႁၢမ်ႈဝႆႉၶႃႈ။ ထႅင်ႈၵေႃႉၶႃႈ 08777265689 ၼႃႈ။ ၸႂ်ႉၵေႃႈ ၸႂ်ႉသတိၼႃႈ၊ ၸႂ်ႉသတိ ပေႃးလႆႈငိုၼ်းမႃးၵေႃႈ ၼႅတ်ႈၽၢၵ်ႇထၼႃးၶၢၼ်းဝႆႉၼႃႈ။ ပေႃးဝႆႉၼႂ်းထူင်ၼႆႉ တေၸဵဝ်းမူတ်းၸဵဝ်းသဵင်ႈၶႃႈ။ 7227 ၼႆႉ မိူၼ်ၼင်ႇႁဵတ်းၽေးၺႃးၵိူဝ်ၶႃႈၼႃႈ။ မၼ်း ၵူၼ်းထႆးပိူၼ်ႈဝႃႈ လၢႆးလၢႆးသပ်းဢႃႈ၊ ပေႃးဝႃႈ 7227 ၼႆႉတႄႉ မၼ်းဢမ်ႇ ပေႃးဝႆႉငိုၼ်းၵေႃႈ ဢမ်ႇပေႃးယူႇႁိုင်ၶႃႈၼေႃႈ၊ ၸဵဝ်းသဵင်ႈၸဵဝ်းႁၢႆ။ ၵွပ်ႈပိူဝ်ႈၸိူင်ႉၼၼ် ပေႃးလႆႈမႃးၵေႃႈ ဢဝ်ၽၢၵ်ႇထၼႃးၶၢၼ်းဝႆႉတိၵ်းတိၵ်းဢႃႈ ငိုၼ်းၶမ်းၼႆႉၼႃႇ၊ ယႃႇပေဝႆႉၼႂ်းတူဝ်၊ ပေႃးဝႆႉၸပ်းတူဝ် တိုၼ်းၸဵဝ်းသဵင်ႈၶႃႈ။ ယဝ်ႉၵေႃႈ ဢၼ်ၼႆႉတူၺ်းၶႃႈၼေႃႈ၊ တူၺ်းၶႃႈ။ 09267440665 ၼေႃႈ။ မၼ်းမီး 67 ၵၼ်ၼႃႇ၊ ႁႃမႂ်ႇၵၼ် ႁႃမႂ်ႇ။ 0652039301 ၼႆႉၵေႃႈ ႁႃမႂ်ႇၵၼ်ၼေႃႈ၊ ပေႃးဝႃႈ 03203001 ၼႆၶႃႈၼေႃႈ။ ဢၼ်ၼႆႉ ပႆႇၶႅမ်ႉၶႃႈ။ ၵမ်းၼႆႉ 0973153490 ဢၼ်ၼႆႉ ႁႃမႂ်ႇၶႃႈ။ မႃးၵႆႉၶႃႈ တူၺ်းၵမ်း 0989922276 ၶႃႈ။ ၼႆႉ ႁႃမႂ်ႇၶႃႈၼေႃႈ၊ 76 ၼႆႉ ပိူၼ်ႈၸႂ်ႉၶႃႈ။ ၵမ်းၼႆႉ 0948461166 ၼႆၶႃႈၼေႃႈ။ ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈၼေႃႈ၊ ၸႂ်ႉလႆႈၶႃႈ။ ထႅင်ႈၵေႃႉၵေႃႈ 0977889596 ၼႆႉ ၶႅမ်ႉတႄႉတႄႉၼႆႉၼႃႇ၊ ၶႅမ်ႉတႄႉတႄႉၶႃႈ။ ဢၼ်ၼႆႉသမ်ႉ 0950013073 ဢၼ်ၼႆႉ ႁႃမႂ်ႇၵၼ်ၼေႃႈ။ 0950964296 ယဝ်ႉၵေႃႈ 066061756 ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ၊ ဢၼ်ၼႆႉ ဢဝ်ပႅတ်ႈႁႂ်ႈ။ ယဝ်ႉၵေႃႈ ၸႂ်ႉ 64296 ၼၼ်ႉၵႂႃႇၵွၼ်ႇၼႃႇ။ ၸူဝ်ႈ ပေႃးႁဝ်းမီးငိုၼ်းၼမ်ၵေႃႈ သိုဝ်ႉမႃး ဢၼ်ၶႅမ်ႉၶႅမ်ႉၼႆႉ 0945789643 ဝႃႈ ပေႃးမီး 43 ၼႆ တေလၢတ်ႈထႅင်ႈၵေႃႈ ဝႆႉသတိၼႃႇ။ ႁဝ်းဝႃႈ ၸဵၼ်းၸႃး ၽၢႆႇပိူၼ်ႈ ၽၢႆႇႁဝ်း ႁဵတ်းၵႂႃႇလႃႈ ႁဝ်းၵူဝ်ၵႂႃႇတိူဝ်ႉၸႂ်ပိူၼ်ႈၼႃႇၼႃႇ၊ သူပ်းႁဝ်းၼႆႉ ၵူဝ်ၵႂႃႇတိူဝ်ႉၸႂ်ပိူၼ်ႈ။ ႁဝ်းတေလၢတ်ႈထႅင်ႈၵေႃႈ ဝူၼ်ႉထိုင်ၸႂ်ပိူၼ်ႈၸႂ်ႁဝ်းသေ ၸင်ႇပႆလၢတ်ႈၼႃႇ။ ၵမ်းၼႆႉ 0922055325 ၵွပ်ႈပိူဝ်ႈဝႃႈ မီး 210 ၼႃႇ လႅၵ်ႈမႂ်ႇၶႃႈၼေႃႈ၊ လႅၵ်ႈမႂ်ႇၶႃႈ။ ပေႃးမီး 21 ၼႆ လႅၵ်ႈမႂ်ႇ။ ၵေႃႉၼႆႉၵေႃႈ မီး 099215522 မီး 21 မိူၼ်ၵၼ်ၶႃႈၼေႃႈ၊ 21 ၼႆႉ ႁႃမႂ်ႇၶႃႈ။ ၶႅမ်ႉလႄႈဝႃႈ ပီႈၸိၼ်းသႄႇ မႃးၵုမ်ႇၵႂႃႇႁူပ်ႉၵၼ်ထႅင်ႈၼႃႇ။ ဢၼ်ယဝ်ႉၶႃႈ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၵမ်းၼႆႉ ၶႃႈၶဝ်တေ လိုၼ်းၵၼ်ၼႆႉၵွၼ်ႇ ယွၼ်းသူး ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢဝ်ၵမ်းၶႃႈ ပၼ်မၢႆၾူင်းၵွၼ်ႇ။ မၢႆၾူင်းၶႃႈ ပေႃးလူဝ်ႇၵပ်းသိုပ်ႇမႃးတီႈၶႃႈၼႆႉ 0887891968 ၶႃႈ။ 0887891968 ၶႃႈ။ ထႅင်ႈၵမ်း 0887891968 ၶႃႈၼေႃႈ။ ၵပ်းသိုပ်ႇမႃးထၢမ်လႆႈၶႃႈ ထၢမ်တွင်း